မႂ်ႇသုင်ၶႃႈ မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ၶဝ်ႈမႃးၼႂ်းၵၢၼ်ထၢႆႇထွတ်ႈသူတ်း လၢႆးၵၢၼ်ႁဝ်းၶႃႈ တၢင်းၾဵတ်ႉပုၵ်ႉ ၸၢႆးလွင်ႈဝုၼ်းၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်ၶႃႈ တင်းၽဵင်းၵႂၢမ်းမွၼ်ႇ ၶႅမ်ႉၶႅမ်ႉဝၢၼ်ဝၢၼ် လႄႈတင်း ၽဵင်းၵႂၢမ်း ဢၼ်ပီႈၼွင်ႉၶဝ် တွင်ႈတၵ်ႉၵၼ်မႃး လႄႈ ႁူမ်ႈထိုင်ပႃးထႅင်ႈ ၶၢဝ်ႇသၢၼ် ၵၢၼ်တူင်ႉၼိုင် ၼႂ်းတူင်ႇဝူင်းၵူၼ်း တွၼ်ႈတႃႇဝၼ်းမိူဝ်ႈၼႆႉ မီးသင်လၢၵ်ႇလၢၵ်ႇလၢႆလၢႆၽွင်ႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေဢဝ်မႃးဢုပ်ႇဢူဝ်းၵၼ်ၶႃႈၼေႃႈ။ တွင်ႈတၵ်ႉပီႈၼွင်ႉႁဝ်းၶႃႈ တၢင်းၾဵတ်ႉပုၵ်ႉၸွမ်းၶႃႈၼႃႈ။ ၵေႃႈၶွပ်ႈၸႂ်ၶႃႈ တီႈတိတ်းတၢမ်း ၶဝ်ႈမႃးၼႂ်းလၢႆးၵၢၼ်ႁဝ်းၶႃႈ။ မိူဝ်ႈၼႆႉ မႃးထိူင်းဢိတ်းၼိုင်ႈ ၵွပ်ႈပိူဝ်ႈဝႃႈ တိတ်းၵဵမ်း တိုၵ်ႉလဵၼ်ႈၵဵမ်းယူႇ ယၢင်ႇလႄႈ မၼ်းၸၢင်ႈမႃး တႄႉမၼ်းတႄႉ ၶပ်ႉမၢႆႁဝ်းၶႃႈတႄႉၵေႃႈ လၢတ်ႈဝႃႈ ပေႃး 9 မူင်းၶိုင်ႈ ႁဝ်းတေမႃးၼႆၼေႃႈ။ ၵူၺ်းၵႃႈ မိူဝ်ႈၼႆႉတႄႉ မႃးတူၵ်းလိုၼ်းဢိတ်းၼိုင်ႈ ပဵၼ် 10 မူင်းၶိုင်ႈပႅတ်ႈယဝ်ႉ။ ယူႇဝႃႈ ပီႈၼွင်ႉႁဝ်းၵေႃႈ တေပႆႇၼွၼ်းၵၼ်ယူႇၶႃႈၼေႃႈ။ ၵေႃႈ တွင်ႈတၵ်ႉပီႈၼွင်ႉၶဝ် ၸိူဝ်းဢၼ်ၽႅဝ်ႁွတ်ႈမႃးၶႃႈ၊ တွင်ႈတၵ်ႉၵူႈၵေႃႉၵေႃႉၶႃႈ။ ပေႃးဝႃႈၶဝ်ႈမႃးၵေႃႈ ၸွႆႈၵူတ်းသျႄးပၼ်ဢိတ်းၼိုင်ႈၶႃႈၼေႃႈ။ ၵူတ်းသျႄးပၼ် မွၵ်ႈႁေ သီႇၵမ်းႁႃႈၵမ်းၵေႃႈလီၶႃႈ ပီႈၼွင်ႉၶႃႈ။ ၵူတ်းသျႄးၶဝ်ႈၵႂႃႇၼႂ်းၵုမ်ႇ ၼႂ်းၵရုပ်ႉ တီႈလႂ်ၵေႃႈလႆႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တီႈၸမ်တီႈၵႆ ပိူၼ်ႈပေႃးတေလႆႈႁူႉလႆႈငိၼ်းၵၼ် လႄႈ ႁဝ်းမႃးဢုပ်ႇဢူဝ်း ပဵၼ်တႆးၵေႃႉၵၼ်ၶႃႈၼေႃႈ။ ထိုင်ပီႈၼွင်ႉၶဝ်ၶႃႈ သင်ဝႃႈမီးလွင်ႈပိုၼ်ၽၢဝ်ႇ ဢီႈသင်သေဢမ်ႇဝႃႈၶႃႈၼႃႈၵေႃႈ သူင်ႇၶဝ်ႈမႃးပၼ်ႁဝ်းၶႃႈ တၢင်းၶွမ်းမႅၼ်ႉၵေႃႈလႆႈ၊ ဢမ်ႇၼၼ်ၵေႃႈ သူင်ႇၶဝ်ႈမႃးတၢင်းမႅတ်ႉသဵၼ်ႇၵျႃႇၵေႃႈလႆႈၶႃႈၼေႃႈ။ ၶႂ်ႈထွမ်ႇၽဵင်းၵႂၢမ်းပုၵ်ႈလႂ်ႁူဝ်လႂ် မီးၶၢဝ်ႇငၢဝ်းလွင်ႈတူင်ႉၼိုင်ဢီႈသင် တေဢဝ်မႃးႁူမ်ႈလႅၵ်ႈပဵၼ်ႇလႅၵ်ႈလၢႆႈၵၼ်ၵေႃႈ ယိၼ်းလီႁပ်ႉတွၼ်ႈယူႇၶႃႈ။ ႁပ်ႉတွၼ်ႈၶဝ်ႈမႃးၼႂ်းၶၵ်ႉတွၼ်ႈလၢႆးၵၢၼ် ပုၵ်းမႄးတိုၼ်ႇ တင်းၶႃႈၸၢႆး ယဵပ်ႇမႅဝ်းဝႅၼ်ပၢႆမႅပ်ႈၶႃႈ။ ဢဝ်ၸိုဝ်ႈၼႆႉလီၵႂႃႇ။ ၶိုဝ်းၶိတ်းဝႃႈ ၸွမ်းသတၢႆႇလၢႆးၵၢၼ်ႁဝ်းၶႃႈႁဵတ်းၼႆၵေႃႈ မၼ်းမီးႁႅင်းၼၵ်းၼၵ်းၼႃၼႃၶႃႈၼေႃႈ။ ၵေႃႈယိၼ်းၸူမ်းၶွပ်ႈၸႂ်တီႈပီႈၼွင်ႉႁဝ်း ဢၼ်ပၼ်တၢင်းႁၼ်ထိုင်ၶဝ်ႈမႃးၶႃႈဝႃႈ ထုၵ်ႇလီလႆႈပဵၼ်လၢႆးၵၢၼ်မိူၼ်ၼင်ႇ ဢုပ်ႇလွင်ႈၶၢဝ်ႇငၢဝ်း လွင်ႈၵၢၼ်သိုၵ်းၵၢၼ်မိူင်းၼႆ ၵေႃႈယိၼ်းၸူမ်းၶွပ်ႈၸႂ်တီႈပၼ်တၢင်းႁၼ်ထိုင်ၶဝ်ႈမႃးၶႃႈ တီႈသူင်ႇၶေႃႈၵႂၢမ်းမႃးႁႃႁဝ်းၶႃႈ တင်းၶေႃႈၵႂၢမ်းမိူဝ်ႈၼႆႉၶႃႈၵေႃႈ ဢၢၼ်ႇၵူႈဢၼ်ၵူႈဢၼ်ၼေႃႈၶႃႈ ပီႈၼွင်ႉၶႃႈ။ ၸွမ်းၼင်ႇၶေႃႈတုၵ်းယွၼ်းပီႈၼွင်ႉႁဝ်းဝႃႈ ႁႂ်ႈပဵၼ်လၢႆးၵၢၼ်ဢၼ်ပဵၼ်ၵၢၼ်ဝၢၼ်ႈၵၢၼ်မိူင်းၼႆတႄႉၵေႃႈ တေဢမ်ႇပဵၼ်လႆႈ ၵွပ်ႈဝႃႈၵေႃႈ သင်ဝႃႈမၼ်းပဵၼ်ၶၢဝ်ႇငၢဝ်း ပဵၼ်ၶၢဝ်ႇငၢဝ်းၼႂ်းတူင်ႇဝူင်းႁဝ်းၶႃႈၵေႃႈ တေဢဝ်မႃးဢုပ်ႇမႃးလၢတ်ႈယူႇ။ ၵူၺ်းၵႃႈ တေႁႂ်ႈလၢတ်ႈၵၢၼ်ဝၢၼ်ႈၵၢၼ်မိူင်း မိူၼ်ၸိူင်ႉၼင်ႇ ဢၼ်ၼႅတ်ႉဢၢႆႇတေႃႇ ပီႈၼွင်ႉတႆးႁဝ်းႁဵတ်းၵၼ်ယူႇမိူဝ်ႈလဵဝ်ၼႆႉ ႁဝ်းၵႆႉၵႆႉႁၼ် ၵႆႉၵႆႉလႆႈငိၼ်းၵၼ်ၼႂ်းၾဵတ်ႉပုၵ်ႉၸိူဝ်းၼႆႉ ပဵၼ်ၸိူင်ႉၼၼ်တႄႉ ၶႃႈတေဢမ်ႇမေႃလၢတ်ႈ ၵွပ်ႈပိူဝ်ႈ ၶႃႈဝူၼ်ႉဝႃႈ ပေႃးတေဢုပ်ႇ တေဝိၽၢၵ်ႈဝိၸၢၼ်းၼေႃႈ တေပၼ်တၢင်းႁၼ်ထိုင် ၵဵဝ်ႇလူၺ်ႈလွင်ႈၵၢၼ်သိုၵ်းၵေႃႈလီ ၵၢၼ်မိူင်းၵေႃႈလီၼႆႉ ပေႃးဢမ်ႇႁူႉတႄႉတႄႉ လၢတ်ႈလီလၢတ်ႈၵႂႃႇၵေႃႈ ပေႃးၵူၼ်းထွမ်ႇမၼ်းလႆႈထွမ်ႇလႆႈငိၼ်းၵႂႃႇ ၵမ်းပိူၼ်ႈတေႁပ်ႉဢဝ်ၶေႃႈမုၼ်းဢၼ်တီႈၽိတ်းၽိတ်းၼႆလႄႈ ၵွပ်ႈပိူဝ်ႈၼၼ် ၶႃႈဢမ်ႇပေႃးမၼ်ႈၸႂ် ပေႃးဝႃႈပဵၼ်လၢႆးၵၢၼ်ၼႅဝ်း ဢုပ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်းဝႃႈ ဢုပ်ႇလွင်ႈၵၢၼ်သိုၵ်းဝႃႈ ဝိၽၢၵ်ႈဝိၸၢၼ်းလွင်ႈၵၢၼ်မိူင်းဝႃႈ ၸိူဝ်းၼႆႉတႄႉ ၶႃႈဢမ်ႇထၼတ်ႉၶႃႈၼေႃႈ၊ မၼ်းဢမ်ႇၸႂ်ႈၼႅဝ်းၶႃႈ။ ထၢမ်ဝႃႈ ပေႃးဢုပ်ႇတႄႉတႄႉ ၸွင်ႇတေဢုပ်ႇလႆႈၵေႃႈ ဢုပ်ႇလႆႈယူႇၼႃႇ။ ၵေႃႈ ၼႂ်းၶၢဝ်းတၢင်းပူၼ်ႉမႃးၸိူဝ်းၼႆႉၵေႃႈ ယၢမ်ႈႁူႉၸၵ်းၽူႈယႂ်ႇၵူၼ်းလူင် ယၢမ်ႈတိတ်းသွႆႁွႆတၢမ်း ၸွမ်းၽူႈယႂ်ႇၵူၼ်းလူင်ၶဝ် ဢၼ်တီႈပိူၼ်ႈႁဵတ်းၵၢၼ် ၵဵဝ်ႇလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉဝႃႈ ၵူၺ်းၵႃႈ ႁဝ်းယၢမ်ႈၸွမ်းၵူၼ်းပိူၼ်ႈၵူၺ်း ယၢမ်ႈၵႂႃႇၸွမ်းပိူၼ်ႈ ပိူၼ်ႈတိင်တိင်ၸိူင်ႉၼႆ ဢမ်ႇယၢမ်ႈလဵပ်ႈႁဵၼ်းပဵၼ်တႄႉပဵၼ်ဝႃႈ ၵွပ်ႈပိူဝ်ႈၼၼ် တေဢမ်ႇပေႃးႁတ်းလၢတ်ႈတႄႉတႄႉ တေဢမ်ႇပေႃးႁတ်းဝိၽၢၵ်ႈဝိၸၢၼ်းၶႃႈၼေႃႈ။ ပေႃးပဵၼ်လၢႆးၵၢၼ်မိူၼ်ၸိူင်ႉၼင်ႇ ဢုပ်ႇၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်းၸိူဝ်းတႄႉ ႁဝ်း ၶႃႈတေယွၼ်းလဵပ်ႈႁဵၼ်းၵွၼ်ႇ သင်ဝႃႈမၼ်ႈၸႂ်တူဝ်ၸဝ်ႈၵဝ်ႇၼႆၵေႃႈ ဢမ်ႇႁူႉၶႃႈၼႃႇ။ ဝၼ်းၼိုင်ႈမႃးၵေႃႈ ဢၢတ်ႇၸႃႇမႃးႁဵတ်းလၢႆးၵၢၼ်ၼႅဝ်း ဝိၽၢၵ်ႈဝိၸၢၼ်း လွင်ႈၵၢၼ်ဝၢၼ်ႈၵၢၼ်မိူင်းၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈ။ မိူၼ်ၸိူင်ႉၼင်ႇ ႁဝ်းၶႃႈယၢမ်ႈႁၼ်ၵၼ်တၢင်းၾဵတ်ႉပုၵ်ႉၸိူဝ်းၼႆႉ ၶႃႈၵေႃႈၵႆႉၵႆႉထွမ်ႇမူတ်းၶႃႈၼႃႇ။ ၵႆႉၵႆႉမီးတႆးၵေႃႉတႆးသႄႈႁဝ်းၶႃႈ တၢင်းၾဵတ်ႉပုၵ်ႉ ယၢမ်ႈသျႄးမႃး ၵေႃႈၶႃႈၵေႃႈထွမ်ႇပိူၼ်ႈ ပိူၼ်ႈၼႆႉလၢတ်ႈလႆႈဝႃႈ လၢတ်ႈၼမ်ႉလႆၾႆးလပ်း ပႃႇထေႃႇထေႃႇထေႃႇ လၢတ်ႈၸိူင်ႉၼၼ်တႄႉ မေႃလၢတ်ႈဢႃႈ။ ၵေႃႈ တွင်ႈတၵ်ႉထိုင်ပီႈၼွင်ႉၶႃႈ ၸိူဝ်းဢၼ်ၽႅဝ်ႁွတ်ႈမႃး ၵမ်းလိုၼ်းၶႃႈၼေႃႈ ၵေႃႈယႃႇပေလိုမ်းၶႃႈ ၵူတ်းသျႄးပၼ်ၼမ်ၼမ်ဢိတ်းၼိုင်ႈ ၵူတ်းသျႄးၶဝ်ႈၵႂႃႇလၢႆလၢႆတီႈ သျႄးၶဝ်ႈၵႂႃႇလၢႆလၢႆတၢင်း ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈႁူႉလႆႈငိၼ်းၵၼ်ဝႃႈ ႁဝ်းၶႃႈမႃးတွင်ႈတၵ်ႉၵၼ်ယဝ်ႉၶႃႈ ၼႂ်းၶၵ်ႉတွၼ်ႈ လၢႆးၵၢၼ်ပွၵ်ႈမႄးတိုၼ်ႇၼႆႉ။ ၸိုဝ်ႈလၢႆးၵၢၼ်ၶႃႈၵေႃႈ မၼ်းပေႃးလၢတ်ႈဝႆႉလူးဝႃႈ ႁဝ်းတေဢမ်ႇလၢတ်ႈလွင်ႈၼၵ်းၼၵ်း လၢတ်ႈလွင်ႈၶဵတ်ႇၶဵတ်ႇ ၸိူဝ်းၼႆႉတႄႉ ႁဝ်းတေဢမ်ႇလၢတ်ႈၶႃႈ။ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း မိူဝ်ႈလဵဝ်ၼႆႉၵေႃႈ မၼ်းပေႃးၶဵတ်ႇၼႃႇၼေႃႈ ပီႈၼွင်ႉၼေႃႈ။ ဢူဝ်ႈ လွင်ႈသင်သေဢမ်ႇဝႃႈ လွင်ႈယေႃးၵႃႇတၢင်းပဵၼ် လွင်ႈငဝ်းလၢႆး လွင်ႈၵၢၼ်ဝၢၼ်ႈၵၢၼ်မိူင်း ၸိူဝ်းၼႆႉၵေႃႈ ပေႃးႁဝ်းတူၺ်းၼႂ်းၶၢဝ်ႇၼႂ်းငဝ်းၼႆႉ ႁၢင်ႈပေႃး ဢလူဝ်ႇလူဝ်ႇ မၼ်းလီၵူဝ်လီၵႃႇ ႁၢင်ႈမၼ်းပေႃးတေဢမ်ႇမီးလွင်ႈတၢင်းသိူဝ်းတၢင်းႁႅင်း ဢဝ်ဝႃႈ ပီႈၼွင်ႉၼေႃႈ။ ၼႂ်းတွင်ႉ လွင်ႈႁဵတ်းႁႃၵိၼ်လဵင်ႉတွင်ႉ လွင်ႈတီႈတေၸႂ်ႉၽဝၸၢတ်ႈပၢၼ်ၵႂႃႇ ဝၼ်းလႂ်ဝၼ်းၼၼ်ႉၼႆႉၵေႃႈ ႁၢင်ႈမၼ်းပေႉပဵၼ်ယၢပ်ႇပဵၼ်ယဵၼ်းၵႂႃႇ ဢမ်ႇႁူႉၵူႈဝၼ်းၼႆႉၶႃႈၼႃႈ ပီႈၼွင်ႉၼႃႈ။ ပေႃးပီႈၼွင်ႉၶဝ်တူၺ်းၼႂ်းၶၢဝ်ႇၼႂ်းငဝ်းၼႆႉၵေႃႈ တေႁူႉၶႃႈၼေႃႈ။ လၢႆလၢႆမိူင်း လၢႆလၢႆတီႈ လၢႆလၢႆဢွင်ႈတီႈၵေႃႈ တိုၵ်ႉမီးပၼ်ႁႃၵၼ် ဢၼ်ၵပ်းၵဵဝ်ႇလူၺ်ႈလွင်ႈယေႃးၵႃႇတၢင်းပဵၼ်။ ဢၼ်ၼႆႉ တၢင်းပဵၼ်ဢီႈသင်ၼႆ ဢမ်ႇလၢတ်ႈၵေႃႈ ပီႈၼွင်ႉၵေႃႈတေႁူႉယူႇ တေႁၼ်မႅၼ်ႈယူႇၼႂ်းၾဵတ်ႉပုၵ်ႉၸိူဝ်းၼႆႉ။ မၼ်းၶဵတ်ႇတႄႉၶႃႈ ပီႈၼွင်ႉၶႃႈ။ မိူဝ်ႈၼႆႉၶႃႈတူၺ်းၼႂ်းၾဵတ်ႉပုၵ်ႉၵေႃႈ မီးတႆးၵေႃႉတႆးသႄႈ သျႄးမႃး တီႈမိူင်းဢေႇၵႂႃႇတေႃႇ။ မိူင်းဢေႇၵႂႃႇတေႃႇၼႆႉ တေပဵၼ်တၢင်းမိူင်းဢႅပ်ႉၾရိၵႃး ၸိူဝ်းပုၼ်ႉယူႇၼေႃႈ။ ဢေႇၵႂႃႇတေႃႇၼႆႉ မိူဝ်ႈလဵဝ်ၼႆႉ လွင်ႈယေႃးၵႃႇတၢင်းပဵၼ်ၶူဝ်ႇဝိတ်ႉ 19 ၼႆႉ ႁၢႆႉႁႅင်းထႅင်ႈမိူင်းၼိုင်ႈၵေႃႈၶႃႈ။ ၵူၼ်းတၢႆတင်းၼမ်ဢႃႈ။ ၵမ်းၼႆႉ ပေႃးၵူၼ်းတၢႆၼမ်ၼႃႇၵေႃႈ ပိူဝ်ႈၸပ်းယေႃးၵႃႇၶူဝ်ႇဝိတ်ႉၼႆႉ ႁႂ်ႈတၢႆၵႂႃႇၼႆ ဢဝ်ဝႆႉၸွမ်းၶၢင်ႈတၢင်းၸိူင်ႉၼႆ ပီႈၼွင်ႉၶႃႈ။ ဢဝ်ဝႆႉၸွမ်းၵၢင်တၢင်း ဢဝ်ဝႆႉၸွမ်းၶၢင်ႈတၢင်း မၢင်ၸိူဝ်းၽဝ်ပႅတ်ႈၶၢင်ႈတၢင်းၼၼ်ႉၼႃႇဝႃႈ။ ႁဵတ်းၼၼ်ၵေႃႈမီးၶႃႈ။ ၼႂ်းမိူင်းဢေႇၵႂႃႇတေႃႇၼႆႉ မိူဝ်ႈႁူဝ်ၶမ်ႈၼႆႉ ၶႃႈလႆႈဢၢၼ်ႇ ၶႃႈလႆႈတူၺ်းမႅၼ်ႈ မီးတႆးၵေႃႉတႆးသႄႈ သျႄးမႃးၶႃႈ။ လႄႈ ႁဝ်းၶႃႈမႃးတူၺ်းထႅင်ႈ မိူၼ်ၼင်ႇ ယၢင်ႇမိူင်းဢမေႇရိၵၼ်ႇၸိူဝ်းၼႆႉၼႃႇ ဢမေႇရိၵႃႇဝႃႈ ဢင်းၵိတ်ႉဝႃႈ သပဵၼ်းဝႃႈ ဢူဝ်းႁူဝ်း ၶဝ်ၸိူဝ်းၼႆႉၵေႃႈ ၼၵ်းၼႃသႃႁတ်းတႄႉၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ် ႁဝ်းၶႃႈၵေႃႈ ဢၼ်ၸွႆႈလႆႈၵေႃႈၶိုဝ်း ႁဵတ်းၸွမ်းၼင်ႇပိူၼ်ႈဝႃႈၼၼ်ႉၼႃႇ ယႃႇပေဢွၵ်ႇႁိူၼ်း ၵေႃႈ မၼ်းၵေႃႈတေပဵၼ်လွင်ႈလွတ်ႈၽေးတႃႇတူဝ်ႁဝ်းၼၼ်ႉၼေႃႈ တႄႉတႄႉမၼ်းတႄႉၼႃႇ။ ၵေႃႈ တၢင်ႇတီႈလူးပဵၼ်ႁိုဝ်ၽွင်ႈၶႃႈ ငဝ်းလၢႆးလွင်ႈယေႃးၵႃႇတၢင်းပဵၼ် ပီႈၼွင်ႉႁဝ်း ၸိူဝ်းထွမ်ႇႁဝ်းၶႃႈယူႇ မိူဝ်ႈလဵဝ်ၼႆႉၵေႃႈ ၶႅၼ်းတေႃႈလႅၵ်ႈလၢႆႈမႃးသေၵမ်းၶႃႈၼေႃႈ။ ငဝ်းလၢႆးတၢင်းပဵၼ်ႁဝ်းၶႃႈ ၼႂ်းမိူင်းတႆးပဵၼ်ႁိုဝ်ၽွင်ႈၶႃႈ မိူဝ်ႈလဵဝ်ၼႆႉ ၼႂ်းမိူင်းတႆးၸွင်ႇမီးၵူၼ်းၸပ်းၵူၼ်းပဵၼ်ၼေႃႈ။ ပေႃးမီးၼႆၵေႃႈ လႅၵ်ႈလၢႆႈၶဝ်ႈမႃး ပၼ်တၢင်းႁၼ်ထိုင်ၶဝ်ႈမႃး ၽၢၼ်ႇတၢင်းၶွမ်းမႅၼ်ႉၵေႃႈလႆႈ ၼၼ်ႉၵေႃႈ ပၼ်ၶေႃႈမုၼ်းမႃးတၢင်းမႅတ်ႉသဵၼ်ႇၵျႃႇၵေႃႈလႆႈၶႃႈၼေႃႈ။ ၶႃႈၵေႃႈတေဢဝ်မႃးလူတူၺ်းဢၢၼ်ႇတူၺ်း ႁႂ်ႈသင်ဝႃႈမၼ်းမီးတီႈၵႂႃႇတီႈမႃးမၼ်းတႄႉတႄႉဝႃႈၼႆၵေႃႈ ႁဝ်းၵေႃႈတေဢဝ်မႃးသိုပ်ႇပိုၼ်ၽၢဝ်ႇထႅင်ႈၵမ်းၼိုင်ႈ။ ၵေႃႈ ၼႆႉၵေႃႈထိုဝ်ဝႃႈ လႅၵ်ႈပဵၼ်လႅၵ်ႈလၢႆႈၵၼ်ၶႃႈၼႃႈ။ ပီႈၼွင်ႉႁဝ်းၶႃႈ ၸိူဝ်းထွမ်ႇႁဝ်းၶႃႈယူႇၼႂ်းမိူင်းတႆး ပေႃးဝႃႈမီးလွင်ႈတူင်ႉၼိုင် ၵပ်းၵဵဝ်ႇလူၺ်ႈလွင်ႈယေႃးၵႃႇတၢင်းပဵၼ်ၶူဝ်ႇဝိတ်ႉၼႆႉ ၸိူင်ႉႁိုဝ်ၽွင်ႈၼႆၵေႃႈ လႅၵ်ႈလၢႆႈၶဝ်ႈမႃးၶႃႈၼေႃႈ။ ပီႈၸၢႆးၸၢၼ်ႇထုၼ်းသတိပ်ႉၶႃႈ ယွၼ်းၵႂၢမ်းၸၢႆးသၢႆမၢဝ်း ဢၼ်ၸိုဝ်ႈဝႃႈ ၵေႃႉယွၼ်းၽႄတၢင်း ၸွင်ႇလႆႈၶႃႈ လႆႈဢေႃႈ လႆႈဢေႃႈ။ ၵေႃႉယွၼ်းၽႄတၢင်းၶႃႈၼေႃႈ ယွၼ်းၵႂၢမ်းမႃး ပီႈၸၢႆးၸၢၼ်ႇထုၼ်း ယိၼ်းၸူမ်းၶွပ်ႈၸႂ်ၶႃႈ။ ၼႆႉၵေႃႈပဵၼ်ၾႅၼ်းလၢႆးၵၢၼ် မိူဝ်ႈဝႃးၼႆႉၵေႃႈ ပိူၼ်ႈၵေႃႈမႃးထွမ်ႇႁဝ်းၶႃႈယူႇ ၵမ်းၶႃႈတေၸတ်းပၼ်ၶႃႈၼႃႈ။ ၵေႃႉယွၼ်းၽႄတၢင်း ၸၢႆးသၢႆမၢဝ်းၶႃႈ။ ယႃႇလိုမ်းၵူတ်းသျႄးပၼ်ၼိတ်ႉၼိုင်ႈၶႃႈ ၵူတ်းသျႄးၵႂႃႇၼမ်ၼမ် သျႄးၵႂႃႇၵႆၵႆ။ လၢႆးၵၢၼ်ႁဝ်းၶႃႈၼႆႉ ပဵၼ်လၢႆးၵၢၼ်ၼွင်ႉမႂ်ႇ ပီႈၼွင်ႉ ႁဝ်းၶႃႈတိုၵ်ႉဢွၵ်ႇလၢႆးၵၢၼ်ႁဝ်းၶႃႈ မိူဝ်ႈၼႆႉပဵၼ်ဝၼ်းထီႉ 2 ယဝ်ႉၵေႃႈ မႃးတူၵ်းလိုၼ်းၼိတ်ႉၼိုင်ႈ ၵွပ်ႈပိူဝ်ႈႁၢင်ႈ ဢမ်ႇၸႂ်ႈဝႃႈ ၵၢၼ်သုၵ်ႉၵၢၼ်မၢင်ႉဢဝ်ၶႃႈၼႃႈ ၵွပ်ႈပိူဝ်ႈ တိုၵ်ႉလဵၼ်ႈၵဵမ်း မိူဝ်ႈၵႆႈၼႆႉ လိုမ်းပႅတ်ႈ လိုမ်းတူၺ်းၶၢဝ်းယၢမ်း လဵၼ်ႈၵဵမ်း ၽိူဝ်ႇမႃးတူၺ်းၶၢဝ်းယၢမ်း ႁိုဝ် ႁဝ်းပေႃးလူဝ်ႇၵႂႃႇၸတ်းလၢႆးၵၢၼ်ႁဝ်းၼႆ ၼႆၼႃႈ ပီႈၼွင်ႉ ၵေႃႈယွၼ်းၼွမ်းၶႃႈ မိူဝ်ႈၼႆႉ မႃးတူၵ်းလိုၼ်းၼိတ်ႉၼိုင်ႈၶႃႈၼေႃႈ။ ၶႃႈ ယွၼ်း မီးပီႈၼွင်ႉၶႃႈ ယွၼ်းၵႂၢမ်းမႃး ၵေႃႉယွၼ်းၽႄတၢင်း ၵမ်းတေၸတ်းပၼ်ၶႃႈၼႃႈ။ ၵဵဝ်ႇလူၺ်ႈလွင်ႈငဝ်းလၢႆး ၶူဝ်ႇဝိတ်ႉ 2019 ၼႆႉ တၢင်ႇတီႈပဵၼ်ၸိူင်ႉႁိုဝ်ၽွင်ႈၶႃႈ၊ ၼႂ်းမိူင်းတႆးႁဝ်းၶႃႈ ပဵၼ်ၸိူင်ႉႁိုဝ်ၽွင်ႈ၊ ၼႂ်းမိူင်းမၢၼ်ႈ ပဵၼ်ၸိူင်ႉႁိုဝ်ၽွင်ႈ၊ သင်ဝႃႈ ပီႈၼွင်ႉႁဝ်းၶဝ် တႆးၵေႃႉၶဝ် ဢၼ်ယူႇၼႂ်းမိူင်းတႆး ဢၼ်ယူႇၼႂ်းမိူင်းမၢၼ်ႈ မီးၶေႃႈမုၼ်း မီးၶၢဝ်ႇငၢဝ်း လွင်ႈတူင်ႉၼိုင် ဢၼ်ၵပ်းၵဵဝ်ႇလူၺ်ႈလွင်ႈယေႃးၵႃႇၼႆႉ ၸိူင်ႉႁိုဝ်ၽွင်ႈၼႆ လႅၵ်ႈလၢႆႈၶဝ်ႈမႃးၶႃႈၼေႃႈ၊ ပၼ်တၢင်းႁၼ်ထိုင်ၶဝ်ႈမႃးၶႃႈ၊ ႁဝ်းၶႃႈ လႅၵ်ႈပဵၼ်လႅၵ်ႈလၢႆႈၵၼ်ၶႃႈ။ ယိင်းသၢဝ်ၽူၺ်း ယွၼ်းၵႂၢမ်းၸၢႆးလွမ်ႉဝုၼ်း သိုပ်ႇမိၼ်ၵႂႃႇလႆႈ ပေႃးပေႉၸႂ်။ ယိၼ်းၸူမ်းၶွပ်ႈၸႂ်ၶႃႈ ယိင်းသၢဝ်ၽူၺ်း။ ၼႄႇ မႄႈလဵင်ႉၼမ်ႉၸၢင်ႁဝ်း မႄႈလဵင်ႉၼမ်ႉၸၢင်ႁဝ်းၶႃႈ ၵေႃႈမႃးမိူဝ်ႈၼႆႉ။ ဢူဝ်ႇၶေႇ မႄႈလဵင်ႉၼမ်ႉၸၢင် ၵမ်းတေၸတ်းပၼ်ၶႃႈ။ ယႃႇပေလိုမ်း ၵူတ်းသျႄးပၼ်ၸွမ်းၼႃႈ မႄႈလဵင်ႉၼႃႈ၊ ၵူတ်းသျႄးၵႂႃႇၼမ်ၼမ်ဢိတ်းၼိုင်ႈၶႃႈ။ ၼိုင်ႈၵေႃႈ မိူၼ်ၼင်ႇလၢတ်ႈၵႂႃႇၶႃႈၼေႃႈ သင်ဝႃႈ တႆးၵေႃႉတႆးသႄႈႁဝ်းၶႃႈ တီႈလႂ်သေဢမ်ႇဝႃႈ ပေႃႈလဵင်ႉမႄႈလဵင်ႉ တီႈလႂ်သေဢမ်ႇဝႃႈ ၶႂ်ႈႁူမ်ႈၵမ်ႉၸွႆႈ သၼပ်ႉသၼုၼ် ၶၵ်ႉတွၼ်ႈလၢႆးၵၢၼ်ႁဝ်းၶႃႈ ၼႆၵေႃႈ ယိၼ်းလီႁပ်ႉတွၼ်ႈယူႇၶႃႈ။ တိတ်းတေႃႇၵပ်းသိုပ်ႇၵပ်းသၢၼ်ၶဝ်ႈမႃး တၢင်းၶေႃႈၶႂၢမ်းၵေႃႈလႆႈၶႃႈ၊ ၼမ်ၼမ်ၵႄႇၵႄႇၵေႃႈ ဢမ်ႇဝႃႈၶႃႈၼေႃႈ၊ 10 ဝၢတ်ႇ 20 ဝၢတ်ႇ လႅဝ်ႉတႄႇၶႃႈ။ ယၢင်ႇၼွႆႉၵေႃႈ ဢဝ်ဝႆႉပဵၼ်ၵႃႈၼမ်ႉၵႃႈၾႆး ၵႃႈဢိၼ်ႇထႃႇၼႅတ်ႉ လႄႈ ၵႃႈဢုပၵွၼ်း။ မိူဝ်ႈလဵဝ် ဢုပၵွၼ်းၶႃႈ ၶိူင်ႈမႆႉၶိူင်ႈမိုဝ်း ၶိူင်ႈၸၢၵ်ႈၶႃႈၼႆႉ မၼ်းပႆႇပေႃးတဵမ်ထူၼ်ႈ၊ ၵွပ်ႈပိူဝ်ႈဝႃႈ ၶွမ်ႇပိဝ်ႇတိူဝ်ႇၶႃႈၼႆႉၵေႃႈ မၼ်းတိုၵ်ႉပဵၼ်ၶွမ်ႇပိဝ်ႇတိူဝ်ႇဢၼ်ၵဝ်ႇ ဢၼ်မိူဝ်ႈ 5 ပီ 6 ပီထီႉလႅဝ်ႉ ပိုတ်ႇၵႂႃႇ မၢင်ၸိူဝ်းမၢင်လႂ်ၵေႃႈ မၼ်းၵႆႉမွတ်ႇၵႂႃႇပႅတ်ႈၵေႃႈမီး။ ၵွပ်ႈပိူဝ်ႈၼၼ်ၼႆ မိူဝ်ႈလဵဝ်ၶႃႈတိုၵ်ႉ ၵဵပ်းၵဵပ်းႁွမ်ႁွမ် သမ်ႉမႃးပဵၼ်ငဝ်းလၢႆးယေႃးၵႃႇတၢင်းပဵၼ်ၼႆၼႆႉၵေႃႈ ထႃႈတေထႅင်ႈႁိုင်ဢူဝ်ႈတၢႆလႆႈ ၵေႃႈဢမ်ႇယူႇတႃႇမႂ်ႇ။ ၵွပ်ႈပိူဝ်ႈၼၼ် သင်ဝႃႈပီႈၼွင်ႉၶဝ် မီးၼမ်ႉၸိတ်ႉၼမ်ႉၸႂ် ၶႂ်ႈႁူမ်ႈၵမ်ႉၸွႆႈၵမ်ႉထႅမ် တွၼ်ႈတႃႇသိုဝ်ႉၶွမ်ႇပိဝ်ႇတႃႇၶိူင်ႈမႂ်ႇၼႆၵေႃႈ ယိၼ်းလီႁပ်ႉတွၼ်ႈယူႇၶႃႈ။ လႄႈ လၢႆးၵၢၼ်ႁဝ်းၶႃႈၼႆႉၵေႃႈ တေၶတ်းၸႂ်ႁႂ်ႈမၼ်းပဵၼ်ၽွၼ်းလီ ၶတ်းၸႂ်ႁႂ်ႈမၼ်းပဵၼ်တၢင်းတီႈမူၼ်ႈတီႈသိူဝ်း ၶတ်းၸႂ်ႁႂ်ႈမၼ်းပဵၼ်တႆးၵေႃႉတႆးသႄႈ တႃႇတႆးၵေႃႉႁဝ်း တၢင်းၾဵတ်ႉပုၵ်ႉ ၼိူဝ်ဢွၼ်ႇလၢႆး ႁႂ်ႈၼမ်တီႈသုတ်းၶႃႈၼေႃႈ။ ၶၢဝ်းယၢမ်းၵၢပ်ႈပၢၼ်မိူဝ်ႈလဵဝ် လၢႆလၢႆမိူင်းၵေႃႈ ပိူၼ်ႈဢမ်ႇပၼ်ဢွၵ်ႇဝၢၼ်ႈဢွၵ်ႇဝဵင်း ပႃးၸဵမ်မိူင်းတႆးႁဝ်း ပႃးၸဵမ်မိူင်းမၢၼ်ႈ ပႃးၸဵမ်မိူင်းထႆး မိူင်းၶႄႇ။ မိူင်းထႆးၼႆႉ တႄႇဢဝ်မိူဝ်ႈဝၼ်းထီႉ 1 ဝၼ်းထီႉ 1 ၼႆႉမႃးၶႃႈၼေႃႈ ပိူၼ်ႈၵေႃႈမီး ပိုၼ်ၽၢဝ်ႇဢွၵ်ႇမႃး လွင်ႈ พ.ร.ก. ฉุกเฉิน တေလႆႈဝႃႈႁိုဝ် ၶိူဝ်ႇၾိဝ်းၶႃႈၼေႃႈ။ ၵူၺ်းၵႃႈ ဢၼ်ႁၢဝ်ႈႁႅင်းၼႃႇတႄႉၵေႃႈ တိုၵ်ႉတႄႇမႃးမိူဝ်ႈဢမ်ႇလၢႆဝၼ်းၼႆႉၵူၺ်း တႄႇဢဝ် 10 မူင်းၵၢင်ၶမ်ႈ တေႃႇပေႃးထိုင်တီ 4 တေႃႇပေႃးထိုင် 4 မူင်းၵၢင်ၼႂ် တဵမ်ၸဝ်ႉၼၼ်ႉ တၵ်းတေဢမ်ႇလႆႈဢွၵ်ႇႁိူၼ်း တေဢမ်ႇလႆႈၵႂႃႇတၢင်းလႂ်ၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်ၼႆ ယူႇႁိူၼ်းလၢႆလၢႆ ယူႇဢွင်ႈလၢႆလၢႆၵေႃႈ ႁၢင်ႈမၼ်းတေလႅပ်ႈ ၶႂ်ႈမိူဝ်ႈၶႂ်ႈၸၢၼ်း တေတူၺ်းၾဵတ်ႉ တူၺ်းပုၵ်ႉ တူၺ်းၾဵတ်ႉပုၵ်ႉ တူၺ်းၸိူင်း တူၺ်းၼင် ၸိူဝ်းၼႆႉၵေႃႈ ႁၢင်ႈဢမ်ႇႁူႉတေတူၺ်းသင်ဢႃႈ။ ၵေႃႈမႃး ႁဝ်းၶႃႈမႃးဢုပ်ႇၵၼ် ႁဝ်းၶႃႈမႃးလႅၵ်ႈပႅၼ်ႇလႅၵ်ႈလၢႆႈၵၼ်ၶႃႈၼေႃႈ။ ယိၼ်းလီႁပ်ႉတွၼ်ႈၶႃႈ မႃးလႅၵ်ႈပႅၼ်ႇလႅၵ်ႈလၢႆႈၵၼ်ၶႃႈ။ သင်ဝႃႈမီးၶၢဝ်ႇငၢဝ်းၸိူင်ႉႁိုဝ် လွင်ႈပိုၼ်ၽၢဝ်ႇၸိူင်ႉႁိုဝ် ၵေႃႈတွင်ႈတၵ်ႉၵၼ်ၶဝ်ႈမႃး ၽၢၼ်ႇတၢင်း ၶွမ်းမႅၼ်ႉ ၽၢၼ်ႇတၢင်း မႅတ်ႉသဵၼ်ႇၵျႃႇၵေႃႈလႆႈၶႃႈၼေႃႈ။ ယိၼ်းလီႁပ်ႉတွၼ်ႈယူႇ ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၸႂ်ၶႃႈၼႃႈ ပီႈၼွင်ႉၶႃႈ တီႈသျႄးပၼ် ၵူတ်းလၢႆႉၵူတ်းသျႄးပၼ်ၶႃႈ။ ၶွပ်ႈၸႂ်ၶႃႈ။ ပေႃးဝႃႈဢမ်ႇပၼ်လႆႈၵူတ်းလၢႆႉၵူတ်းသျႄးၵေႃႈ ၵူတ်းသျႄးၵႂႃႇထႅင်ႈၼမ်ၼမ်။ သင်ဝႃႈမၼ်းဢမ်ႇပၼ်တၢင်းယၢပ်ႇၽိုတ်ႇပီႈၼွင်ႉႁဝ်းၼမ်ႁႅင်းၼႃႇၼႆၵေႃႈ ၵူတ်းသျႄးၵႂႃႇမွၵ်ႈႁေ သီႇၵမ်းႁႃႈၵမ်းၵေႃႈလႆႈၶႃႈ။ ၶႃႈ ႁဝ်းၶႃႈ မိူဝ်ႈၵႆႈၼႆႉမီး ယိင်းသၢဝ်ၽူၺ်းၶႃႈ ယွၼ်းၵႂၢမ်းမႃးသိုပ်ႇမိၼ်ၵႂႃႇလႄႈ ပေႃးပေႉၸႂ် ဢၼ်ၼႆႉလုၵ်ႉမႃးတၢင်းၼမ်ႉၸၢင်ၶႃႈ။ ယဝ်ႉၵေႃႈ ထႅင်ႈၵေႃႉၼိုင်ႈၶႃႈ ၸၢႆးၸၢမ်ႇထုၼ်းသတိပ်ႉၶႃႈ ယွၼ်းၵႂၢမ်းမႃး ၵေႃႈယွၼ်းၽႄတၢင်းၶွင်ၸၢႆးသၢႆမၢဝ်းၶႃႈၼေႃႈ။ ၵမ်းၼိုင်ႈလႆႈထွမ်ႇၶႃႈ။ မိူဝ်ႈလဵဝ်ႁဝ်းၶႃႈ ၵႂႃႇထွမ်ႇတူၺ်းၽဵင်းၵႂၢမ်းႁူဝ်ၼႆႉၵွၼ်ႇၶႃႈ။ ၽဵင်းၵႂၢမ်းၶွင် သၶႁၶႃႈ။ ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ တႃႉတႅၼ်တိုၵ်းတေႃႇၶႃႈဢေႃႈ။ ထွမ်ႇတူၺ်းၶႃႈ။ သင်ဝႃႈၶႂ်ႈထွမ်ႇၽဵင်းၵႂၢမ်းပုၵ်ႉလႂ်ၵေႃႈ တွင်ႈတၵ်ႉၶဝ်ႈမႃးၶႃႈ၊ ပၼ်တၢင်းႁၼ်ထိုင်ၶဝ်ႈမႃးၶႃႈ။ ၽဵင်းၵႂၢမ်းၶႅမ်ႉၶႅမ်ႉ တေပိုတ်ႇပၼ် ၽုၺ်ႇပၼ်ၶႃႈ။ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၶႃႈၼႃႈ၊ ၵူတ်းသျႄးပၼ်ၼမ်ၼမ်ဢိတ်းၼိုင်ႈၶႃႈ။ ၸူၵ်းၵဵဝ်ႇၵိၼ်လုၵ်ႈတႅၼ် ၽုင်တႅၼ်ပႆႇၸၢင်ႈႁႄႉၸၢင်ႈၶႅၼ်း လုၵ်ႈတႅၼ်ၼုမ်ႇသၢႆၸႂ်ၶၢတ်ႇ တူၵ်းပဵၼ်ယိူဝ်ႇတၢင်းၵိၼ်တေႃႇလင် ၽုင်မူတ်းမီးတၢင်းတႂ်ႈ ပႂ်ႉၵဵပ်းလႅမ်ၵိၼ် တႅၼ်ၵမ်ႈၽွင်ႈ ယဵၼ်ၸႂ်ဝူၼ်ႉ။ ၼႆဢေႃႈၶႃႈ ၶွမ်ႇပိဝ်ႇတိူဝ်ႇၶႃႈၼႆႉ မၼ်းၵႆႉပဵၼ်ၼႆၶႃႈ။ မိူဝ်ႈလဵဝ် မၼ်းမွတ်ႇၵႂႃႇထႅင်ႈဢေႃႈ။ ႁိူၺ်း တိုၵ်ႉထွမ်ႇၵႂၢမ်းမူႇလီလီ ဢီႈသင်ၼႄႇ။ ၵေႃႈယွၼ်းၼွမ်းၶႃႈ မိူဝ်ႈလဵဝ် တိုၵ်ႉပဵၼ်ၶွမ်ႇပိဝ်ႇတိူဝ်ႇ ၶွမ်းၶိူင်ႈၵဝ်ႇယူႇၶႃႈၼေႃႈ။ ယူႇယူႇၵေႃႈ မၼ်းၵႆႉမွတ်ႇပႅတ်ႈ မၼ်းၵႆႉလပ်းပႅတ်ႈ ၸိူင်ႉၼႆဢေႃႈၶႃႈ။ မၼ်းပဵၼ်မႃး ၵွပ်ႈပိူဝ်ႈမၼ်းၵဝ်ႇႁႅင်းၼႃႇၼေႃႈ။ ယွၼ်းၼွမ်းၶႃႈ ၵမ်းၶဝ်ၶိုၼ်းမႃးထွမ်ႇမႂ်ႇၶႃႈ။ ၽဵင်းၵႂၢမ်းဢၼ်တီႈ တွင်ႈတၵ်ႉၵၼ်ဝႆႉၵေႃႈ မိူဝ်ႈၵႆႈၼႆႉၶႃႈ ပေႃးႁႃလႆႈယဝ်ႉၼႆၶႃႈ ပေႃးတေၽုၺ်ႇပၼ်ဢဝ် ပေႃးဝႃႈထွမ်ႇၵႂၢမ်းသၶႁယဝ်ႉၼႆၵေႃႈ တေၽုၺ်ႇပၼ်ၵမ်းလဵဝ်ၼႆၶႃႈ။ ၽဵင်းၵႂၢမ်းဢၼ်ဝႃႈ သိုပ်ႇမိၼ်ၵႂႃႇလႄႈ ပေႃးပေႉၸႂ်ၼၼ်ႉၶႃႈၼႃႈ။ ဝႃႈလႃႈၵေႃႈ ၶႃႈတွင်ႈဢဝ်ၵႂႃႇလူင်းဝိၼ်းတူဝ်းမၼ်းမႂ်ႇႁိုဝ်ၼႆၵေႃႈ ၸၢင်ႈပဵၼ်လႆႈၶႃႈၼႆ။ ၵေႃႈယိၼ်းၸူမ်းၶွပ်ႈၸႂ်ၶႃႈ၊ ၶွပ်ႈၸႂ်တီႈၵူတ်းလၢႆႉၵူတ်းသျႄးပၼ်ၶႃႈ။ ယႃႇပေလိုမ်းၵူတ်းလၢႆႉၵူတ်းသျႄးပၼ်ၼမ်ၼမ်ဢိတ်းၼိုင်ႈၶႃႈၼေႃႈ။ ၼႆႉပဵၼ်လၢႆးၵၢၼ် ပုၵ်းမႄးတိုၼ်ႇ ပုၵ်းၽႂ်တိုၼ်ႇၵေႃႈလႆႈ လႅဝ်ႉတႄႇၶႃႈ။ ၵေႃႈတေပဵၼ်လၢႆးၵၢၼ်ဢၼ်လီ တေပဵၼ်ဢွင်ႈ ဢၼ်ႁဝ်းၶႃႈတေမႃးလဵၼ်ႈၵေႃႉၵၼ် ၶႃႈၼေႃႈ မႃးထွမ်ႇၽဵင်းထွမ်ႇၵႂၢမ်းၸွမ်းၵၼ် ၵျေႃႇၵျေႃႇမူၼ်ႈမူၼ်ႈ လႅၵ်ႈပိၼ်ႇလႅၵ်ႈလၢႆႈၵၼ် တင်းၶေႃႈမုၼ်းၶၢဝ်ႇသၢၼ် လွင်ႈတူင်ႉၼိုင် ၼႂ်းတူင်ႇဝူင်းၵူၼ်း ပဵၼ်သင်မီးသင်ၽွင်ႈ ၼႆၼၼ်ႉၼႃႇၼေႃႈ ပီႈၼွင်ႉၼေႃႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈမီးၶေႃႈႁၼ်ထိုင် ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်ၶဝ်ႈမႃး တႅမ်ႈၶဝ်ႈမႃးၶႃႈၼေႃႈ။ ၶႃႈၵေႃႈတေဢဝ်မႃးမုၼ်ႉမႄး လၢႆးၵၢၼ်ႁဝ်းၶႃႈ ႁႂ်ႈပေႃးၶႅမ်ႉလႅပ်ႈၵႂႃႇတၢင်းၼႃႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 ၶႃႈ တီႈႁဝ်းၶႃႈလႆႈမႃးထူပ်းမႃးၺႃးၵၼ် မႃးပဵၼ်တႆးၵေႃႉၵၼ် တၢင်းၾဵတ်ႉပုၵ်ႉၶႃႈၼေႃႈ။ ၵေႃႈယိၼ်းၸူမ်းၶွပ်ႈၸႂ်ထိုင်တႆးၵေႃႉႁဝ်းၶႃႈ လၢႆလၢႆၵေႃႉ တီႈပၼ်တၢင်းႁၼ်ထိုင်ၶဝ်ႈမႃးဝႃႈ ႁႂ်ႈဢဝ်လွင်ႈၵၢၼ်ဝၢၼ်ႈၵၢၼ်မိူင်း မႃးဢုပ်ႇမႃးလၢတ်ႈ ပီႈၼွင်ႉႁဝ်း တေလႆႈႁူႉလႆႈငိၼ်းၵၼ် တေလႆႈတူင်ႉလႆႈတိုၼ်ႇၵၼ်ၼႃႇ။ မၢင်ၸိူဝ်းၵေႃႈ ႁႂ်ႈဢဝ်လွင်ႈပၢႆးယူႇလီ မၢင်ၸိူဝ်းၵေႃႈ ႁႂ်ႈဢဝ်လွင်ႈၶၢဝ်ႇလွင်ႈငၢဝ်း ဢၼ်ပဵၼ်ယူႇၵူႈဝၼ်းၼႆႉ ပဵၼ်ႁိုဝ်မီးႁိုဝ် ဢၼ်ၼႆႉၵေႃႈ ဢဝ်မႃးဢုပ်ႇတေႃႇတႆႇၶႆႈၼႄပၼ်ၼႆႉ ၵေႃႈ မၢင်ၸိူဝ်း ၶႃႈၵေႃႈတေႁဵတ်းလႆႈယူႇ မၢင်ၸိူဝ်းၶႃႈၵေႃႈ ပႆႇမီးၼမ်ႉၵတ်ႉတၢင်းၵႅၼ်ႇပဵင်းပေႃး တွၼ်ႈတႃႇတီႈတေႁဵတ်းၵႂႃႇၼႆႉ ၵွပ်ႈပိူဝ်ႈၼၼ်လႄႈ မၢင်ၸိူဝ်းၵေႃႈ ၶႃႈတေလဵပ်ႈႁဵၼ်းၵွၼ်ႇ ပေႃးဝႃႈၶႃႈယုမ်ႇတူဝ် ၼၵ်းၼႅၼ်ႈၼၵ်းၼႃဝႃႈ ၶႃႈႁဵတ်းလႆႈယူႇၼႆ ၸိူင်ႉၼႆ ၶႃႈၵေႃႈတေဢဝ်မႃးႁဵတ်းပၼ် တေဢဝ်မႃးမူၼ်ႉမႄးၵႂႃႇ ၼႂ်းၶၵ်ႉတွၼ်ႈလၢႆးၵၢၼ်ႁဝ်းၶႃႈ ၶႃႈၼေႃႈ။ မိူၼ်ၼင်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းဝႃႈၸိူင်ႉၼႆ ပီႈၼွင်ႉၶဝ် ၶႃႈၵေႃႈႁူႉဝႃႈ ပီႈၼွင်ႉၶဝ်သူၼ်ၸႂ်တႄႉတႄႉ လႆႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈၵူၼ်းၸၼ်ႉထၢၼ်ႈတၢင်းႁူႉလႂ်ၼေႃႈ ဢွၼ်ၵၼ်လႄႉၵၼ်သူၼ်ၸႂ် ပႃးၸႂ် လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ဢၼ်ၼႆႉၵေႃႈ ပဵၼ်ဢၼ်တီႈလီတႄႉတႄႉ။ ယၢင်ႇၼွႆႉၼွႆႉမၼ်းၵေႃႈ ပီႈၼွင်ႉၶဝ် ပၵ်းတႃတူၺ်းလွမ် လွင်ႈတူင်ႉၼိုင် လွင်ႈၵၢၼ်ဝၢၼ်ႈၵၢၼ်မိူင်းႁဝ်း ပဵၼ်ႁိုဝ်မီးႁိုဝ်ၼႆ ႁဝ်းၶႃႈၵေႃႈ တေလႆႈတဵမ်ၽွမ်ႉဝႆႉ တၢင်းၼႃႈမႃး ၼၼ်ႉၼႃႇၼေႃႈ ပီႈၼွင်ႉၼေႃႈ။ ၵူၺ်းၵႃႈ ပေႃးတေႁႂ်ႈၸၢႆးလွမ်ဝုၼ်းမႃးဢုပ်ႇလွင်ႈၸိူဝ်းၼႆႉ တႄႉတႄႉတႄႉ ၶႃႈပႆႇမီးၼမ်ႉၵတ်ႉတၢင်းၶႅၼ်ႇပဵင်းပေႃးမွၵ်ႈၵႃႈၼၼ်ႉ တေမႃးဢုပ်ႇလွင်ႈဢၼ်တီႈႁဝ်းဢမ်ႇႁူႉတႄႉတႄႉ ဢမ်ႇၶႂ်ႈလၢတ်ႈၶႃႈၼေႃႈ။ ၵၢၼ်လၢတ်ႈဢွၵ်ႇၵႂႃႇၼိူဝ်သိုဝ်ႇၼိူဝ်ဢွၼ်ႇလၢႆးၼႆႉ ပေႃးလၢတ်ႈလွင်ႈတၢင်းမူၼ်ႈတၢင်းသိူဝ်းပဵၼ်မဵဝ်းၼိုင်ႈ ၵူၺ်းၵႃႈ ပေႃးတေလၢတ်ႈပဵၼ်တႄႉပဵၼ်ဝႃႈႁေ ၼမ်တႄႉဢမ်ႇတိူဝ်ႉႁေလၢတ်ႈၼႆႉ ပေႃးမၼ်းၽိတ်းမၼ်းပိူင်ႈၵႂႃႇ ၵူၼ်းထွမ်ႇမၼ်းၵေႃႈတေပွင်ႇထွမ်ႇၽိတ်းထွမ်ႇပိူင်ႈၵႂႃႇၼႆႉ မၼ်းၵႂႃႇယႂ်ႇႁႅင်းၼႃႇ။ လူၺ်ႈသၽေႃႉၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼႆႉ ႁဝ်းၶႃႈတိုၵ်ႉမႅၼ်ႈၽွင်းတီႈ ၵၢၼ်မိူင်းႁဝ်းမၼ်းလူဝ်ႇလႆႈ သူၼ်းတုမ်လွင်ႈၽွမ်ႉႁူမ်ႈၵၼ် သူၼ်းတုမ်လွင်ႈၸမ်ၸႂ်ၵၼ် ၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆႉ လွင်ႈၵၢၼ်ဝၢၼ်ႈၵၢၼ်မိူင်းၸိူဝ်းၼႆႉၼႆႉ ပေႃးဢမ်ႇႁူႉတႄႉတႄႉဝႃႈ မၼ်းလူဝ်ႇလၢတ်ႈၼၼ်ႉလီတီႈသုတ်းၶႃႈ။ ပၼ်ၵူၼ်းဢၼ်ႁူႉႁူႉၼၼ်ႉလၢတ်ႈလီၵႂႃႇၶႃႈ။ ၵမ်းလၢတ်ႈၽိတ်းၵႂႃႇ မၼ်းတေႁဵတ်း မၼ်းတေမီးလွင်ႈတုမ်ႉတိူဝ်ႉယႂ်ႇႁႅင်းတႄႉတႄႉၼေႃႈ။ ႁဝ်းတႄႉ ဢမ်ႇပဵၼ်သင်ယဝ်ႉ မၼ်းပဵၼ်လွင်ႈၼိူဝ်ဢွၼ်ႇလၢႆးၵူၺ်းယဝ်ႉ ၸၢႆးလွမ်ဝုၼ်းၼႆႉ မၢင်ၸိူဝ်းဝႃႈၼၼ်ၼေႃႈ။ ၵူၺ်းၵႃႈ ၼိူဝ်ဢွၼ်ႇလၢႆးၼႆႉ မၼ်းၵႂႃႇၵႆ ၵႂႃႇႁႅင်း ၵႂႃႇဝႆး ပေႃးၶႂ်ႈၼၼ်ႉတႄႉတႄႉ။ ၵူၺ်းၵႃႈ ပေႃးပဵၼ်လွင်ႈၵျေႃႇ လွင်ႈမူၼ်ႈ လွင်ႈသိူဝ်းႁေ ဢုပ်ႇလဵၼ်ႈလဵၼ်ႈၼႆႉတႄႉၵေႃႈ ၶႃႈႁတ်းဢုပ်ႇယူႇၶႃႈ။ ၵေႃႈယိၼ်းၸူမ်းၶွပ်ႈၸႂ်ၶႃႈၼႃႇ တီႈပၼ်တၢင်းႁၼ်ထိုင်ၶဝ်ႈမႃး။ ၶႃႈၵေႃႈတေၶတ်းၸႂ်လဵပ်ႈႁဵၼ်းၼႆလႄႈ တေဢမ်ႇႁူႉလေႃႇ သင်ဝႃႈမီးႁူဝ်ၶေႃႈဢၼ်တီႈမၼ်းလီသူၼ်ၸႂ် ၼႃႈသူၼ်ၸႂ်ၵေႃႈ တေဢဝ်မႃးလၢတ်ႈဢွၵ်ႇၶႃႈ။ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်းၸိူဝ်းၼႆႉၵေႃႈ လွင်ႈၶၢဝ်ႇလွင်ႈငၢဝ်းၸိူဝ်းၼႆႉၶႃႈၼႃႇ။ ထွမ်ႇတူၺ်းၽဵင်းၵႂၢမ်းဢၼ်တီႈယွၼ်းမႃးတီႈ ယိင်းသၢဝ်ၽူၺ်း ဝဵင်းၼမ်ႉၸၢင်ၶႃႈ ယွၼ်းမႃးမိူဝ်ႈၵႆႈၼႆႉ တၢင်းၶွမ်းမႅၼ်ႉ။ ၶႂ်ႈထွမ်ႇၽဵင်းၵႂၢမ်းပုၵ်ႈလႂ်ႁူဝ်လႂ်ၵေႃႈ ယွၼ်းမႃးၶႃႈ။ ယႃႇပေလိုမ်းၵူတ်းသျႄးပၼ်ၼမ်ၼမ် ၵူတ်းသျႄးၵႂႃႇၼမ်ၼမ် ၵႂႃႇလၢႆလၢႆၵရုပ်ႉ လၢႆလၢႆၵုမ်ႇၶႃႈၼေႃႈ။ ဢၼ်ၼႆႉယွၼ်းတီႈပီႈၼွင်ႉႁဝ်းၶဝ်ဢိတ်းၼိုင်ႈၶႃႈ။ လႄႈသင်ဝႃႈပီႈၼွင်ႉၶဝ်မီးတၢင်းႁၼ်ထိုင်ၸိူင်ႉႁိုဝ် ၵပ်းၵဵဝ်ႇလူၺ်ႈလွင်ႈ ၶၵ်ႉတွၼ်ႈလၢႆးၵၢၼ်ႁဝ်းၶႃႈၵေႃႈ ပၼ်တၢင်းႁၼ်ထိုင်ၶဝ်ႈမႃးၶႃႈၼႃႇ။ ထွမ်ႇတူၺ်းၽဵင်းၵႂၢမ်းဢၼ်မီးၸိုဝ်ႈဝႃႈ သိုပ်ႇမိၼ်ၵႂႃႇလႄႈ ပေႃးပေႉၸႂ် ၽူႈတႅမ်ႈၵႂၢမ်းပဵၼ်ၸၢႆးသိူဝ်ၼေႃႇ မိူင်းၵိုင်ၶႃႈ။ ၽူႈႁွင်ႉၵႂၢမ်းပဵၼ်ၸၢႆးလွမ်ႉဝုၼ်းၶႃႈ။ ထွမ်ႇတူၺ်းၶႃႈ။ ယႃႇပေလိုမ်းၵူတ်းသျႄးပၼ်ၶႃႈ။ ပိၵ်ႇဢွၼ်ႇၵီႈၵႅမ်မိၼ်ၽၢႆႇလႂ်ဝၢႆႇၼႃႈမၼ်း လႅပ်ႈႁၢင်ႈမိူၼ်တႅပ်းတတ်းၸႂ်ၵႅၼ်ႇ ဢၢပ်ႈၶႆႈမိၼ်ၸူးၶၢႆႉႁူၺ်ႈထိူၼ်ႇလႂ် ပေႃးဝူၼ်ႉထိုင်ဢၼ်ပေႉၸႂ်ယူႇ ယုၵ်ႉဢႃႈပိၵ်ႇၸွမ်းလူမ်းၵီႈယူႇလႄႈ မိၼ်လူၼူၵ်ႉႁၢင်ႈလီ။ ပႃႇထိူၼ်ႇၶဵဝ်တူၼ်ႈမႆႉမွၵ်ႇၵီႈယူႇႁူမ်ႈၵၼ် လႅပ်ႈမိုတ်ႈ ယူႇ ၵူတ်းလၢႆႉ ၵူတ်းသျႄးပၼ်ၼမ်ၼမ်ၶႃႈၼႃႈ၊ ၵူတ်းလၢႆႉ ၵူတ်းသျႄးပၼ်ၼမ်ၼမ်ၶႃႈ။ ႁူပ်ႉထူပ်းၵၼ်ၵူႈဝၼ်းၶႃႈ။ ၸၢင်ႈမိၼ် တၢင်းၶၵ်ႉတွၼ်ႈလၢႆးၵၢၼ် ပုၵ်းမႄးတိုၼ်ႇ။ ပေႃးဝူၼ်ႉထိုင် ယိၼ်းၶေႃးၶူမ်ယူႇ ၵွပ်ႈတေၽၢတ်ႇမႂ်း ဢၼ်ၶႂ်ႈမိၼ်ပၢႆႈ မိၼ်လူး ပေႃးပေႉၸႂ် ၵႅၼ်ႇမႆႈၵွပ်ႈမႂ်း ပေႃးလူမ်းလူင်းပဝ်ႇ ၾူၼ်ယွတ်ႈလူင်းတူၵ်း တေၸူးႁူမ်ႈလႂ် တီႈထိူၼ်ႇဢၼ်မႂ်း ဢမ်ႇယၢမ်ႈသဝ်းၼၼ်ႉ။ ယူႇၵႂႃႇလႄႈ ဢမ်ႇမိုတ်ႈဢမ်ႇသၢင်ႈ ဝၢႆးလင်ၶိုၼ်း ၸိူဝ်းႁဝ်းတေပႂ်ႉႁပ်ႉမႂ်းယူႇ ယွၼ်းသူးပၼ်ၶၢဝ်းတၢင်းမႂ်းၵႂႃႇလီ။ ပေႃးဝူၼ်ႉထိုင် ယိၼ်းၶေႃးၶူမ်ယူႇ ၵွပ်ႈတေၽၢတ်ႇမႂ်း ဢၼ်ၶႂ်ႈမိၼ်ပၢႆႈ မိၼ်လူး ပေႃးပေႉၸႂ်။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၶဝ် တီႈၵူတ်းလၢႆႉၵူတ်းသျႄးပၼ်ၶႃႈ။ ၵူတ်းသျႄးပၼ်ၼမ်ၼမ်ၶႃႈ၊ ၵူတ်းသျႄးၵႂႃႇလၢႆလၢႆတီႈ လၢႆလၢႆဢၼ် သင်ဝႃႈဢမ်ႇပၼ်တၢင်းယၢပ်ႇၽိုတ်ႇပီႈၼွင်ႉၶဝ်ၶႃႈၼေႃႈ။ ၵူတ်းသျႄးပၼ် 110 ႁေ 20 ၵေႃႈယင်းလီၶႃႈ။ ပီႈၼွင်ႉၶဝ် တိုၵ်ႉယူႇၼႂ်းၶၵ်ႉတွၼ်ႈလၢႆးၵၢၼ် ၸၢႆးလွမ်ႉဝုၼ်း သႅၼ်ပၢႆးမေး ပုၵ်းမႄးတိုၼ်ႇၶႃႈ။ ၵႅၼ်ႇမႆႈၵွပ်ႈမႂ်း ပေႃးလူမ်းလူင်းပဝ်ႇ ၾူၼ်ယွတ်ႈလူင်းတူၵ်း တေၸူးႁူမ်ႈလႂ် တီႈထိူၼ်ႇဢၼ်မႂ်း ဢမ်ႇယၢမ်ႈသဝ်းၼၼ်ႉ။ ယူႇၵႂႃႇလႄႈ ဢမ်ႇမိုတ်ႈဢမ်ႇသၢင်ႈ ဝၢႆးလင်ၶိုၼ်း ၸိူဝ်းႁဝ်းတေပႂ်ႉႁပ်ႉမႂ်းယူႇ ယွၼ်းသူးပၼ်ၶၢဝ်းတၢင်းမႂ်းၵႂႃႇလီ။ ပေႃးဝူၼ်ႉထိုင် ယိၼ်းၶေႃးၶူမ်ယူႇ ၵွပ်ႈတေၽၢတ်ႇမႂ်း ဢၼ်ၶႂ်ႈမိၼ်ပၢႆႈ မိၼ်လူး ပေႃးပေႉၸႂ်။ ပေႃးဝူၼ်ႉထိုင် ဢၼ်ပေႉၸႂ်ယူႇ ယုၵ်ႉဢႃႈပိၵ်ႇ ၸွမ်းလူမ်းၵီႈယူႇလႄႈ မိၼ်လူး ၼူၵ်ႉႁၢင်ႈလီ။ ယိၼ်းၸူမ်းၶွပ်ႈၸႂ်ၶႃႈ ယိင်းသၢဝ်ၽူၺ်း ၼမ်ႉၸၢင်ၶႃႈ မႄႈလဵင်ႉလူင်ႁဝ်းၶႃႈ ယွၼ်းၵႂၢမ်းမႃး သိုပ်ႇမိၼ်ၵႂႃႇလႄႈ ပေႃးပေႉၸႂ် ၸတ်းပၼ်ၼေႃႈၶႃႈၼေႃႈ။ ၸွမ်းၼင်ႇၶေႃႈတုၵ်းယွၼ်း ၼႆ သင်ဝႃႈ မႄႈလဵင်ႉႁဝ်းၶဝ် ႁၢၼ်ႉၸႂ်ပဵင်းပေႃးၸႂ် ၶႂ်ႈႁူမ်ႈၵမ်ႉၸွႆႈလၢႆးၵၢၼ်ႁဝ်းၶႃႈၼႆၵေႃႈ ယိၼ်းလီလႄႈ ႁူမ်ၸူမ်း ႁႃတီႈလၢတ်ႈပေႃးဢမ်ႇမီးၶႃႈၼေႃႈ။ မိူဝ်ႈလဵဝ် ၶွမ်ႇပိဝ်ႇတႃႇႁဝ်းၶႃႈၵေႃႈ မၼ်းၵဝ်ႇႁႅင်းၼႃႇၶႃႈ ဢမ်ႇၸၢင်ႈ ၶွမ်ႇပိဝ်ႇတႃႇၵေႃႈၵဝ်ႇ ဢီႈသင်ၵေႃႈၵဝ်ႇ ဢူၺ်း ၼႃႇ သင်ဝႃႈ ပီႈၼွင်ႉၶဝ် ပဵၼ်ၸႂ်ႁၢၼ်ႉၸႂ်ၸိူင်ႉႁိုဝ် ၶႂ်ႈမီးၼမ်ႉၸိတ်ႉၼမ်ႉၸႂ် ၶႂ်ႈႁူမ်ႈၵမ်ႉၸွႆႈ ၶၵ်ႉတွၼ်ႈလၢႆးၵၢၼ်ႁဝ်းၶႃႈ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈ ၶိူင်ႈၸၢၵ်ႈၶိူင်ႈမႂ်ႇမႂ်ႇဢွၼ်ႇမႃး တူင်ႉတၵ်ႉပီႈၼွင်ႉၶဝ် မႃးႁဵတ်းၵေႃႉပီႈၼွင်ႉၶဝ်ၼၼ်ႉၼႆၵေႃႈ ယိၼ်းလီႁပ်ႉတွၼ်ႈယူႇၶႃႈလႄႈ ႁႃတီႈလၢတ်ႈပေႃးဢမ်ႇမီးၶႃႈဢေႃႈ။ ပေႃးတေႁူမ်ႈၵမ်ႉၸွႆႈၶဝ်မႃးၶႃႈၼႃႈ။ ယႃႇပေလိုမ်းၵူတ်းသျႄးပၼ်ၼိတ်ႉၼိုင်ႈၶႃႈ။ ၵူတ်းသျႄးၵႂႃႇၼမ်ၼမ် ၵူတ်းသျႄးၵႂႃႇၵႆၵႆၶႃႈ။ ၶၵ်ႉတွၼ်ႈလၢႆးၵၢၼ်ႁဝ်းၶႃႈ မႃးႁူပ်ႉထူပ်းပီႈၼွင်ႉၶဝ်ထႅင်ႈဝၼ်းၼိုင်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 ၶႃႈဢေႃႈ။ ပီႈၼွင်ႉၶဝ်ႁၼ်ထိုင်ၸိူင်ႉႁိုဝ် မီးၶေႃႈမူၼ်ႉမႄးၸိူင်ႉႁိုဝ်ၼႆၵေႃႈ မူၼ်ႉမႄးၶဝ်မႃး ပၼ်တၢင်းႁၼ်ထိုင်ၶဝ်မႃးၶႃႈၼႃႈ။ ၵမ်းႁဝ်းၶႃႈတေမႃး ႁဝ်းၶႃႈၵႂႃႇထွမ်ႇတူၺ်းၽဵင်းၵႂၢမ်းၵၼ်ၼႆၵမ်းႁေၼႆၵေႃႈ ၵမ်းႁဝ်းၶႃႈတေမႃးႁူမ်ႈဢုပ်ႇဢူဝ်းၵၼ်တူၺ်း ႁဝ်းၶႃႈမႃးတူၺ်းဝႃႈ ၶၢဝ်ႇငၢဝ်း ဢၼ်ၵပ်းၵဵဝ်ႇလူၺ်ႈလွင်ႈၵၢၼ်တူင်ႉၼိုင် ၼႂ်းတူင်ႇဝူင်းၵူၼ်း ၼႂ်းမိူင်းထႆး ၼႂ်းမိူင်းၵဵင်းမႆႇ ၸိူဝ်းၼႆႉပဵၼ်ၸိူင်ႉႁိုဝ်ၼႆ ၵွပ်ႈပိူဝ်ႈၶႃႈယူႇၵဵင်းမႆႇၼႃႇ ၶႃႈၵေႃႈတေဢဝ်ငဝ်းလၢႆးၼႂ်းၵဵင်းမႆႇၼႆႉ တူင်ႉတၵ်ႉပီႈၼွင်ႉႁဝ်း။ ပီႈၼွင်ႉႁဝ်းသမ်ႉယူႇတီႈလႂ် ယူႇၼႂ်းမိူင်းတႆးၼႆႉ ၼႂ်းမိူင်းမၢၼ်ႈၼႆႉ ယူႇၼႂ်းမိူင်းထႆးတီႈလႂ်သေဢမ်ႇဝႃႈ မီးဢီႈသင်တီႈမၼ်း ဝူၼ်ႉဝႃႈ တေပဵၼ်ၽွၼ်းလီၼႆၵေႃႈ ႁဝ်းဢဝ်မႃးလႅၵ်ႈပဵၼ်ႇလႅၵ်ႈလၢႆႈၵၼ် ၵေႃႈပၼ်တၢင်းႁၼ်ထိုင်ၶဝ်ႈမႃး တႅမ်ႈၶဝ်ႈမႃးၵေႃႈလႆႈၶႃႈ။ ဢမ်ႇၼၼ် သူင်ႇမႃးတၢင်းမႅတ်ႉသဵၼ်ႇၵျႃႇၵေႃႈလႆႈၶႃႈၼေႃႈ။ ၵမ်းပေႃးၶႃႈမီးၶၢဝ်းယၢမ်းၼႆၵေႃႈ ၶႃႈၵေႃႈတေၵႂႃႇပိုတ်ႇတူၺ်းဢၢၼ်ႇတူၺ်းၶႃႈ။ သင်ဝႃႈမိူဝ်ႈၼႆႉ ပႆႇၸၢင်ႈပိုတ်ႇၸၢင်ႈဢၢၼ်ႇၼႆၵေႃႈ မိူဝ်ႈၽုၵ်ႈမႃးၶႃႈတေၵႂႃႇဢၢၼ်ႇၶႃႈၼေႃႈ။ ယွၼ်းၽဵင်းယွၼ်းၵႂၢမ်းၶဝ်ႈမႃးလႆႈၶႃႈ။ မီးပီႈၸၢႆးထုၼ်းႁၢၼ်ၶႃႈ ယွၼ်းၵႂၢမ်းမႃး လၵ်ႉႁၵ်ႉၶႃႈဢေႃႈ။ ၶွပ်ႈၸႂ်ၶႃႈ။ လၵ်ႉႁၵ်ႉထႅင်ႈပုၵ်ႈၼိုင်ႈ။ ပီႈၸၢႆးထုၼ်းႁၢၼ်ၼႆႉ ပဵၼ်ပီႈၼွင်ႉၼမ်ႉၶမ်းၶႃႈၼႆႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ ဝဵင်းၼမ်ႉၶမ်း တၢင်းထုင်ႉမၢဝ်းႁဝ်းၶႃႈ ငဝ်းလၢႆးယွင်ႈလွင်ႈယေႃးၵႃႇတၢင်းပဵၼ် ပဵၼ်ႁိုဝ်ပဵၼ်ႁႃၽွင်ႈၼႆၵေႃႈ ယႃႇပေလိုမ်း လႅၵ်ႈပဵၼ်ႇလႅၵ်ႈလၢႆႈၶဝ်ႈမႃးၶႃႈၼႃႈ ပီႈၸၢႆးထုၼ်းႁၢၼ်ၶႃႈ။ ဝေႇလႃႇမီးၶႃႈတီႈသုတ်း တႅမ်ႈၸိုဝ်ႈလၢႆးၵၢၼ်ၽိတ်းဢေႃႈပီႈဢေႃႈ။ ယွၼ်းၼွမ်းၶႃႈ ယွၼ်းၼွမ်းၶႃႈ။ တႅမ်ႈၸိုဝ်ႈလၢႆးၵၢၼ်ၽိတ်းၶႃႈဢေႃႈ ၼႆၶႃႈဝႃႈ။ ဢေႃႈ ၵေႃႈယွၼ်းၼွမ်းၶႃႈ။ မိူဝ်ႈၵႆႈၶႃႈႁိပ်ႈၼႅတ်ႈထႅင်ႈၼႃႇလႄႈ တႅမ်ႈၽိတ်းၵႂႃႇၶႃႈၼေႃႈ။ ၵေႃႈ ပေႃးဝႃႈ တေၵႄႈၶႆပၼ်ၶႃႈၼႆၵေႃႈ တႅမ်ႈဝႆႉၼိူဝ်ၶွမ်းမႅၼ်ႉၵေႃႈလႆႈၶႃႈ ဝႃႈၸိုဝ်ႈလၢႆးၵၢၼ်ႁဝ်းၶႃႈ ၸိုဝ်ႈဝႃႈႁိုဝ်ၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်တႄႉတႄႉၶႃႈ။ ၵေႃႈပေႃးဝႃႈထႅင်ႈဢိတ်းမႃးၼႆၶႃႈ ၵေႃႈတေမီး ရၢင်းဝၼ်းမႃးၸႅၵ်ႇပၼ်ပီႈၼွင်ႉႁဝ်းၶဝ်ၶႃႈ။ ၵူၺ်းတေဢမ်ႇၸႂ်ႈရၢင်းဝၼ်းဢၼ်ၵပ်းၵဵဝ်ႇလူၺ်ႈလွင်ႈငိုၼ်းလွင်ႈတွင်း ၵွပ်ႈပိူဝ်ႈၶႃႈၵေႃႈတိုၵ်ႉႁႃငိုၼ်းတွၼ်ႈတႃႇမႃးသိုဝ်ႉၶိူင်ႈၸၢၵ်ႈမႂ်ႇ။ သင်ပီႈၼွင်ႉႁဝ်းၶႂ်ႈႁူမ်ႈၵမ်ႉၸွႆႈႁႅင်းငိုၼ်းမႃးၼႆၵေႃႈ ယိၼ်းလီႁပ်ႉတွၼ်ႈယူႇၶႃႈ တွၼ်ႈတႃႇဢဝ်မႃးသိုဝ်ႉၶိူင်ႈၸၢၵ်ႈႁဝ်းၶႃႈမႂ်ႇၶႃႈၼေႃႈ။ ရၢင်းဝၼ်းဢၼ်တီႈၶႃႈတေႁၢင်ႈႁႅၼ်းဝႆႉ တွၼ်ႈတႃႇၸႅၵ်ႇပၼ်တႆးၵေႃႉတႆးသႄႈႁဝ်းၶႃႈ တၢင်းၾဵတ်ႉပုၵ်ႉ မီးၶႃႈဢေႃႈ။ တေၵပ်းၵဵဝ်ႇလူၺ်ႈလွင်ႈၽဵင်းလွင်ႈၵႂၢမ်းၼႆႉ ၶႃႈတေမီးၵဵမ်းမႃးလဵၼ်ႈ ႁဝ်းမႃးထၢမ်တွပ်ႇၵၼ်ၼႆႉ ၽႂ်တွပ်ႇထုၵ်ႇၸိူင်ႉႁိုဝ် ထုၵ်ႇႁူမႅၼ်ႈၸႂ် ၶႃႈၵေႃႈတေၸႅၵ်ႇပၼ်။ ၵူၺ်းၵႃႈ ၵႃႈသူင်ႇမၼ်းဝႃႈသင်ဝႃႈ ၸိူင်ႉၼၼ်တႄႉ ႁႂ်ႈပီႈၼွင်ႉႁဝ်းဢွၵ်ႇႁင်းၵူၺ်း ၶႃႈတေသူင်ႇပၼ်ၶႃႈ။ ၵေႃႈထႅင်ႈဢိတ်းၼိုင်ႈၶႃႈၼေႃႈ ထႅင်ႈမွၵ်ႈဝူင်ႈၼႃႈၸိူင်ႉၼႆၶႃႈ ပိူဝ်ႈႁႂ်ႈလၢႆးၵၢၼ်ႁဝ်းၶႃႈ ၶဝ်ႈတီႈၶဝ်ႈတၢင်းႁေ ၶႃႈၸင်ႇၵွႆႈမႃးတွင်ႈတၵ်ႉပီႈၼွင်ႉႁဝ်း ၸင်ႇၵွႆႈဢဝ်ၶွင်ရၢင်းဝၼ်းမႃးၸႅၵ်ႇပၼ်ပီႈၼွင်ႉႁဝ်း။ လႄႈ ၵွၼ်ႇတီႈႁဝ်းၶႃႈတေၵႂႃႇထွမ်ႇတူၺ်းၽဵင်းၵႂၢမ်းဢၼ်ယွၼ်းဝႆႉ ၵေႃႉယွၼ်းၽႄတၢင်းၶွင်ၸၢႆးသၢႆမၢဝ်း ယွၼ်းမႃးတီႈၸၢႆးၸၢမ်ႇထုၼ်းသတိပ်ႉၶႃႈၼေႃႈ လႄႈ ၽဵင်းၵႂၢမ်းလၵ်ႉႁၵ်ႉၶွင် ပီႈၸၢႆးထုၼ်းႁၢၼ်ႇ ဝဵင်းၼမ်ႉၶမ်း ယွၼ်းဝႆႉ ၶႅမ်ႉလႅပ်ႈယူႇၶႃႈပီႈ။ ယိၼ်းၸူမ်းၶွပ်ႈၸႂ်ၶႃႈ ပီႈၸၢႆးထုၼ်းႁၢၼ်ႇၶႃႈ ၶွပ်ႈၸႂ်ၶႃႈ။ ပေႃးဝႃႈ ၶႃႈဢၢင်ႈလၢတ်ႈထႅင်ႈၼႆႉ ဢူဝ်ႇၶေႇၼႃႇ ဢေႃႈ ဢၢင်ႈလၢတ်ႈလွင်ႈၽဵင်းလွင်ႈၵႂၢမ်းၼႆႉ ထွမ်ႇတူၺ်းၽဵင်းၵႂၢမ်းႁေ ၵမ်းႁဝ်းၶႃႈမႃးဢုပ်ႇဢူဝ်းထႅင်ႈၶႃႈၼေႃႈ။ ၽၢၵ်ႇဝႆႉၶႃႈၼႃႇ သင်ဝႃႈပီႈၼွင်ႉၶဝ်ၶႂ်ႈယဵပ်ႉၶူဝ်းတႆး ဢမ်ႇဝႃႈတေပဵၼ်ၶူဝ်းတႆးၵူၼ်းယိင်းၵူၼ်းၸၢႆးၵေႃႈ တွင်ႈတၵ်ႉၶဝ်ႈမႃးၶႃႈ။ ႁဝ်းၶႃႈႁပ်ႉယဵပ်ႉၶူဝ်းတႆး ၵူၼ်းယိင်းလႄႈၵူၼ်းၸၢႆး ၵႃႈၶၼ်ၵေႃႈ ပေႃးဝႃႈပေႃးၶႃႈ။ ၵွပ်ႈပိူဝ်ႈၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၶၢဝ်းယၢမ်းယေႃးၵႃႇတၢင်းပဵၼ် တိုၵ်ႉၽႄႈလၢမ်းႁႅင်းၼႃႇၼႆလႄႈ ႁဝ်းၶႃႈတေယဵပ်ႉပၼ် ၵႃႈယဵပ်ႉမၼ်းၵေႃႈ ႁဝ်းတေဢဝ်မွၵ်ႈ 700 700 ငိုၼ်းထႆး။ ပေႃးဝႃႈဢဝ်ပုင်ႇမၢၼ်ႇမၼ်းၼႆ 1,200 ဝၢတ်ႇ ၸိူင်ႉၼႆၶႃႈၼႃႇ။ ၵႃႈယဵပ်ႉလၢႆလၢႆၵေႃႈ ၵႃႈႁႅင်းၵူၺ်း ၵွပ်ႈပိူဝ်ႈႁဝ်းၶႃႈဢတ်းပၼ်ၽႃႈၵၢဝ်းတင်းၸုမ်ႇၼၼ်ႉၶႃႈၼႃႇ ၵေႃႈမၼ်းတေၵႃႈဢိတ်းၼိုင်ႈ။ ၵူၺ်းၵႃႈ ၵွပ်ႈပိူဝ်ႈငဝ်းလၢႆးၵႃႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ငဝ်းလၢႆးယေႃးၵႃႇတၢင်းပဵၼ် တိုၵ်ႉၽႄႈလၢမ်းႁႅင်းၼႃႇၼႆလႄႈ ႁဝ်းၶႃႈၵေႃႈတေၶျေႃႉပၼ် ယွမ်းပၼ် ၵႃႈၶၼ်ၵႃႈယဵပ်ႉမၼ်း ပဵၼ်ၸိူင်ႉႁိုဝ်ၵေႃႈ တွင်ႈတၵ်ႉၶဝ်ႈမႃးၶႃႈ။ ၶႃႈတႄႉၶႃႈဝူၼ်ႉဝႃႈ 700-800 ၸိူင်ႉၼႆ မွၵ်ႈ 600 700 ၸိူင်ႉၼႆၶႃႈၵႂႃႇ ၵႃႈယဵပ်ႉမၼ်း။ ၵူၺ်းၵႃႈ ဢၢတ်ႇၸႃႇမီးလွင်ႈၽႃႈၵၢဝ်းမၼ်း ဢတ်းၽႃႈၵၢဝ်းမၼ်းထႅင်ႈၼၼ်ႉၼႃႇၼေႃႈ။ မၼ်းၵေႃႈတေလိူဝ် ၵႃႈၼမ်ႉတိၼ်ၼမ်ႉမိုဝ်း ၵူၼ်းယဵပ်ႉမၼ်းဢွၼ်ႇ မွၵ်ႈ 300-400 ၵႂႃႇ တေႃႇၼိုင်ႈၸုမ်ႇ မၼ်းတေလိူဝ်မွၵ်ႈၵႃႈၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ သင်ဝႃႈၶႂ်ႈယဵပ်ႉၶူဝ်းတႆးၼႆၵေႃႈ တွင်ႈတၵ်ႉၶဝ်ႈမႃးၶႃႈ။ ဢမ်ႇဝႃႈတေပဵၼ်ၶူဝ်းတႆးၵူၼ်းယိင်းၵေႃႈလီ ၶူဝ်းတႆးၵူၼ်းၸၢႆးၵေႃႈလီၶႃႈၼေႃႈ။ ၵႂႃႇထွမ်ႇတူၺ်းၽဵင်းၵႂၢမ်းၶႃႈ။ ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ ၵေႃႉယွၼ်းၽႄတၢင်း ဢၼ်တွင်ႈတၵ်ႉမႃးတင်း ပီႈၸၢႆးၸၢမ်ႇထုၼ်းသတိပ်ႉၼႆၶႃႈဢေႃႈ။ ထွမ်ႇတူၺ်းၶႃႈ။ ယႃႇပေလိုမ်းၵူတ်းသျႄးပၼ်ၼိတ်ႉၼိုင်ႈၶႃႈ။ ၵူတ်းသျႄးပၼ်ၼမ်ၼမ် ၵူတ်းသျႄးၵႂႃႇၵႆၵႆ သျႄးပၼ်မွၵ်ႈႁေ 40 50 သျႄးၵေႃႈလႆႈ။ သင်ဝႃႈပီႈၼွင်ႉႁဝ်း မီးတၢင်းယၢပ်ႇၽိုတ်ႇၶႃႈၼႃႇ သျႄးပၼ်ၼမ်ယဝ်ႉၶႃႈ။ ပီႈလွမ်ဝုၼ်း ၶွပ်ႈၸႂ်ၶႃႈ။ ၶွပ်ႈၸႂ်ပီႈၸၢႆးထုၼ်းႁၢၼ်ႇၶႃႈ ဢၼ်သျႄးပၼ်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ထွမ်ႇတူၺ်းၽဵင်းၵႂၢမ်းၶႃႈၼေႃႈ။ ၵမ်းႁဝ်းၶႃႈမႃးဢုပ်ႇၵၼ်ထႅင်ႈၶႃႈ။ ၶႂ်ႈထွမ်ႇၽဵင်းၵႂၢမ်းပုၵ်ႈလႂ်ၵေႃႈ တွင်ႈတၵ်ႉၶဝ်ႈမႃးၶႃႈ။ တႅမ်ႈၶွမ်းမႅၼ်ႉၶဝ်ႈမႃး ဢမ်ႇၼၼ်ၵေႃႈ သူင်ႇမႃးတၢင်းမႅတ်ႉသဵၼ်ႇၵျႃႇၵေႃႈလႆႈ။ ပဵၼ်မိူဝ်ႈပွၵ်ႈလိုၼ်းသုတ်းလႄႈ ၵႂၢမ်းႁၵ်ႉထိုင်ၵေႃႉၼေႃႈ ၶႅၼ်းတေႃႈငိၼ်းသေထွမ်ႇဢဝ်လႄႈ ၼႄပၼ်လွင်ႈၸၢႆးၽိတ်းလႄႈ ၼၢင်းၼွင်ႉတေသီႇၼႄ သဵင်လၢတ်ႈၵႂၢမ်းႁဝ်းၶႃႈ သဵင်ၽဵင်းၵႂၢမ်းႁဝ်းၶႃႈ ၸွင်ႇမၼ်းတႅၵ်ႇ ၸွင်ႇမၼ်းလင်ႁႅင်းၼႃႇၼႆၵေႃႈ ယႃႇပေလိုမ်းပၼ်တၢင်းႁၼ်ထိုင်ၶဝ်ႈမႃးၶႃႈၼႃႈ ပီႈၼွင်ႉၼႃႈ။ ၸွင်ႇသဵင်မၼ်းၸႅင်ႈလႅင်းလီ ဢမ်ႇၸႅင်ႈလႅင်းလီၼႆၵေႃႈ ပဵၼ်ၸိူင်ႉႁိုဝ်ၵေႃႈ လၢတ်ႈၶဝ်ႈမႃးၶႃႈ။ ယွၼ်းၽေးတၢင်းဢိူၺ်း တေပဵၼ်ၸိူင်ႉၼႆ ၼွၼ်းၶိုၼ်းၵေႃႈဢမ်ႇၽၼ်မႃး ၼွၼ်းၶိုၼ်းၵေႃႈဢမ်ႇၽၼ်မႃး။ ၵၢင်ၸႂ်ၼွင်ႉၼၢင်းယွၼ်းၼၼ်ႉ ၸၢႆးယဵၼ်ၸႂ်ၸွမ်းၽိူဝ်ႇပၼ် ဝၢင်းႁႂ်ႈဝႆႉပဵၼ်ပႃႇရမီႇ သဵင်ၶူဝ်မိူဝ်ႈဝၼ်းသိုၼ်းၼၼ်ႉ ၵမ်းၼႆႉပဵၼ်မဵတ်ႉၼမ်ႉတႃ။ ၸိုတ်ႈတီႈၸိုတ်ႈယူႇ ႁႂ်ႈပႃးမူတ်းလႆႈ ၸွမ်းလႄႈသိူဝ်းလႄႈ ၵေႃႈယွၼ်းၽေးတႃလူၺ်ႈ ဢဝ်ၸႂ်ဝၢင်းပႆ တၢင်းယွၼ်းၼၼ်ႉ ၽုၺ်ႇပၼ်ယဝ်ႉ တၢင်းယွၼ်းၼၼ်ႉ ၽုၺ်ႇပၼ်ယဝ်ႉ။ သင်ဝႃႈ ထုၵ်ႇႁူမႅၼ်ႈၸႂ် ၽဵင်းၵႂၢမ်းႁူဝ်ၼႆႉၵေႃႈ ၵူတ်းသျႄးပၼ်ၼမ်ၼမ်ဢိတ်းၼိုင်ႈၶႃႈ။ ၵူတ်းသျႄးပၼ်ၼမ်ၼမ် ၵူတ်းသျႄးပၼ်ၼမ်ၼမ်။ ၵေႃႈယွၼ်းၽေးတႃလူၺ်ႈ တေပဵၼ်ၸိူင်ႉၼႆ ၼွၼ်းၶိုၼ်းၵေႃႈ ဢမ်ႇၽၼ်မႃး ၼွၼ်းၶိုၼ်းၵေႃႈ ဢမ်ႇၽၼ်မႃး။ သွင်ၶွၼ်ယုၵ်ႉတင်းမိုဝ်းလႄႈ ႁဵတ်းပၢၼ်ႇၽိဝ်ၼိူဝ်ႉလိူတ်ႈသေ ၸၢႆးပီႈသၢၵ်ႈပၼ်။ ၵေႃႈယိၼ်းၸူမ်းၶွပ်ႈၸႂ် တီႈတူၵ်းတၵ်ႉမႃးတၢင်းမႅတ်ႉသဵၼ်ႇၵျႃႇၶႃႈ။ ၸဝ်ႈၶႃႈ ၶွမ်းၶႃႈ မၼ်းပဵၼ်ၶွမ်းၵဝ်ႇၶႃႈၼေႃႈ။ သင်ဝႃႈမီးတႆးၵေႃႉတႆးသႄႈ မီးပေႃႈလဵင်ႉမႄႈလဵင်ႉၶဝ် တေၵမ်ႉၸွႆႈၵမ်ႉထႅမ်မႃးၵေႃႈ ႁႃတီႈလၢတ်ႈဝႃႈဢမ်ႇမီးဢေႃႈၶႃႈ။ လၢႆးၵၢၼ်ႁဝ်းၶႃႈ တေၶႅမ်ႉလႅပ်ႈၵႂႃႇထႅင်ႈၵွၼ်ႇၶႃႈ။ ၽဵင်းၵႂၢမ်းၵေႃႈ တေဝၢၼ်ၵႂႃႇထႅင်ႈၵွၼ်ႇၶႃႈၼႆႉ။ ၵေႃႈယွၼ်းၽေးတႃလူၺ်ႈ တၢမ်ၸႂ်ၼၢင်းသေ ဝၢင်းတမ်းလႄႈ ယဵပ်ႇယၼ်လႄႈ ဝၢင်းတမ်းလႄႈ ယဵပ်ႇယၼ်လႄႈ။ ၽဵင်းၵႂၢမ်းဢၼ်တီႈယွၼ်းမႃးတၢင်းပီႈၸၢႆးၸွမ် ၸၢႆးၸၢမ်ႇထုၼ်းသတိပ်ႉၼႆၶႃႈ။ ဢေႃႈ ၸိုဝ်ႈၾဵတ်ႉပုၵ်ႉ ယွၼ်းၵႂၢမ်းမႃး ၵေႃႉယွၼ်းၽဵတ်ႉတၢင်းၶွင်ၸၢႆးသၢႆမၢဝ်းၶႃႈ။ ၸတ်းပၼ်ယဝ်ႉၶႃႈ ပီႈၼွင်ႉၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် တီႈပီႈၼွင်ႉၶႃႈ ပၼ်တၢင်းႁၼ်ထိုင်ၶဝ်ႈမႃးၶႃႈၼေႃႈ။ ၶွမ်းၶႃႈ မၼ်းတေမီးပၼ်ႁႃ ၵွပ်ႈပိူဝ်ႈဝႃႈ မၼ်းပဵၼ်ၶွမ်းၵဝ်ႇၶႃႈၼေႃႈ ပီႈၼွင်ႉၼေႃႈ။ ၵၢၼ်သူင်ႇသဵင်ႁဝ်းၶႃႈ ၵၢၼ်ပွႆႇသဵင်ႁဝ်းၶႃႈၵေႃႈ မၢင်ၵမ်း မၼ်းတေၵိုတ်းတေယိုတ်းၵႂႃႇပႅတ်ႈၼႆၵေႃႈ ယႃႇပေၸႂ်ႁွၼ်ႉၸႂ်လိူတ်ႇၶႃႈၼေႃႈ။ ၶႃႈၵေႃႈယွမ်းႁပ်ႉဢဝ်တၢင်းၽိတ်းယူႇၶႃႈ။ သင်ဝႃႈဝၼ်းၼိုင်ႈမႃး ၶႃႈလႆႈၶွမ်းတူဝ်မႂ်ႇ ဢၼ်ႁႅင်းလိူဝ်ၼႆႉ ဢၼ်မႂ်ႇလိူဝ်ၼႆႉၼႆၵေႃႈ ၵၢၼ်ၸတ်းလၢႆးၵၢၼ်ႁဝ်းၶႃႈၵေႃႈ တေၶႅမ်ႉလႅပ်ႈမႃးယူႇ ၶႃႈၵေႃႈယုမ်ႇယမ်ၸိူင်ႉၼၼ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈမၼ်းတိုၵ်ႉပဵၼ်ဢၼ်ၵဝ်ႇၼႃႇၼႆၵေႃႈ ဝႆႉၸႂ်လီလီယဵၼ်ယဵၼ်ၼႆလႄႈ ထွမ်ႇၵၼ်ၵႂႃႇၼေႃႈ ပီႈၼွင်ႉၼေႃႈ။ ယႃႇပေလိုမ်းၵူတ်းသျႄးပၼ်ၶႃႈ။ ယဝ်ႉၵေႃႈ သင်ဝႃႈပီႈၼွင်ႉၶဝ် မီးတၢင်းႁၼ်ထိုင်ၸိူင်ႉႁိုဝ် ၶႂ်ႈၽၢၵ်ႇၶဝ်ႈမႃးထိုင်လၢႆးၵၢၼ်ႁဝ်းၶႃႈၼႆၵေႃႈ ယိၼ်းၸူမ်းၶွပ်ႈၸႂ် ႁပ်ႉတွၼ်ႈဢဝ်ၵူႈတၢင်းႁၼ်ထိုင်ယူႇ။ သင်ဝႃႈ မၼ်းတေပဵၼ်ၽွၼ်းလီ တႃႇၵၢၼ်ႁဝ်းၶႃႈၼႆၵေႃႈ တေဢဝ်မႃးမူၼ်ႉမႄးႁေ ႁႂ်ႈမၼ်းလီၵႂႃႇတၢင်းၼႃႈ ႁႂ်ႈမၼ်းၶႅမ်ႉလႅပ်ႈၵႂႃႇတၢင်းၼႃႈၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်တႄႉတႄႉၶႃႈ တီႈလၢတ်ႈၶဝ်ႈမႃးၶႃႈ။ မိူဝ်ႈၵႆႈၼႆႉၵေႃႈ မီးပီႈၼွင်ႉၶဝ် တွင်ႈတၵ်ႉၶဝ်ႈမႃးဝႃႈ ၶႂ်ႈယွၼ်းၵႂၢမ်းၶွင်ၸၢႆးႁၢၼ်လႅင်းၶႃႈၼေႃႈ။ ၸၢႆးႁၢၼ်လႅင်း ဢၼ်ဝႃႈ ႁႂ်ႈၵႂႃႇႁွတ်ႈတၢင်းလီ ဢၼ်ဝႃႈၼၼ်ႉၶႃႈ။ ၵေႃႈၵမ်းၶႃႈႁႅၼ်းဝႆႉၶႃႈ ၵမ်းၶႃႈတေပိုတ်ႇပၼ်ၶႃႈ။ ၶႂ်ႈထွမ်ႇၽဵင်းၵႂၢမ်းပုၵ်ႈလႂ်ႁူဝ်လႂ်ၵေႃႈ တွင်ႈတၵ်ႉၶဝ်ႈမႃးၶႃႈလႄႈ သင်ဝႃႈပီႈၼွင်ႉၶဝ်မီး ၶၢဝ်ႇၵၢၼ်တူင်ႉၼိုင် ၼိူဝ်ၽႅၼ်ႇလိၼ်မိူင်းတႆးႁဝ်းၶႃႈၵေႃႈလီ ဢမ်ႇၼၼ် မီးၶၢဝ်ႇဢီႈသင်သေဢမ်ႇဝႃႈ ၼႂ်းပွၵ်ႉၼႂ်းယွမ်ႇ ၼႂ်းဢိူင်ႇၼႂ်းဝၢၼ်ႈႁဝ်းၶႃႈ ၶႂ်ႈဢဝ်မႃးၽၢၵ်ႇတွၼ်ႈ ဢဝ်မႃးလႅၵ်ႈပဵၼ်ႇလႅၵ်ႈၵၼ်ၵေႃႈ ယိၼ်းလီႁပ်ႉတွၼ်ႈယူႇၶႃႈၼႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း လွင်ႈယေႃးၵႃႇတၢင်းပဵၼ်ၼႂ်းမိူင်းထႆးဢိတ်းၼိုင်ႈၶႃႈ။ တၢင်းပဵၼ်ၶူဝ်ႇဝိတ်ႉၼႂ်းမိူင်းထႆး ဢၼ်ၼႆႉ ၽၢၵ်ႇတွၼ်ႈထိုင်ပီႈၼွင်ႉ ၸိူဝ်းႁဵတ်းၵၢၼ်ယူႇၼႂ်းမိူင်းထႆးၶႃႈၼေႃႈ။ မိူဝ်ႈလဵဝ်ၼႆႉ ၶိတ်ႉတႄႉမႃးၼႂ်းမိူဝ်ႈၵၢင်ၼႂ်ၼႆႉၶႃႈ ပေႃးလီၸႂ်ၵမ်ႈဢေႃႈၶႃႈ။ ၶႃႈလႆႈယိၼ်းၶၢဝ်ႇဝႃႈ မိူဝ်ႈၼႆႉၼႆႉ ပဵၼ်ဝၼ်းဢၼ်တီႈၵူၼ်းဢၼ်ၸပ်းတၢင်းပဵၼ်ယေႃးၵႃႇဝူႇႁၢၼ်ႇ ယေႃးၵႃႇၶူဝ်ႇဝိတ်ႉ 19 ၼႆႉ ဢေႇတႄႉတႄႉ ဢေႇလိူဝ်ၵူႈဝၼ်းပူၼ်ႉမႃး 30 ပၢႆၵူၺ်းၶႃႈၼႃႇ။ မိူဝ်ႈၵၢင်ၼႂ်ၶႃႈၼႃႇ ၵေႃႈတိုၵ်ႉလီၸႂ် ဢမ်ႇတၼ်းၶၢမ်ႈဝၼ်းၶႃႈ။ မိူဝ်ႈလဵဝ်ၼႆႉ ၶႃႈမႃးတူၺ်းထႅင်ႈ ဢၼ်ပိူၼ်ႈလၢႆးငၢၼ်းဢွၵ်ႇမႃး မိူဝ်ႈဝၼ်းထီႉ 6 ၵေႃႈမိူဝ်ႈၼႆႉၵူၺ်းၼႆႉၼေႃႈ။ ဝၼ်းထီႉ 6 ၵေႃႈ ၾၢႆႇႁွင်ႈၵၢၼ်ၾၢႆႇပႃႇယူႇလီ လၢတ်ႈမႃးဝႃႈ မိူဝ်ႈလဵဝ်ၼႆႉ ၵူၼ်းၸပ်းတၢင်းပဵၼ် တႃႇဝၼ်းမိူဝ်ႈၼႆႉၵူၺ်းၼႆႉ ၽိူမ်ႉမႃးပဵၼ် 51 ၵေႃႉၶႃႈ။ ဢၼ်ၵူတ်ႉၸၢမ်ႈတၢင်းပဵၼ်ၵေႃႉမႂ်ႇၶႃႈၼႃႇ ၵူၼ်းမႂ်ႇ 51 ၵေႃႉ။ ယဝ်ႉၵေႃႈ တင်းမူတ်းတင်းသဵင်ႈ ပတ်းပိုၼ်ႉၼႂ်းၸိုင်ႈမိူင်းထႆးၼႆႉ မိူဝ်ႈလဵဝ် မီးၵူၼ်းၸပ်းတၢင်းပဵၼ်ယူႇ 2,220 ၵေႃႉၶႃႈ။ တၢႆၵႂႃႇယဝ်ႉ 26 ၵေႃႉၶႃႈဢေႃႈ။ ၼေႃႈ ပိူၼ်ႈၵေႃႈ ပိၵ်ႉဝၢၼ်ႈပိၵ်ႉမိူင်း မၢင်ၸိူဝ်းၼႆႉ မိူၼ်ၼင်ႇ ၼႂ်းၸႄႈဝဵင်း ၼႂ်းၵဵင်းမႆႇၼႆႉ ပိူၼ်ႈယင်းပၼ်ၶဝ်ႈဢွၵ်ႇၶဝ်ႈဝဵင်းၵွၼ်ႇၼႃႇၼႆႉ ပိူၼ်ႈမီးပၵ်းပိူင်ဝႆႉဝႃႈ တေဢဝ်ၶၢဝ်းယၢမ်း 5 မူင်းၼႆႉ တေႃႇပေႃးထိုင် 2 ထုမ်ႈ ၵေႃႈပႆႇ 8 မူင်းၸိူဝ်းၼႆႉ ပိူၼ်ႈပၼ်ဢွၵ်ႇၼႃႈဢွၵ်ႇတၢင်း ၶၢမ်ႈၸႄႈဝဵင်းၶႃႈလူးၼႆႉ။ မၼ်းႁမ်ႉၵူၼ်းပဵၼ်မၼ်းလုၵ်ႉတီႈလႂ်မႃး တိၵ်းတိၵ်းၼႆႉ ၶႃႈၵေႃႈတိုၵ်ႉဝူၼ်ႉယူႇ။ မိူဝ်ႈၼႆႉၼႆႉ မီးၶၢဝ်ႇဢွၵ်ႇမႃးၼႆႉ ယင်းလီၸႂ်ၵမ်းမိူဝ်ႈၼႆႉဝႃႈ မိူဝ်ႈၼႆႉ ၵူၼ်းၸပ်းတၢင်းပဵၼ် ဢေႇလိူဝ်ၵူႈဝၼ်း ၵူၺ်းၵႃႈ ၽိူမ်ႉမႃးထႅင်ႈယဝ်ႉၶႃႈ ပဵၼ် 51 ၵေႃႉ။ ၵေႃႈ ၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈ ဢၼ်ႁဵတ်းၵၢၼ်ၼႂ်းမိူင်းထႆး ၸိူင်ႉႁိုဝ်ၵေႃႈ လုမ်းလႃးပၢႆးယူႇလီၵၼ်လႄႈ လုမ်းလႃးတူဝ်ၸဝ်ႈၵဝ်ႇလီလီၶႃႈၼေႃႈ။ ႁဵတ်းၸွမ်းၼင်ႇပၵ်းပိူင်ပိူၼ်ႈ ဢၼ်ပိူၼ်ႈတမ်းဝၢင်းဝႆႉ ၵွပ်ႈပိူဝ်ႈလႄႈ ႁိုဝ်လႄႈ လၢတ်ႈၸိူင်ႉၼႆၼႆႉ မိူဝ်ႈဢမ်ႇလၢႆဝၼ်းၼႆႉၶႃႈ မီးပီႈၼွင်ႉတႆးႁဝ်း ပႃးၵၼ်ၵႂႃႇၵိၼ်မူပိင်ႈမူယၢင်ႈၵၼ် တီႈႁိမ်းၾင်ႇမႄႈၼမ်ႉပိင်း ၼႂ်းၸႄႈဝဵင်းၵဵင်းမႆႇ မွၵ်ႈသီႇႁႃႈၵေႃႉ သီႇႁႃႈၵေႃႉၸိူဝ်းၼႆႉၵႂႃႇ။ ၼႂ်းၼၼ်ႉမၼ်းၵေႃႈမီးပႃးၵူၼ်းထႆးဢႃႈ ၵူၺ်းၵႃႈမၼ်းသမ်ႉမီးပႃးၵူၼ်းတႆးပႃး ၸဵမ်ယိင်းၸဵမ်ၸၢႆး ပႃးၵၼ်ၵႂႃႇၼင်ႈၵိၼ်လဝ်ႈၵိၼ်ပိင်ႈ ၵိၼ်မူပိင်ႈမူယၢင်ႈၵၼ်ႁေၵေႃႈမႆႈ တေမီးၵူၼ်းၸႅင်ႈၵႂႃႇ ၸဝ်ႈၼႃႈတီႈၾၢႆႇပလိၵ်ႈၶဝ်ၵေႃႈၵႂႃႇၺွပ်း ၵွပ်ႈပိူဝ်ႈႁဵတ်းၽိတ်းပၵ်းပိူင်ဝၢၼ်ႈမိူင်း ၶိုဝ်းပိူၼ်ႈလၢတ်ႈဝႆႉဝႃႈ တေဢမ်ႇလႆႈ ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ ၼႂ်းၵႃႈဝူင်ႈဝၢင်းၼႆႉ တေဢမ်ႇလႆႈၵႂႃႇယူႇၵုမ်ၵၼ် ၼမ်လိူဝ်ႁႃႈၵေႃႉ ႁႃႈၵေႃႉၶိုၼ်ႈၼိူဝ်ၼႆႉ တေဢမ်ႇလႆႈႁဵတ်းၼၼ်ၼႄႇ။ ၼင်ႇႁိုဝ် ပေႃးတေၸၢင်ႈယုတ်းၵၢၼ်ၽႄႈလၢမ်းလႆႈ လွင်ႈယေႃးၵႃႇတၢင်းပဵၼ်ၶူဝ်ႇဝိတ်ႉၼႆႉၶႃႈဢေႃႈ။ ၵူၺ်းၵႃႈ ပီႈၼွင်ႉတႆးႁဝ်း ဢၼ်တေၵႂႃႇၵိၼ်မူပိင်ႈမူယၢင်ႈၵၼ် ႁိမ်းၾင်ႇၼမ်ႉပိင်းၼၼ်ႉၵေႃႈ ၶႃႈထၢင်ႇတေဢမ်ႇႁူႉ တေႃႈၶႃႈယင်းဢမ်ႇႁူႉၵွၼ်ႇ။ ဢၵျွင်းဝႃႈ ဢၼ်ပိူၼ်ႈပိုၼ်ၽၢဝ်ႇဢွၵ်ႇမႃး ပိူၼ်ႈမီးလိၵ်ႈဢွၵ်ႇမႃးဝႃႈ ယႃႇပေၵႂႃႇၵိၼ်ၵုမ်ၵၼ် ယႃႇပေယူႇၵၼ် ပဵၼ်ၵေႃပဵၼ်ၵွင် သီႇႁႃႈႁူၵ်းၵေႃႉ ႁဵတ်းၼၼ်ၼႆ တေဢမ်ႇလႆႈႁဵတ်းၼႆ ၶႃႈၵေႃႈဢမ်ႇႁူႉ။ ဢၼ်ၶႃႈႁူႉတႄႉၵေႃႈ ပိူၼ်ႈပၼ်ဢွၵ်ႇၼွၵ်ႈၸႄႈဝဵင်း ပေႃးထိုင်မႃးၵၢင်ၶမ်ႈၵေႃႈ ပိူၼ်ႈပၼ်ဢွၵ်ႇႁိူၼ်းၼႆၵူၺ်းၼႆ ႁူႉၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၼၼ်ၼႆ ပိုၼ်ၽၢဝ်ႇထိုင်ပီႈၼွင်ႉတႆးႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ၼႂ်းၵႃႈဝူင်ႈဝၢင်းၼႆႉ တႄႇဢဝ်ဝၼ်းမိူဝ်ႈၼႆႉၵႂႃႇလူးၵွၼ်ႇၼႃႇ။ ၵေႃႈပေႃးတေၵႂႃႇတၢင်းၼွၵ်ႈ တေၵႂႃႇလႂ်သေဢမ်ႇဝႃႈ တေၵႂႃႇၼင်ႈလဵၼ်ႈ တေၵႂႃႇၵိၼ်တၢင်းၵိၼ်တၢင်းယႅမ်ႉၵၼ်ၼႆ တေဢမ်ႇလႆႈႁဵတ်းၸိူင်ႉၼၼ်ၶႃႈၼေႃႈ။ တေဢမ်ႇလႆႈယူႇၵုမ်ၵၼ်ၼႆ ၵမ်းၵူဝ်ပိူၼ်ႈၺွပ်း ပိူၼ်ႈၺွပ်းတႄႉ ယဝ်ႉၵေႃႈပိူၼ်ႈမႂ်တႄႉ ပီႈၼွင်ႉၶႃႈ ပိူၼ်ႈၵေႃႈပၼ်တၢမ်ႇတႄႉ။ မိူဝ်ႈသီႇႁႃႈဝၼ်းပူၼ်ႉမႃးၼႆႉၵေႃႈ ၼႂ်းမိူင်းထႆးၵေႃႈ ပိူၼ်ႈၵေႃႈပိုၼ်ၽၢဝ်ႇၽိူမ်ႉထႅမ်မႃးထႅင်ႈဝႃႈ တႄႇဢဝ် 10 မူင်းၵၢင်ၶမ်ႈ တေႃႇပေႃးထိုင် 4 မူင်းၵၢင်ၼႂ် တၵ်းတေဢမ်ႇလႆႈဢွၵ်ႇႁိူၼ်း တေလႆႈယူႇၼႂ်းႁိူၼ်းၼၼ်ႉၼႃႇ တၵ်းတေဢမ်ႇလႆႈဢွၵ်ႇတၢင်းလႂ် တႄႇဢဝ် 10 မူင်းၵၢင်ၶမ်ႈ တေႃႇပေႃးထိုင် 4 မူင်းၵၢင်ၼႂ်။ ၵူၺ်းၵႃႈ မိူဝ်ႈဝႃးၼႆႉသမ်ႉ မၼ်းမီးၶၢဝ်ႇပိူၼ်ႈလၢတ်ႈဢွၵ်ႇမႃးဝႃႈ မၼ်းမီးၵူၼ်းဢၼ်တီႈဢမ်ႇႁဵတ်းၸွမ်း ဢမ်ႇႁဵတ်းၸွမ်းသေဢမ်ႇၵႃး သမ်ႉၵိၼ်လဝ်ႈထႅင်ႈၼႆ ပီႈၼွင်ႉႁဝ်းၶႃႈဝႃႈ။ ၵေႃႈၸဝ်ႈၼႃႈတီႈပိူၼ်ႈၵေႃႈ ၺွပ်းလႆႈတႃႇ 59 ၵေႃႉ။ ၸဝ်ႈၼႃႈတီႈပလိၵ်ႈ တမ်းရူတ်ႇ ပိူၼ်ႈၵေႃႈၺွပ်းလႆႈ ပိူၼ်ႈၺွပ်းလႆႈ 59 ၵေႃႉ ဢၼ်ၾႃႇၾိုၼ်ၶမ်းသင်ႇၶိူဝ်ႇၾိဝ်းၼၼ်ႉၼႃႇ ဢမ်ႇႁဵတ်းၸွမ်းၼၼ်ႉၼႃႇ။ ၸဝ်ႈၼႃႈတီႈပိူၼ်ႈၵေႃႈထၢမ်ဝႃႈ ႁဵတ်းသင်လႄႈ ဢွၵ်ႇႁိူၼ်းဢွၵ်ႇယေး ၶိင်ႇၼႆႉၶၢဝ်းၼႆႉ သူဢမ်ႇႁူႉႁႃႉဝႃႈၼႆ ပိူၼ်ႈႁၢမ်ႈဢွၵ်ႇ။ ဢၢႆႈၵူၼ်းၶီႈမဝ်းၸိူဝ်းၼၼ်ႉၵေႃႈလၢတ်ႈဝႃႈ ႁူႉယူႇ ၵူၺ်းၵႃႈ ၵႂႃႇၵိၼ်လဝ်ႈၸွမ်းတႆးၵေႃႉႁေၵေႃႈ သဵင်မၼ်းထွမ်ႇလီယူႇၶႃႈ။ ၶွမ်းၵဝ်ႇၵေႃႈ ဢေႃႈၶႃႈ ၶွပ်ႈၸႂ် ၶွပ်ႈၸႂ်ပီႈထုၼ်းႁၢၼ်ၶႃႈ။ ၶွပ်ႈၸႂ်ပီႈထုၼ်းႁၢၼ် တီႈပၼ်တၢင်းႁၼ်ထိုင်ၶဝ်ႈမႃးၶႃႈ။ သဵင်လီယူႇ ၵေႃႈၶႅမ်ႉလႅပ်ႈ ပိူဝ်ႈၼၼ်ၵေႃႈ ၶႃႈၵေႃႈတေလၢတ်ႈၵႂႃႇထႅင်ႈၼေႃႈ။ ဢၼ်ပိူၼ်ႈၺွပ်းလႆႈ 59 ၵေႃႉၼႆႉ တမ်းရူတ်ႇပိူၼ်ႈၵေႃႈထၢမ် ၾၢႆႇပလိၵ်ႈပိူၼ်ႈၵေႃႈထၢမ်ဝႃႈ ႁဵတ်းသင်သူ ဢမ်ႇယူႇႁိူၼ်းယူႇယေး သူဢမ်ႇႁူႉၼႆဝႃႈ တႄႇဢဝ် 10 မူင်းၵၢင်ၶမ်ႈၼႆႉၵႂႃႇ ပိူၼ်ႈတေဢမ်ႇပၼ်ဢွၵ်ႇႁိူၼ်း။ ဢၢႆႈၵူၼ်းၸိူဝ်းၼၼ်ႉၵေႃႈလၢတ်ႈဝႃႈ ႁူႉယူႇ ၵူၺ်းၵႃႈ ၵႂႃႇၵိၼ်လဝ်ႈၸွမ်းတႆးၵေႃႉ ယဝ်ႉၵေႃႈမၼ်းတိတ်းလူမ်း တိတ်းလူမ်း ယဝ်ႉၵေႃႈ ဝူၼ်ႉဝႃႈ ဢေႈ ပေႃးဝႃႈၵႂႃႇၺႃးၸွမ်းၼႃႈၸွမ်းတၢင်းၵေႃႈ ၸဝ်ႈၼႃႈတီႈပိူၼ်ႈၵေႃႈ တေပွႆႇပၼ်ဢူၵ်းၵႃႈ တေဢုပ်ႇၵၼ်လႆႈဢူၵ်းၵႃႈၼႆဝႃႈ။ ၵူၺ်းၵႃႈ ၽူႈယႂ်ႇၵူၼ်းလူင် ၸဝ်ႈၼႃႈတီႈတမ်းရူတ်ႇႁဝ်း ပိူၼ်ႈၵေႃႈလၢတ်ႈဝႃႈ ဢမ်ႇမီးၵၢၼ်ယွမ်း ဢမ်ႇမီးၵၢၼ်ၸွႆႈထႅမ်ၵၼ် ၵေႃႈပေႃးဝႃႈၺွပ်းလႆႈ ပၼ်တၢမ်ႇတႄႉ။ ဢၼ်ၼႆႉပိူၼ်ႈ မိူဝ်ႈဝႃးၼႆႉၵေႃႈ ပိူၼ်ႈၺွပ်းလႆႈတႃႇ 58 59 ၵေႃႉၶႃႈ ပီႈၼွင်ႉၶႃႈ။ ၼႂ်းဝဵင်းၵဵင်းမႂ်ႇၼႆႉၵေႃႈ ဢၼ်ၾႃႇၾိုၼ်ၶမ်းသင်ႇ พ.ร.ก. ฉุกเฉิน ၾႃႇၾိုၼ်ၶမ်းသင်ႇၶိူဝ်ႇၾိဝ်းၼႃႇ ပိူၼ်ႈၵေႃႈပၼ်တၢမ်ႇ ပိူၼ်ႈၵေႃႈဢဝ်မႂ်ႁဵမ်ၵႃႈ လႆႈၺႃးတၢမ်ႇ ၵွပ်ႈပိူဝ်ႈ ဢမ်ႇႁဵတ်းၸွမ်းၶမ်းသင်ႇလူင်ပွင်ၸိုင်ႈၼႆ ပၢႆဢမ်ႇပေႃး သမ်ႉၵႂႃႇၵိၼ်လဝ်ႈမႃးၼႃႇ ပိူၼ်ႈၵေႃႈၸႅတ်ႈလဝ်ႈထႅင်ႈ။ ပေႃးဝႃႈလဝ်ႈၼႂ်းတူဝ်ၼႂ်းၶိင်း ဢၼ်ႁဝ်းၵိၼ်ၶဝ်ႈၵႂႃႇၼၼ်ႉ မၼ်းၼမ်လိူဝ်ဢၼ်တီႈပိူၼ်ႈတမ်းမၵ်းဝႆႉၼႃႇၵေႃႈ ၺႃးတၢမ်ႇထႅင်ႈ ပီႈၼွင်ႉၶႃႈ ၺႃးထႅင်ႈ။ ၵွပ်ႈပိူဝ်ႈၼၼ်လႄႈ ၾၢၵ်ႇၾၢင်ႉထိုင်ပီႈၼွင်ႉတႆးႁဝ်းၶႃႈ တႄႇဢဝ်ၼႆႉၵႂႃႇ ႁၢၼ်ႉတေႃႇပိူၼ်ႈ ပေႃးမီးၶမ်းသင်ႇဢွၵ်ႇမႃးထႅင်ႈဝႃႈ ပိူၼ်ႈယုၵ်ႉလိူၵ်ႈဢဝ်ၼႆ ပေႃးဝႃႈပိူၼ်ႈပႆႇမီးလွင်ႈပိုၼ်ၽၢဝ်ႇဢွၵ်ႇမႃးၼႆၵေႃႈ တႄႇဢဝ်ဝၼ်းၼႆႉၵႂႃႇ 10 မူင်းတေႃႇထိုင် 4 ၼႃႇရီၵၢင်ၼႂ် ယႃႇပေဢွၵ်ႇႁိူၼ်းၶႃႈၼေႃႈ ယႃႇပေဢွၵ်ႇႁိူၼ်း ယူႇၼႂ်းႁိူၼ်း။ ဢၼ်ၼႆႉ ၾၢၵ်ႇလၢတ်ႈထိုင်ပီႈၼွင်ႉၶဝ်ၶႃႈ ၸိူဝ်း မၢင်ၸိူဝ်းၵေႃႈတေႁူႉ မၢင်ၸိူဝ်းၵေႃႈတေပႆႇႁူႉၶႃႈၼေႃႈ။ ဢၼ်ၼႆႉ ၶမ်းသင်ႇလွင်ႈပိုၼ်ၽၢဝ်ႇ ဢၼ်ၼႆႉ ဢၼ်ပိူၼ်ႈဢွၵ်ႇမႃးၼႆႉ ဢမ်ႇၸႂ်ႈဝႃႈၵွပ်ႈၼႂ်းၵဵင်းမႂ်ႇၶႃႈ မၼ်းပဵၼ်ပတ်းပိုၼ်ႉ ၼႂ်းမိူင်းထႆး ပတ်းပိုၼ်ႉၵမ်းလဵဝ် တၵ်းတေလႆႈႁဵတ်းၸွမ်း ပေႃးဢမ်ႇႁဵတ်းၸွမ်းၼႆ ပိူၼ်ႈတေပၼ်တၢမ်ႇ ပေႃးဝႃႈပိူၼ်ႈၺွပ်းလႆႈ ပိူၼ်ႈတီႉလႆႈ ပိူၼ်ႈတေပၼ်တၢမ်ႇတႄႉတႄႉၵမ်းလဵဝ်။ ၵွပ်ႈပိူဝ်ႈၼၼ် ဢၼ်ၼႆႉ ၾၢၵ်ႇထိုင်ပီႈၼွင်ႉၶဝ်ၶႃႈၼေႃႈ။ ၾၢႆႇၼိုင်ႈတၢင်းၼိုင်ႈၵေႃႈ ႁဵတ်းသင်လႄႈ ပိူၼ်ႈထိုင်ၶိူဝ်ႇၾိဝ်းဝႃႈၼႆ ၵွပ်ႈပိူဝ်ႈ တွၼ်ႈတႃႇတီႈတေၵိုတ်းယိုတ်းလွင်ႈၽႄႈလၢမ်းယေႃးၵႃႇတၢင်းပဵၼ်ၼၼ်ႉႁေ တွၼ်ႈၼိုင်ႈ တွၼ်ႈတႃႇတီႈတေႁႂ်ႈတူဝ်ၸဝ်ႈၵဝ်ႇလွတ်ႈၽေး တေဢမ်ႇဢဝ်ယေႃးၵႃႇတၢင်းပဵၼ်ၼၼ်ႉ ၶဝ်ႈၵႂႃႇႁႃပေႃႈႁႃမႄႈ ၶဝ်ႈၵႂႃႇႁႃပီႈၼွင်ႉ လုၵ်ႈလၢင်းၼၢင်းမေး ဢၼ်ၼၼ်ႉၵေႃႈတွၼ်ႈၼိုင်ႈၶႃႈၼေႃႈ ပီႈၼွင်ႉၼေႃႈ။ ၼႆႉၵေႃႈ မၼ်းၵေႃႈပဵၼ်ၽွၼ်းလီတႃႇတူဝ်ႁဝ်းဝႆႉ ပေႃးဝႃႈႁဝ်းႁဵတ်းၸွမ်းၶေႃႈသင်ႇပိူၼ်ႈၵေႃႈၼေႃႈ။ ထႅင်ႈလွင်ႈပိုၼ်ၽၢဝ်ႇၼိုင်ႈ ဢၼ်ၼႆႉၵေႃႈ ၶႃႈလႆႈတူၺ်းၼႂ်းၶၢဝ်ႇဝဵင်းၵဵင်းမႂ်ႇၶႃႈ ပိူၼ်ႈလၢတ်ႈမႃးဝႃႈ တႄႇဢဝ်ဝၼ်းထီႉ 10 ၼႃႈၸပဵၼ်ဝၼ်းထီႉ 10 လိူၼ်ၼႆႉၶႃႈ ပိူၼ်ႈတေပိၵ်ႉတၢင်း ၵဵင်းမႂ်ႇ ၵဵင်းႁၢႆး ၵဵင်းႁၢႆးၵႂႃႇၽယဝ်း ပိူၼ်ႈတေပိၵ်ႉတၢင်း တေဢမ်ႇၵႂႃႇမႃးလႆႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶဝ် ၸိူဝ်းဢၼ်တီႈတေၵႂႃႇၵႂႃႇမႃးမႃး ၼိူဝ်သၢႆသဵၼ်ႈတၢင်း ၵဵင်းႁၢႆး ၵဵင်းမႂ်ႇ ဢမ်ႇဝႃႈတေလုၵ်ႉၵဵင်းႁၢႆးမႃးၵဵင်းမႂ်ႇၵေႃႈလီ ဢမ်ႇဝႃႈတေလုၵ်ႉၵဵင်းမႂ်ႇၵႂႃႇၵဵင်းႁၢႆးၵေႃႈလီၼႆ ႁႂ်ႈတူၺ်းၼႂ်းၶၢဝ်ႇၼႂ်းငဝ်းဢိတ်းၼိုင်ႈၶႃႈၼေႃႈ။ ပိူၼ်ႈလၢတ်ႈဢွၵ်ႇမႃးၶႃႈဝႃႈ ပိူၼ်ႈတေပိၵ်ႉၶႃႈဢေႃႈ ပိူၼ်ႈတေပိၵ်ႉ။ ၵူၺ်းမိူဝ်ႈၼႆႉ ဝၼ်းထီႉ 6 လိူၼ်ၼႆႉ ဝၼ်းထီႉ 6 မိူဝ်ႈၼႆႉတႄႉၵေႃႈ ပႆႇပိၵ်ႉၵေႃႈ တိုၵ်ႉၵႂႃႇမႃးလႆႈ။ ပိူၼ်ႈတေတႄႇၶမ်းသင်ႇၼႆႉ ပိူၼ်ႈတေတႄႇမိူဝ်ႈ ၵမ်းၶႃႈ ၶႃႈတေႁႃတူၺ်းၵမ်း ၶႃႈလၢတ်ႈဝၼ်းမၼ်းမႅၼ်ႈမႅၼ်ႈၶႃႈ တေဢမ်ႇၶၢတ်ႈလၢမ်းၵမ်း ၵူဝ်ပီႈၼွင်ႉၶဝ်ထွမ်ႇၽိတ်းၶႃႈၼေႃႈ။ ပိူၼ်ႈတေပိၵ်ႉ မၼ်းတေဢမ်ႇၵႂႃႇမႃးလႆႈ။ ၵွပ်ႈပိူဝ်ႈၼၼ်လႄႈ ၵူဝ်ပီႈၼွင်ႉၶဝ် เชียงรายปิดถนน ဢေႃႈ ၼႆႉၶႃႈ ၼႆႉၶႃႈ မႃး တႄႇဢဝ်မိူဝ်ႈ ဢေႃႈ ဝၼ်းထီႉ 9 ၶႃႈ ဝၼ်းထီႉ 9 ဝၼ်းထီႉ 9 လိူၼ်ၼႆႉၶႃႈ ဝၼ်းထီႉ 9 လိူၼ်ၼႆႉ တေႃႇပေႃးထိုင်ပုၼ်ႉၼႃႇ ဝၼ်းထီႉ 9 ၶႃႈၼေႃႈ။ ဢူဝ်းႁူဝ်း ဢူဝ်းႁူဝ်း ပိၵ်ႉလၢႆသၢႆၶႃႈ ပီႈၼွင်ႉၶႃႈၼႆႉ။ တၢင်းလူင်မၢႆလဵၵ်ႈ 109 ဢမ်းၽိူဝ်းမႄႈသူၺ် ဢမ်းၽိူဝ်းၾၢင် ဢူဝ်းႁူဝ်း ၵေႃႈငၢႆႈငၢႆႈၶႃႈ ပီႈၼွင်ႉၶႃႈ။ ပေႃးဝႃႈတေမီးလွင်ႈၵႂႃႇၼႃႈပႆတၢင်း ၼႂ်းတင်ႈတႄႇဢဝ်ဝၼ်းထီႉ 9 ၼၼ်ႉၵႂႃႇၵေႃႈ ႁႂ်ႈငိူင်ႉဝႄႈၶႃႈလႃႈ။ ပိူၼ်ႈတေပိၵ်ႉ မၼ်းတေဢမ်ႇၵႂႃႇမႃးလႆႈၶႃႈၼေႃႈ။ ဢၼ်ၼႆႉ ဢဝ်ဝၼ်းထီႉ 7 ၵူၺ်းၶႃႈ တူၺ်းၼႂ်းၶၢဝ်ႇၼၼ်ႉ ပဵၼ်ဝၼ်းထီႉ 9 ၼႆႉ လိူမ်ႈဝၼ်းထီႉ 9 ၶႃႈဝႃႈၼႆႉ ပိူၼ်ႈတေပိၵ်ႉသဵၼ်ႈတၢင်းၶႃႈ ၵဵင်းႁၢႆး ၵဵင်းမႂ်ႇ ၽယဝ်း ၸိူဝ်းၼႆႉၶႃႈ မၼ်းတေၵႂႃႇမႃးလႆႈ။ ဢၼ်ၼႆႉၵေႃႈ ပိုၼ်ၽၢဝ်ႇထိုင်ပီႈၼွင်ႉၶဝ်ၶႃႈၼေႃႈ။ ၵေႃႈၸိူင်ႉႁိုဝ်ၵေႃႈ သင်ဝႃႈ ၶႂ်ႈဢၢၼ်ႇတူၺ်းလွင်ႈႁူဝ်ယွႆႈယႅမ်ႉမၼ်းၵေႃႈ ၵႂႃႇႁႃဢၢၼ်ႇတူၺ်းၶၢဝ်ႇငၢဝ်း ၼႂ်း Daily News ၵေႃႈလႆႈ ၼႂ်းၼင်သိုဝ်ၽိမ်းၵဵင်းမႂ်ႇ ၼိဝ်း ၸိူဝ်းၼႆႉၵေႃႈလႆႈၶႃႈၼေႃႈ။ ၼႂ်းဝႅပ်ႉၶၢဝ်ႇ ဢၼ်ၵပ်းၵဵဝ်ႇလူၺ်ႈလွင်ႈဝႅပ်ႉၶၢဝ်ႇထွင်ႈထိၼ်ႇ ၼႂ်းၵဵင်းမႂ်ႇၼႆႉ ပိူၼ်ႈၵေႃႈလူင်းဝႆႉဢေႃႈၶႃႈ။ ႁူဝ်ယွႆႈယႅမ်ႉမၼ်းၶႃႈၼေႃႈ ဝႃႈပိူၼ်ႈတေပိၵ်ႉသၢႆသဵၼ်ႈတၢင်း ၵဵင်းႁၢႆး ၵဵင်းမႂ်ႇ ၸိူင်ႉႁိုဝ်ၸိူင်ႉႁိုဝ်ၽွင်ႈ တႄႇဢဝ်ဝၼ်းထီႉ 9 တေႃႇပေႃးထိုင်ဝၼ်းထီႉ 9 ႁိုဝ်ၸိူင်ႉႁိုဝ်ၼႆၼႃႇ ပီႈၼွင်ႉၶဝ်တေလႆႈႁၢင်ႈႁႅၼ်းတဵမ်တူဝ်ဝႆႉၶႃႈၼေႃႈ။ သင်ဝႃႈမီးတၢင်းၵႂႃႇတၢင်းပႆ မီးလွင်ႈၸမ်ပဵၼ်ၼႃႇႁႅင်းၼႃႇၼႆၵေႃႈ ႁႂ်ႈႁၢင်ႈႁႅၼ်းဝႆႉ တင်ႈတႄႇမိူဝ်ႈၼႆႉၵႂႃႇလႃႈ ပီႈၼွင်ႉၶႃႈၼႃႇ။ ဢၼ်ၼႆႉပဵၼ်ၽၢဝ်ႇဢိတ်းၼိုင်ႈၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ဢုပ်ႇၵၼ်ၼမ်ၼႃႇ ၵမ်းၵူဝ်ပီႈၼွင်ႉၶဝ် ဢိမ်ႇဢိမ်ႇမၼ်ႈၸၢမ်းၸၢမ်းၵၼ်ၶႃႈၼေႃႈ။ ႁဝ်းၶႃႈၵႂႃႇထွမ်ႇတူၺ်းၽဵင်းၵႂၢမ်း ဢၼ်တီႈယွၼ်းဝႆႉၶႃႈ။ ၽဵင်းၵႂၢမ်းမိူဝ်ႈၵႆႈၼႆႉၵေႃႈ ယွၼ်းၽႄတၢင်းယွၼ်းပိုတ်ႇၵႂႃႇၶႃႈ။ မႃးထႅင်ႈၽဵင်းၵႂၢမ်း ဢၼ်တီႈယွၼ်းမႃးထႅင်ႈ ပီႈၸၢႆးထုၼ်းႁၢၼ် ၼမ်ႉၶမ်းႁဝ်းၶႃႈ။ မိူဝ်ႈၼႆႉ ပိူၼ်ႈၵေႃႈမႃးတွင်ႈတၵ်ႉႁဝ်း ၵေႃႈယိၼ်းလီႁပ်ႉတွၼ်ႈယူႇၶႃႈ။ ယႃႇပေလိုမ်းၵူတ်းသျႄးပၼ်ၸွမ်းၶႃႈၼႃႈ၊ ၵူတ်းသျႄးပၼ်ၼမ်ၼမ် သျႄးပၼ်ၵႆၵႆဢိတ်းၼိုင်ႈ။ လၢႆးၵၢၼ်ႁဝ်းၶႃႈ ပေႃးတေလႆႈမီးၵူၼ်းမႃးႁဵတ်းၵေႃႉၼမ်ၼမ်ၶႃႈၼေႃႈ။ ထွမ်ႇတူၺ်းၶႃႈ ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ လၵ်ႉႁၵ်ႉ ၼႆၶႃႈဢေႃႈ။ ၽဵင်းၵႂၢမ်းႁူဝ်ၼႆႉ ငဝ်ႈတိုၼ်းမၼ်းပဵၼ် ၼၢင်းမွၵ်ႇၶမ်းသၢမ်ၶႃႈ ႁွင်ႉဝႆႉ။ ၽူႈတႅမ်ႈၵႂၢမ်းပဵၼ်ၸၢႆးသၢႆမၢဝ်းၶႃႈ။ ၶႃႈသမ်ႉဢဝ်မႃးၶူပ်ႉဝိူဝ်ႇဝႆႉႁေလႄႈ တၢင်ႇဝႆႉၼိူဝ်ဢွၼ်ႇလၢႆး။ သင်ဝႃႈပီႈၼွင်ႉၶဝ်တေၶႂ်ႈၶဝ်ႈၵႂႃႇပၼ်ႁႅင်းၼႆၵေႃႈ ယိၼ်းလီယူႇၶႃႈ၊ ၶဝ်ႈၵႂႃႇပၼ်ႁႅင်းလႆႈ။ မၼ်းပဵၼ်ၽဵင်းၵႂၢမ်းၵေႃႇပီႇၶႃႈၼေႃႈ၊ တူၼ်ႈသပပ်ႉပဵၼ်ၽဵင်းၵႂၢမ်း ၼွၼ်ၽီသိူဝ်ႇ ၶွင်ဢႃႇၸၢၼ်ႇၼူမိတိူဝ်ႇၶႃႈဢေႃႈ။ ဢၼ်ၼႆႉလၢတ်ႈၸွမ်းႁေၶႃႈၼႃႈ၊ လၢတ်ႈဝႃႈပဵၼ်ၵႂၢမ်းၵေႃႇပီႇၼၼ်ႉၶႃႈယဝ်ႉ။ ၵူၺ်းၵႃႈ ထွမ်ႇဢဝ်တၢင်းမူၼ်ႈတၢင်းသိူဝ်းၶႃႈလႄႈၼေႃႈ ပီႈၼွင်ႉၼေႃႈ။ ထွမ်ႇတူၺ်းၶႃႈ ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ လၵ်ႉႁၵ်ႉ ၵေႃႉႁၵ်ႉပႆႇၸႂ်ႈဢူၺ်းၵေႃႉဢမ်ႇၵႃး ဢၼ်ဝႃႈၼၼ်ႉၶႃႈ။ ယႃႇပေလိုမ်းၵူတ်းသျႄးပၼ်ၸွမ်း ၵူတ်းသျႄးပၼ်ၼမ်ၼမ်ၶႃႈ ပီႈၼွင်ႉၶႃႈ။ ယၢၵ်ႇၶၢမ်ႈပႆၶႃႈ။ မိူဝ်ႈလဵဝ်ပႆႇလူဝ်ႇၶၢမ်ႈမႃးၶႃႈ မႄႈလဵင်ႉႁဝ်း။ မိူဝ်ႈၵွၼ်ႇဢွၼ်ပူၼ်ႉၼၼ်ႉ ယူႇၸွမ်းႁိမ်းႁွမ်းၵၼ်မႃး သိုပ်ႇပူၼ်ႉၵႂႃႇၼၼ်ႉ။ ၵူတ်းလၢႆႉၵူတ်းသျႄးပၼ်ၼိတ်ႉၼိုင်ႈၶႃႈ။ တႃတိုၵ်ႉႁၼ် တေၵႂႃႇလႂ်ၸွမ်းၵၼ် ၵိုင်ႇတင်ႈၵူၼ်းၵႄႈၵၢင် ဝူၼ်ႉၸွမ်းတေထၢင်ႇထိူမ် ၵႆႉလႆႈၶၢမ်ႇ ပိူၼ်ႈဝႃႈပဵၼ်ၸူႉၵၼ် တေဝႃႈပဵၼ်ၸူႉႁၵ်ႉၵၼ်ၵေႃႈပႆႇၸႂ်ႈ ဢူၺ်းၵေႃႉၵၼ်ၵေႃႈဢမ်ႇၵႃး တေလႆႈသွၼ်ဝႃႈပဵၼ်ၵေႃႉသင် ဢမ်ႇသိူဝ်းတူင်ႇတၵ်ႉလွင်ႈႁႃလၵ်ႉႁၵ်ႉ ႁူဝ်ၸႂ်သွင်ႁႃၼႆႉ သိမ်းဝႆႉၸိုင်ၽႂ် မိူဝ်ႈသေမႂ်းတင်ႈၵဝ်ႇ ၵိူတ်ႇၶိုၼ်ႈလူၼ်ႉၸႂ်မႃး တဵမ်ဢူၵ်းဢႃႇလႃႇ တေလၢတ်ႈတေတူင်ႉ ဢၢင်ႈဢၢၼ်းလၢတ်ႈမွၵ်ႇၵၼ်ၵေႃႈ ဢမ်ႇသိူဝ်းလၢတ်ႈၵေႃႈ တုမ်ႉတိူဝ်ႉလွင်ႈမိုတ်ႈၵိုဝ်းၵၼ်။ မိူဝ်ႈၵွၼ်ႇဢွၼ်ပူၼ်ႉၼၼ်ႉ ယူႇၸွမ်းႁိမ်းႁွမ်းၵၼ်မႃး သိုပ်ႇပူၼ်ႉၵႂႃႇၼၼ်ႉ ၼႂ်းတႃတိုၵ်ႉႁၼ် တေၵႂႃႇလႂ်ၸွမ်းၵၼ် ၵိုင်ႇတင်ႈၵူၼ်းၵႄႈၵၢင် ဝူၼ်ႉၸွမ်းတေထၢင်ႇထိူမ် ၵႆႉလႆႈၶၢမ်ႇ ပိူၼ်ႈဝႃႈပဵၼ်ၸူႉၵၼ် တေဝႃႈပဵၼ်ၸူႉႁၵ်ႉၵၼ်ၵေႃႈပႆႇၸႂ်ႈ ဢူၺ်းၵေႃႉၵၼ်ၵေႃႈဢမ်ႇၵႃး တေလႆႈသွၼ်ဝႃႈပဵၼ်ၵေႃႉသင် ဢမ်ႇသိူဝ်းတူင်ႇတၵ်ႉလွင်ႈႁႃလၵ်ႉႁၵ်ႉ ႁူဝ်ၸႂ်သွင်ႁႃၼႆႉ သိမ်းဝႆႉၸိုင်ၽႂ် မိူဝ်ႈသေမႂ်းတင်ႈၵဝ်ႇ ၵိူတ်ႇၶိုၼ်ႈလူၼ်ႉၸႂ်မႃး တဵမ်ဢူၵ်းဢႃႇလႃႇ တေလၢတ်ႈတေတူင်ႉ ဢၢင်ႈဢၢၼ်းလၢတ်ႈမွၵ်ႇၵၼ်ၵေႃႈ ဢမ်ႇသိူဝ်းလၢတ်ႈၵေႃႈ တုမ်ႉတိူဝ်ႉလွင်ႈမိုတ်ႈၵိုဝ်းၵၼ်။ ဢမ်ႇသိူဝ်းတူင်ႇတၵ်ႉလွင်ႈႁႃလၵ်ႉႁၵ်ႉ ႁူဝ်ၸႂ်သွင်ႁႃၼႆႉ သိမ်းဝႆႉၸိုင်ၽႂ်ႁူႉ လိူဝ်သေမႂ်းတင်ႈၵဝ်ႇ ၵိူတ်ႇၶိုၼ်ႈလူၼ်ႉၸႂ်မႃး တဵမ်ဢူၵ်းဢႃႇလႃႇ တေလၢတ်ႈတေတူင်ႉၵၼ် ဢမ်ႇသိူဝ်းတူင်ႇတၵ်ႉလွင်ႈႁႃလၵ်ႉႁၵ်ႉ ႁူဝ်ၸႂ်သွင်ႁႃၼႆႉ သိမ်းဝႆႉၸိုင်ၽႂ်ႁူႉ လိူဝ်သေမႂ်းတင်ႈၵဝ်ႇ ၵိူတ်ႇၶိုၼ်ႈလူၼ်ႉၸႂ်မႃး တဵမ်ဢူၵ်းဢႃႇလႃႇ တေလၢတ်ႈတေတူင်ႉ ဢၢင်ႈဢၢၼ်းလၢတ်ႈမွၵ်ႇၵၼ်ၵေႃႈ ဢမ်ႇသိူဝ်းလၢတ်ႈၵေႃႈ တုမ်ႉတိူဝ်ႉလွင်ႈမိုတ်ႈၵိုဝ်း တႅၼ်း။ ဢေႃႈၶႃႈ ထွမ်ႇမၼ်းၵေႃႈၶႃႈ ၽဵင်းၵႂၢမ်း ဢၼ်တီႈတူင်ႉတၵ်ႉၶဝ်ႈမႃး တၢင်းပီႈၸၢႆးထုၼ်းႁၢၼ်ၼေႃႈၶႃႈ ဝဵင်းၼမ်ႉၶမ်းၶႃႈ။ ယွၼ်းမႃး လၵ်ႉႁၵ်ႉၼႆၶႃႈဝႃႈ မူႇၵႂႃႇလၵ်ႉႁၵ်ႉၽႂ်ႁူႉၼႄႇ ပီႈထုၼ်းႁၢၼ်ၼႄႇၶႃႈ။ ယုမ်ႉဝၢၼ်ဝၢၼ်ၶႃႈ ပီႈလမ်းပူၼ်း ယိၼ်းၸူမ်းၶွပ်ႈၸႂ်ၶႃႈ။ ယွႆႈယုမ်ႉယုမ်ႉမႃးၶႃႈ ၶႃႈၵေႃႈယုမ်ႉဝၢၼ်လႆႈမူတ်းၵၼ်ၼႆၶႃႈ ပီႈၼွင်ႉၶႃႈ။ လီထွမ်ႇတႄႉၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်။ ၶႂ်ႈထွမ်ႇၽဵင်းၵႂၢမ်းပုၵ်ႈလႂ်ႁူဝ်လႂ်ၵေႃႈ တူင်ႉတၵ်ႉၶဝ်ႈမႃးၶႃႈ ၽၢၼ်ႇၵၼ်တၢင်းၶွမ်းမႅၼ်ႉၵေႃႈလႆႈ ၼၼ်ႉၵေႃႈ တူင်ႉတၵ်ႉမႃးတၢင်းမႅတ်ႉသဵၼ်ႇၵျႃႇၵေႃႈလႆႈၶႃႈၼေႃႈ ပီႈၼွင်ႉၼေႃႈ။ ပီႈၼွင်ႉၶဝ် တိုၵ်ႉယူႇၼႂ်းၶၵ်ႉတွၼ်ႈလၢႆးၵၢၼ် ပုၵ်းမႄးတိုၼ်ႇ မိူဝ်ႈလဵဝ်ၼႆႉၶႃႈ တိုၵ်ႉဢဝ်ၸိုဝ်ႈလၢႆးၵၢၼ်ၼႆႉယူႇ ၵွပ်ႈပိူဝ်ႈ ၶႃႈပႆႇႁူႉဝႃႈ ၶႃႈတေတင်ႈၸိုဝ်ႈလၢႆးၵၢၼ်ၶႃႈ ဢီႈသင်ၽွင်ႈ ၵေႃႈ ၽၢၵ်ႇဝႆႉၸွမ်းၼေႃႈ ပီႈၼွင်ႉၼေႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈယဵပ်ႉၶူဝ်းတႆးၵေႃႈ တူင်ႉတၵ်ႉၶဝ်ႈမႃးၶႃႈ။ ႁဝ်းၶႃႈႁပ်ႉယဵပ်ႉၶူဝ်းတႆး ဢမ်ႇဝႃႈတေပဵၼ်ၶူဝ်းတႆးၵူၼ်းယိင်း ၶူဝ်းတႆးၵူၼ်းၸၢႆး ၵႂႃႇယဵပ်ႉၸွမ်းၼင်ႇၵႃႈၶၼ်ၼၼ်ႉ ပီႈၼွင်ႉၶဝ်ၵေႃႈပေႉလႆႈ ၵူၼ်းယဵပ်ႉမၼ်းၵေႃႈ ယူႇလႆႈၼၼ်ႉၶႃႈဢေႃႈ။ ၸႂ်ႈယဵပ်ႉၵႃႈၵႃႈႁႂ်ႈၼၼ်ႉ ၸႂ်ႈၶႃႈ။ ၵူၺ်းႁမ်ႉလီၸွမ်းၼႆၶႃႈၼႃႇ။ ၵူၼ်းယဵပ်ႉႁဝ်းၶႃႈၼႆႉ သူင်ႇၵႂႃႇႁဵၼ်းတီႈသြႃႇလူင်ၵမ်းလဵဝ်ၶႃႈ။ ၵေႃႈ ပေႃးဢမ်ႇယုမ်ႇၵေႃႈ မႃးၸၢင်ႈယဵပ်ႉတူၺ်း၊ ပေႃးဢမ်ႇၶႅမ်ႉ ႁဝ်းဢမ်ႇဢဝ်ငိုၼ်းၵေႃႈလႆႈလူးၶႃႈ။ ၵေႃႈ ပေႃးၶႂ်ႈယဵပ်ႉၶူဝ်းတႆးၵေႃႈ မႃးၶႃႈ၊ မႃးယဵပ်ႉၸွမ်းႁဝ်းၶႃႈၶႃႈၼႃႈ။ ၶူဝ်းတႆး ၵူၼ်းယိင်းၵူၼ်းၸၢႆးႁဝ်းၶႃႈ ႁပ်ႉယဵပ်ႉၶႃႈ။ ဢဝ်ဝႆႉသႂ်ႇ ပွႆးသၢင်ႇလွင်း ပီၼႆႉ ပိူၼ်ႈပဵၼ်သေတႃႉၼႆၵေႃႈ ဢမ်ႇပဵၼ်သင်ၶႃႈၼႄႈ။ ယူႇဢွၵ်ႇဝႃႇမႃး ၶဝ်ႈဝႃႇမႃး ၸိူဝ်းၼႆႉၵေႃႈ ယူႇတေၸၢင်ႈလႆႈသႂ်ႇယူႇ။ သင်ဝႃႈ ၶဝ်ႈဝႃႇဢွၵ်ႇဝႃႇ ပႆႇၸၢင်ႈသႂ်ႇၼႆၵေႃႈ ၵဵပ်းဝႆႉသႂ်ႇပုၼ်ႉ ပီမႂ်ႇတႆးၵေႃႈလႆႈ။ ဢမ်ႇၼၼ် ၼႆႉ ၵၢၼ်သႂ်ႇၶူဝ်းတႆးႁဝ်းၶႃႈၼႆႉ မၼ်းဢမ်ႇလူဝ်ႇသႂ်ႇမိူဝ်ႈပွႆးမိူဝ်ႈလၢမ်းၵေႃႈလႆႈလူး၊ ႁဝ်းသႂ်ႇမိူဝ်ႈလႂ်ၵေႃႈလႆႈၼႃႇ။ ဢဝ်ၵမ်ၸႂ်ႁဝ်းၶႂ်ႈသႂ်ႇ ၽႂ်ဝႃႈႁဝ်းယွင်ႇ ဝႃႈသႄႉ ၶူဝ်းတႆးႁဝ်းၼႃႇ။ ဢမ်ႇၸႂ်ႈၶူဝ်းတႆးၼႆႉ လူဝ်ႇသႂ်ႇမိူဝ်ႈဢၼ်ၼၼ်ႉၵူၺ်း မိူဝ်ႈၵႂႃႇပွႆးၵူၺ်းၼႆႉ ဢမ်ႇၸႂ်ႈၼႄႇ။ သႂ်ႇလႆႈတႃႇသေႇဝႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ပီႈၼွင်ႉၶႃႈ တီႈတူင်ႉတၵ်ႉၶဝ်ႈမႃး ပၼ်တၢင်းႁၼ်ထိုင်ၶဝ်ႈမႃးၶႃႈ။ ယႃႇလိုမ်းၵူတ်းသျႄးပၼ်ၶႃႈၼေႃႈ။ ပီႈၸၢႆးထုၼ်းႁၢၼ်ဝႃႈ လီထွမ်ႇတႄႉၶႃႈ ၶွပ်ႈၸႂ်ၶႃႈ။ မိူဝ်ႈၽုၵ်ႈ ၸွင်ႇမႃးၶၼ်းၶၼ်း ၸင်ႇပဵၼ်ဝုၵ်ႉၶႃႈၼေႃႈ။ ၶႃႈ လီလီၶႃႈ လီၶႃႈ။ မိူဝ်ႈၽုၵ်ႈမႃး ႁဝ်းၸင်ႇၵွႆႈထွမ်ႇၵၼ်လႆႈ။ ဢမ်ႇၼၼ် သင်ဝႃႈ ပီႈထုၼ်းႁၢၼ်ႁဝ်း တေၶႂ်ႈထွမ်ႇမိူဝ်ႈလဵဝ်ၵေႃႈလႆႈယူႇၼႃႇ ပေႃးဢမ်ႇပႆႇၶႂ်ႈၼွၼ်း။ မွင်းဝႃႈမွင်းၶႃႈ ပီႈလမ်းပူၼ်း ယိၼ်းၸူမ်းၶွပ်ႈၸႂ်ၶႃႈ။ မွင်းဝႃႈမွင်း မိူဝ်ႈၵႆႈၼႆႉ ၶႃႈႁၼ်ႁူဝ်ၵမ်း မီးၵႃႈလႂ်ၼႆႉ ၵမ်းၶႃႈတေပိုတ်ႇပၼ်။ မွင်းဝႃႈမွင်း ပေႃးၼၼ်ၵေႃႈ ႁဝ်းၵႂႃႇထွမ်ႇၽဵင်းၵႂၢမ်းႁူဝ်ၼႆႉ ၵမ်းလဵဝ်ၼႆၶႃႈၼေႃႈ။ ပီႈၼွင်ႉၶဝ် တူင်ႉတၵ်ႉၶဝ်ႈမႃးၶႃႈ။ သင်ဝႃႈ ၶႂ်ႈထွမ်ႇၽဵင်းၵႂၢမ်း ပုၵ်ႈလႂ်ႁူဝ်လႂ်ၵေႃႈ တူင်ႉတၵ်ႉၶဝ်ႈမႃးၶႃႈ။ တေပိုတ်ႇပၼ်ၵမ်းလဵဝ်ၶႃႈၼေႃႈ ပီႈၼွင်ႉၼေႃႈ။ မီးၶေႃႈႁၼ်ထိုင်ၸိူင်ႉႁိုဝ် ၵပ်းၵဵဝ်ႇလူၺ်ႈလွင်ႈၽဵင်းၵႂၢမ်းႁဝ်းၶႃႈ ၵပ်းၵဵဝ်ႇလူၺ်ႈလွင်ႈလၢႆးၵၢၼ်ႁဝ်းၶႃႈၵေႃႈ တူင်ႉတၵ်ႉၶဝ်ႈမႃးၶႃႈ။ ၽၢၼ်ႇတၢင်းၶွမ်းမႅၼ်ႉ ၽၢၼ်ႇတၢင်းဝီႇၶျႅတ်ႉၵေႃႈလႆႈၶႃႈဢေႃႈ။ ပၼ်တၢင်းႁၼ်ထိုင်ၶဝ်ႈမႃးၶႃႈၵေႃႈ တေဢဝ်မႃးမုၼ်ႉမႄးလၢႆးၵၢၼ်ႁဝ်းၶႃႈ ႁႂ်ႈပေႃးၶႅမ်ႉလႅပ်ႈၵႂႃႇတၢင်းၼႃႈ။ ၼင်ႇႁိုဝ်သဵင်ပေႃးတေၶႅမ်ႉတေလႅပ်ႈၼၼ်ႉၵေႃႈ ယူႇတီႈပီႈၼွင်ႉၶဝ် တေပၼ်တၢင်းႁၼ်ထိုင်ၶဝ်ႈမႃးၶႃႈ ပီႈၼွင်ႉၶႃႈ။ ႁဝ်းၶႃႈ ထွမ်ႇတူၺ်းၽဵင်းၵႂၢမ်းၵၼ်ၼႆၵမ်းႁေ ၼႆၵေႃႈ ၵမ်းႁဝ်းၶႃႈ မႃးဢုပ်ႇဢူဝ်းတူင်ႉတၵ်ႉၵၼ်ထႅင်ႈၶႃႈၼေႃႈ။ လႆႈယိၼ်းၶၢဝ်ႇဝႃႈ ၼႂ်းမိူင်းတႆးႁဝ်းၼႆႉ မိူင်းတႆးမိူင်းမၢၼ်ႈ မိူဝ်ႈလဵဝ် လူင်ပွင်ၸိုင်ႈမိူင်းမၢၼ်ႈ ပိူၼ်ႈဢွၵ်ႇလိၵ်ႈမႃးဝႃႈ တေဢဝ်ဝၼ်းထီႉ ၵႃႈႁိုဝ် ဝၼ်းထီႉ ၼႂ်းလိူၼ်ၼႆႉ ၼႃႇ ႁၢင်ႈဝႃႈ ပိူၼ်ႈတေၸႅၵ်ႇပၼ်ၶဝ်ႈ ပၼ်ၽၵ်းမီႇ ၼမ်ႉမၼ်းၼႆ ၸွင်ႇၸႂ်ႈၶႃႈ။ ၵွပ်ႈပိူဝ်ႈ ယေႃးၵႃႇတၢင်းပဵၼ် ဢၼ်ၶူဝ်ႇဝိတ်ႉၼႆႉႁေလႄႈ လူင်ပွင်ၸိုင်ႈမိူင်းမၢၼ်ႈ တေၸႅၵ်ႇပၼ်ၵူၼ်းဝၢၼ်ႈၵူၼ်းဝဵင်း ဢၼ်ၶႃႈလႆႈဢၢၼ်ႇမိူဝ်ႈၵႆႈၼႆႉ မီးတႆးၵေႃႉသျႄးမႃး ၶႃႈတင်းၶႅပ်းဝႆႉယူႇၶႃႈ။ ၼႃႈၸေႃးမၼ်းၵူၺ်းၵႃႈ မၼ်းသမ်ႉမီးၼႂ်းၾူၼ်းၶႃႈ ၶႃႈဢမ်ႇၸၢင်ႈဢဝ်မႃးလူၼႄပီႈၼွင်ႉၶဝ်။ လႅပ်ႈဝႃႈ ၶဝ်ႈသၢၼ် 8 ပေႇ ၶဝ်ႈသၢၼ် 8 ပေႇ ၼမ်ႉမၼ်း 5 ၶၼ် ၽၵ်းမီႇ 5 ၶၼ် ၼႆလႅပ်ႈဝႃႈၼႆၶႃႈ။ ၶဝ်ႈသၢၼ် ၽၵ်းမီႇ ၼမ်ႉမၼ်း ထူဝ်ႇ တင်းလူင်ပွင်ၸိုင်ႈမိူင်းမၢၼ်ႈ ပိူၼ်ႈတေၸႅၵ်ႇပၼ်ၼႆၶႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉတႆးႁဝ်းၶႃႈသမ်ႉ ၸွင်ႇပႃးလႆႈႁပ်ႉ ဢမ်ႇလႆႈႁပ်ႉ ဢမ်ႇၼၼ် တွၼ်ႈတႃႇတီႈတေလႆႈႁပ်ႉ ၶဝ်ႈသၢၼ် ၼမ်ႉမၼ်း ၽၵ်းမီႇ ၽၵ်းႁေႃႇ ဢၼ်တီႈလူင်ပွင်ၸိုင်ႈမိူင်းမၢၼ်ႈ တေမႃးၸႅၵ်ႇပၼ်ၼႆႉ ထုၵ်ႇတေလႆႈႁဵတ်းႁိုဝ် မိူဝ်ႈၵႂႃႇႁပ်ႉၼၼ်ႉၼႆၵေႃႈ လႅၵ်ႈလၢႆႈၶဝ်ႈမႃး။ ဢၼ်ၼႆႉ တွၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းဢၼ်ယူႇၼႂ်းမိူင်းတႆးၶႃႈၼေႃႈ။ ၶၢဝ်ႇငၢဝ်းဢၼ်ၼႆႉ မၼ်းၸိုဝ်ႈႁႃႉဢမ်ႇၸႂ်ႈၼႆ ႁႂ်ႈလႅၵ်ႈပဵၼ်လႅၵ်ႈလၢႆႈၶဝ်ႈမႃးၶႃႈ။ မွင်းဝႃႈမွင်း ယဝ်ႉၵေႃႈ ၶႅမ်ႉယူႇၶႃႈ။ ဢေႃႈ ပီႈ ယိၼ်းၸူမ်းၶွပ်ႈၸႂ်ၶႃႈ။ ပီႈၸၢႆးထုၼ်းႁၢၼ် ၵမ်းၶႃႈ တေပိုတ်ႇပၼ် ၶၼ်ၸင်ႇပဵၼ်ဝုၵ်ႉၶႃႈ။ ထွမ်ႇတူၺ်းၽဵင်းၵႂၢမ်း ၽူႈၼႆႉ တၢင်းၶႃႈ။ မွင်းဝႃႈမွင်းၶႃႈ ၸၢႆးလွမ်ပုၼ်ႈ ဢၼ်တူင်ႉတၵ်ႉမႃးတင်း ၸိုဝ်ႈၾဵတ်ႉဝႃႈ รักคนโสด ဢေႃႈ ၼႆႉ ၵူၼ်းလေႃႇႁဝ်းၼႆႉၶႃႈၼေႃႈ။ ထွမ်ႇတူၺ်းလႄႈ မွင်းၽႂ်လႃႇဢေႈ။ ၶ ၵူတ်းသျႄးပၼ်ၸွမ်းၶႃႈၼႃႈ ၵူတ်းသျႄးပၼ်ၸွမ်းၶႃႈ။ ၸၢင်ႉသိူဝ်ၸွမ်းၽႂ် ၼႂ်းၸႂ်ၸိုင်မွင်းၵေႃႈႁၵ်ႉယူႇၵေႃႈ ၵူၺ်းၼႃႇ ႁိုဝ်ပဵၼ်ၼၼ် တေဢၢပ်ႈႁၢမ်းလႆႈႁၼ် မုင်ႈမွင်းမႃးၵေႃႈ သမ်ႉပေႃးမီး 20 ပီ ယိင်းဢွၼ်ႇသၢဝ်ႁၢင်ႈလဝ်ႈ ၸၢႆးလႆႈႁူပ်ႉထူပ်းႁၼ် ၼႂ်းၸႂ်ၸိုင်ဢဵၼ်ဝႆႉဢၢင်ႈၵႂႃႇလၢတ်ႈ မၼ်းႁွၼ်ႇႁိုဝ်ပဵၼ်ပၢင် သဵင်ၶၢၼ်လုင်းလုင်းဝႃႈ မၢင်ၵမ်းမႃးၵေႃႈ သမ်ႉပေႉငိၼ်းႁၢင်ႈဢၢႆ ငိၼ်းၶၢဝ်ႇဝႃႈပၢၼ်ဢွၼ် ၸၢႆးလႆႈငိၼ်းၶဝ်ႈႁူ ပဵၼ်ႁိုဝ်ၼေႃလၢႆးၵေႃႈ ၸၢႆးဢမ်ႇႁၼ် မွင်းတေႃႇထိုင်မိူဝ်ႈလႂ် တေလႆႈထူပ်းႁူပ်ႉႁၼ် ထိုင်မိူင်းၵူၼ်းမႃးပၢၼ် ပေႃးၶႂ်ႈထဝ်ႈလၢႆ။ ၶၢဝ်ႇၶိင်ႇဢၼ်ပိူၼ်ႈသိူဝ် ႁိုဝ်ၸၢင်ႉသိူဝ်ၸွမ်းၽႂ် ၼႂ်းၸႂ်ၸိုင်မွင်းၵေႃႈႁၵ်ႉယူႇၵေႃႈ ၵူၺ်းၼႃႇ ႁိုဝ်ပဵၼ်ၼၼ် တေဢၢပ်ႈႁၢမ်းလႆႈႁၼ် မုင်ႈမွင်းမႃးၵေႃႈ သမ်ႉပေႃးမီး 20 ပီ ယိင်းဢွၼ်ႇသၢဝ်ႁၢင်ႈလဝ်ႈ ၸၢႆးလႆႈႁူပ်ႉထူပ်းႁၼ် ၼႂ်းၸႂ်ၸိုင်ဢဵၼ်ဝႆႉဢၢၼ်ႇၵႂႃႇလၢတ်ႈ မၼ်းႁွၼ်ႇႁိုဝ်ပဵၼ်ပၢင် သဵင်ၶၢၼ်လုင်းလုင်းဝႃႈ မၢင်ၵမ်းမႃးၵေႃႈ သမ်ႉပေႉငိၼ်းႁၢင်ႈဢၢႆ ငိၼ်းၶၢဝ်ႇဝႃႈပၢၼ်ဢွၼ် ၸၢႆးလႆႈငိၼ်းၶဝ်ႈႁူ ပဵၼ်ႁိုဝ်ၼေႃလၢႆးၵေႃႈ ၸၢႆးဢမ်ႇႁၼ် မွင်းတေႃႇထိုင်မိူဝ်ႈလႂ် တေလႆႈႁူပ်ႉထူပ်းႁၼ် ထိုင်မိူင်းၵူၼ်းမႃးပၢၼ် ပေႃးၶႂ်ႈထဝ်ႈလၢႆ မွင်းဝႃႈမွင်းယဝ်ႉ ပၢၼ်ဢွၼ်ၸၢႆးမႂ်းၼႆႉ ပဵၼ်ၼၢၼ်းႁၼ် မွင်းဝႃႈမွင်းယဝ်ႉ ပၢၼ်ဢွၼ်ၸၢႆးမႂ်းၼႆႉ ပဵၼ်ၼၢၼ်းႁၼ် မွင်းဝႃႈမွင်းယဝ်ႉ ပၢၼ်ဢွၼ်ၸၢႆးမႂ်းၼႆႉ ပဵၼ်ၼၢၼ်းႁၼ် မွင်းဝႃႈမွင်းယဝ်ႉ ပၢၼ်ဢွၼ်ၸၢႆးမႂ်းၼႆႉ ပဵၼ်ၼၢၼ်းႁၼ်။ ၵေႃႈထွမ်ႇၵၼ်ၵႂႃႇၶႃႈ ၽဵင်းၵႂၢမ်းမၼ်း တီႈယွၼ်းမႃး รักคนโสด ၶႃႈဢေႃႈ။ ႁူဝ်ၸႂ်ၵႆႇၶူဝ်ထႅင်ႈၼႆၼႆႉ လႆႈၶႃႈ လႆႈၶႃႈ မီးပၼ်ႁႃ မီးပၼ်ႁႃ လႆႈၵမ်းလဵဝ်ၶႃႈ။ ပီႈၸၢႆးထုၼ်းႁၢၼ် လၢတ်ႈမႃးဝႃႈ ၸႂ်ႈၶႃႈဢေႃႈ ၼႆဝႃႈ ၶဝ်ႈသၢၼ်ၵေႃႈ ပိူၼ်ႈတေပၼ် ၶဝ်ႈသၢၼ်ပိူၼ်ႈၵေႃႈတေပၼ် ၼမ်ႉမီႇ ၽၵ်းမီႇ ၼမ်ႉမၼ်း ၸိူဝ်းၼႆႉၵေႃႈ ပိူၼ်ႈတေပၼ်။ လိူဝ်သေၼၼ်ႉ မဝ်ႇၵႃးၶႃႈ ၾႆးၾႃႉ တၢင်းလူင်ပွင်ၸိုင်ႈမိူင်းမၢၼ်ႈၵေႃႈ တေပၼ်တိုဝ်းထႅင်ႈ တေပၼ်တိုဝ်းလၢႆလၢႆ ပၼ်ၸႂ်ႉလၢႆလၢႆ ဢမ်ႇလူဝ်ႇသဵင်ႈငိုၼ်း 150 ယူႇၼိတ်ႉ ၸႂ်ႈ ၸႂ်ႈဢေႃႈ။ ပႃးၾႆးၾႃႉၸွမ်းၶႃႈ။ ၵေႃႈယိၼ်းၸူမ်းၸွမ်းပီႈၼွင်ႉ ၵူၼ်းမိူင်းတႆးႁဝ်းၶႃႈၶႃႈၼေႃႈ တီႈ ၵေႃႈယၢင်ႇၼွႆႉၵေႃႈ တီႈဢေႇသုတ်းမၼ်းၵေႃႈ လႆႈၶဝ်ႈသၢၼ် ၽၵ်းမီႇၼမ်ႉမၼ်းၼွၼ်ႇ မႃးသူင်ႇၼႂ်းႁေႃၼႂ်းႁိူၼ်း ၼႂ်းၽွင်းၵၢပ်ႈပၢၼ် ယေႃးၵႃႇတၢင်းပဵၼ် တိုၵ်ႉၽႄႈလၢမ်းယူႇၼႆႉ ၼႆၵေႃႈ မၼ်းၸွႆႈလႆႈၽွင်ႈယူႇ။ ပိူၼ်ႈတေၸႅၵ်ႇတေႃႇပေႃးထိုင်လိူၼ်လႂ်ၶႃႈၼႆႉ ပီႈၸၢႆးထုၼ်းႁၢၼ်ၶႃႈ တေၸႅၵ်ႇတေႃႇထိုင်လိူၼ်လႂ် ယဝ်ႉၵေႃႈ ပေႃးဝႃႈႁဝ်းတေၵႂႃႇႁပ်ႉဢဝ် ၶဝ်ႈသၢၼ် ၽၵ်းမီႇ ၼမ်ႉမၼ်း ၸိူဝ်းၼႆႉ ႁမ်ႉတေလႆႈႁၢင်ႈႁႅၼ်းဢီႈသင်လၢႆလၢႆၼႆ ပီႈၸၢႆးထုၼ်းႁၢၼ် ၼမ်ႉၶမ်းႁဝ်းၶႃႈ လၢတ်ႈပၼ်ဢိတ်းၼိုင်ႈၶႃႈၼေႃႈ။ တႅမ်ႈမႃးၵေႃႈလႆႈၶႃႈ တႅမ်ႈမႃး ၶွမ်းမႅၼ်ႉၶဝ်ႈမႃးၵေႃႈလႆႈၶႃႈ။ ชอบชื่อรายการมากเลย ဢူဝ်ႈ ပီႈၼၢင်းယုမ်ႇဝၼ်းၼေႃႈၶႃႈ ၵေႃႈမႃးၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ၶႃႈ။ ၸိုဝ်ႈလၢႆးၵၢၼ်ႁဝ်းၶႃႈ ၵေႃႈဢမ်ႇၸႂ်ႈႁၢင်ႈၵေႃႈၶႃႈ ဢဝ်ၸႂ်မေး ပေႃးဝႃႈၶႃႈတင်ႈၸိုဝ်ႈလၢႆးၵၢၼ်ဝႃႈ ပုၵ်းမေးတိုၼ်ႇၼႆ မၼ်းၵေႃႈတေလီၸႂ်ဢိတ်းၼိုင်ႈ ယဝ်ႉၵေႃႈ ၽၢႆႇၼိုင်ႈတၢင်းၼိုင်ႈၵေႃႈ မၼ်းၵေႃႈတေဢမ်ႇလႆႈႁတ်းတိုၼ်ႇလႃႈၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ၶွပ်ႈၸႂ်တီႈမႃးတွင်ႈတၵ်ႉၵၼ်ၶႃႈၼေႃႈ။ ယႃႇပေလိုမ်းၵူတ်းသျႄးပၼ်ၸွမ်းၶႃႈ ၵူတ်းသျႄးပၼ်ၼမ်ၼမ် သျႄးၵႂႃႇၵႆၵႆၶႃႈ။ ႁဝ်းၶႃႈပဵၼ်လၢႆးၵၢၼ်ၼွင်ႉမႂ်ႇ ႁဝ်းၶႃႈတေမႃးတွင်ႈတၵ်ႉၵၼ်တၢင်းၾဵတ်ႉပုၵ်ႉၼႆႉ ၵူႈဝၼ်းၵူႈဝၼ်းၼေႃႈၶႃႈ။ ႁဝ်းၶႃႈတေဢဝ်ၽဵင်းဢဝ်ၵႂၢမ်းမွၼ်ႇမႃးပိုတ်ႇၼႄပီႈၼွင်ႉႁဝ်းၶဝ်ႁေ ယဝ်ႉၵေႃႈတေဢဝ်လွင်ႈၶၢဝ်ႇငၢဝ်းၵၢၼ်တူင်ႉၼိုင် ၵူႈလွင်ႈလွင်ႈ ဢဝ်မႃးဢုပ်ႇဢူဝ်း လႅၵ်ႈပဵၼ်ႇလႅၵ်ႈလၢႆႈၵၼ်ၶႃႈၼေႃႈ ပီႈၼွင်ႉၼေႃႈ။ သင်ဝႃႈပီႈၼွင်ႉႁဝ်း ႁူႉၶၢဝ်ႇငၢဝ်း လွင်ႈယွႆႈယႅမ်ႉမၼ်း ဢၼ်ၵပ်းၵဵဝ်ႇလူၺ်ႈဝႃႈ လူင်ပွင်ၸိုင်ႈမိူင်းမၢၼ်ႈ ပိူၼ်ႈတေၸႅၵ်ႇပၼ်ၶဝ်ႈသၢၼ် ၽၵ်းမီႇ ၼမ်ႉမၼ်း လႄႈ ပၼ်ၸႂ်ႉလၢႆလၢႆ ၾႆးၾႃႉ တႃႇ 150 ယူႇၼိတ်ႉ ဢၼ်ဝႃႈၼၼ်ႉ တေလႆႈႁၢင်ႈႁႅၼ်းၸိူင်ႉႁိုဝ်ၽွင်ႈ တေလႆႈတဵမ်း ဢီႈသင်ၽွင်ႈ တႃႇတီႈတေၵႂႃႇတၢင်ႇယိုၼ်ႈယွၼ်း ဢဝ်လွင်ႈဢၼ်ပိူၼ်ႈတေၸႅၵ်ႇပၼ်ၼၼ်ႉၼႃႇ။ ဢၼ်ၼႆႉ ပီႈၸၢႆးထုၼ်းႁၢၼ်ၵေႃႈလီ ဢမ်ႇၼၼ် ပီႈၼွင်ႉတႆးႁဝ်း တႆးၵေႃႉတႆးသဵင်ႈႁဝ်းၶႃႈ ဢၼ်ယူႇၼႂ်းမိူင်းတႆးႁေလႄႈ ႁူႉဢၼ်ၼႆႉ ပွင်ႇပွင်ႇလႅင်းလႅင်းၼႆၵေႃႈ ၸွႆႈၶွမ်းမႅၼ်ႉမႃးလၢတ်ႈပၼ်ဢိတ်းၼိုင်ႈၶႃႈဝႃႈ ထုၵ်ႇတီႈလႆႈႁဵတ်းႁိုဝ် ၶႃႈၵေႃႈတေလႆႈဢဝ်မႃးပိုၼ်ၽၢဝ်ႇထႅင်ႈ။ ဢမ်ႇၼၼ်ၵေႃႈ ပီႈၼွင်ႉႁဝ်း ၸိူဝ်းဢၼ်ပိူၼ်ႈတူၺ်းႁဝ်းယူႇၼႆႉ ပိူၼ်ႈၵေႃႈတေလႆႈႁၼ်ၶွမ်းမႅၼ်ႉ တေလႆႈသိုပ်ႇလၢတ်ႈၼႄပၼ် ပေႃႈမႄႈပီႈၼွင်ႉ ဢၼ်ယူႇၼႂ်းမိူင်းတႆးၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇလႅင်းထိုင်ပီႈၼွင်ႉတႆးႁဝ်းၶႃႈ ၸိူဝ်းယူႇၼႂ်းမိူင်းထႆးၶႃႈ။ သင်ဝႃႈမီးပီႈမီးၼွင်ႉ ပေႃႈမႄႈယူႇၼႂ်းမိူင်းတႆးၼႆၵေႃႈ ယႃႇပေလိုမ်းလၢတ်ႈမိူဝ်းဝႃႈ လူင်ပွင်ၸိုင်ႈမိူင်းမၢၼ်ႈ ပိူၼ်ႈတေၸႅၵ်ႇပၼ်ၶဝ်ႈသၢၼ် ၽၵ်းမီႇ ၼမ်ႉမၼ်း လႄႈ ၾႆးၾႃႉၼႆႉ ပိူၼ်ႈတေပၼ်ၸႂ်ႉလၢႆလၢႆ တႃႇ 150 ယူႇၼိတ်ႉ။ ပေႃးဝႃႈၸႂ်ႉ 150 ယူႇၼိတ်ႉ လူင်းတႂ်ႈၼႆႉ တေဢမ်ႇလႆႈသဵင်ႈငိုၼ်းၶႃႈဢေႃႈ။ ဢၼ်ၼႆႉၵေႃႈ ယႃႇပေလိုမ်းလၢတ်ႈၼႄ ပေႃႈမႄႈႁဝ်း ပီႈၼွင်ႉႁဝ်း တင်းႁိူၼ်းၶႃႈ။ တႄႉတႄႉ 10 ဝၼ်းၼႆၶႃႈ ၶဝ်တေၸွႆႈဢေႃႈ ၶဝ်တေၸွႆႈတႃႇ 10 တႄႇဢဝ်ဝၼ်းထီႉ 10 လိူၼ်ၼႆႉ တေႃႇပေႃးထိုင်သဵင်ႈလိူၼ်ၼႆႉၶႃႈႁႃႉ ပီႈၸၢႆးထုၼ်းႁၢၼ်ၶႃႈ။ ဢၼ်လူင်ပွင်ၸိုင်ႈမၢၼ်ႈတေၸွႆႈၼႆႉ မႂ်ႇသုင်ၶႃႈ ယိင်းသွၼ် မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်တီႈမႃးတွင်ႈတၵ်ႉႁဝ်းၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ထွမ်ႇတူၺ်းၽဵင်းၵႂၢမ်းၼၢင်းယိင်းဢိတ်းၼိုင်ႈ ၵမ်းၶႃႈတေၵႂႃႇႁႃတူၺ်းၶေႃႈမုၼ်း ဢၼ်ဝႃႈလူင်ပွင်ၸိုင်ႈမိူင်းမၢၼ်ႈတေၸႅၵ်ႇပၼ်ၶဝ်ႈသၢၼ် ၽၵ်းမီႇ ၼမ်ႉမၼ်းၼၼ်ႉၶႃႈၼေႃႈ။ ၵမ်းႁဝ်းၶႃႈမႃးဢုပ်ႇဢူဝ်းၵၼ်ၶႃႈ။ ထွမ်ႇတူၺ်းၽဵင်းၵႂၢမ်းၵူၼ်းယိင်းပုၵ်ႈၼိုင်ႈ ၽဵင်းၵႂၢမ်းမၼ်းမီးၸိုဝ်ႈဝႃႈ ယႃႇပေၼႅတ်ႈမိူဝ်းၶႃႈဢေႃႈ။ သဵင်ႁွင်ႉၶွင်ၼၢင်းၼုမ်ႇၼုတ်ႉၶႃႈ။ ၽူႈတႅမ်ႈၵႂၢမ်းပဵၼ်ၶူးၸၢႆးမူး မေႃသွၼ်ႁူၺ်ႈၸွႆးၶႃႈဢေႃႈ။ ၶၢဝ်းယၢမ်းၵမ်းၵႅပ်ႈၼႆႉၵေႃႈလၢႆ ထီႇၸႂ်ၶမ်ၸႂ်ၼႃႇ မိူဝ်းၸႂ်ႁိူၼ်းၵူၺ်းၼႆႉၵေႃႈလၢႆ ယၢမ်းၶဝ်ႈၽၵ်းတီႈႁိူၼ်းၸၢင်ႈ ယၢမ်းၽႃႈၵွပ်ႇတီႈၼွၼ်းဝၢင်း ၽႂ်တေပုတ်ႈတႅၼ်းတၢင်တီႈၼင်ႈ လုမ်းလႃးၸႂ်လႃႈ ပၢႆးပၢႆးသွင်ပဵၼ်မိူဝ်းၵႆ ပေႃးလုၵ်ႈယိင်းႁႆႈႁွင်ႉႁႃ ၽႂ်တေၸွႆႈၶျေႃးႁႂ်ႈတဵတ်ႈၵႂႃႇ ယႃႇပေၼႅတ်ႈမိူဝ်းၸၢႆးဢိူၺ်း ယႃႇပေၼႅတ်ႈမိူဝ်းၸၢႆးဢိူၺ်း ယႃႇၼႅတ်ႈမိူဝ်းၼႃႈ။ တီႈမွင်သွင်ႁွင်ႈၵႂႃႇ ၸွမ်းဝၢင်းဝဵင်းႁိူၼ်း တီႈႁူၵ်းႁၢမ်း ၽႂ်တေယွၼ်းတေယွင်ႇ ပေႃးၼၢၼ်းမႃးၶိုၼ်း ၵူဝ်ပိူၼ်ႈဢၢမ်း ယၢမ်းမိူဝ်ႈၶၢဝ်းႁိုဝ်ၶၢဝ်းၽူၼ် ယၢမ်းမိူဝ်ႈၽွင်းၼမ်ႉၶူင်းမူၼ်ႈ ၼိူဝ်သၼ်လွႆတူၼ်ႈ ၽူၼ်တေသိင်ႇ တၢင်းၸၼ်မိူင်းၼႃႈ ၶၢဝ်းႁႅင်းတၢင်းငၢႆႈယဝ်ႉၵေႃႈ ယဵၼ်ထႅင်ႈပႆထႅင်ႈဢိတ်းၼိုင်ႈ ထိုင်ၵၢၼ်တူဝ်တၼ်းမိူဝ်းယူႇသႃႇ ၸွင်ႇတေၽႃႈၽိူဝ်ႁူမ်ႈၵၼ် ၸင်ႇတေၵွႆမိူဝ်းၸွမ်းၵၼ် ၸင်ႇၵွႆမိူဝ်းၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၸၢႆးထုၼ်းထုၼ်း ပီႈၸၢႆးထုၼ်းႁၢၼ်ၶႃႈ ဢၼ်လၢတ်ႈမႃးဝႃႈ ၶဝ်ႈသၢၼ် ၽၵ်းမီႇ ၼမ်ႉမၼ်း ဢၼ်တီႈလူင်ပွင်ၸိုင်ႈမိူင်းမၢၼ်ႈ တေၸႅၵ်ႇပၼ်ၼၼ်ႉ ဢမ်ႇၸႂ်ႈဝႃႈ တေၸႅၵ်ႇပၼ်ၵူႈၵေႃႉၼႆၶႃႈဝႃႈ။ တေၸႅၵ်ႇပၼ်ၸိူဝ်းဢၼ်တီႈႁဵတ်းၵၢၼ် ႁႃၵိၼ်လဵင်ႉတွင်ႉၵႂႃႇ ဝၼ်းလႂ်ဝၼ်းၼၼ်ႉၵူၺ်းၼႆ။ ၵေႃႈမၢႆထိုင်ဝႃႈ ၶဝ်ႈသၢၼ် ၽၵ်းမီႇ ၼမ်ႉမၼ်း ၸိူဝ်းၼႆႉတႄႉ တေဢမ်ႇလႆႈၵူႈၵေႃႉ တေဢမ်ႇလႆႈၵူႈႁိူၼ်းၶႃႈၼေႃႈ။ ပိူၼ်ႈၵေႃႈတေတူၺ်းဢဝ်လင်ႁိူၼ်းလႂ် ဢၼ်တီႈတုၵ်ႉၶၵိၼ်းၸႂ်တႄႉတႄႉ ပိူၼ်ႈၸင်ႇတေၸႅၵ်ႇပၼ်ၼႆၶႃႈဢေႃႈ။ ၵေႃႈယိၼ်းၸူမ်းၶွပ်ႈၸႂ် ပီႈၸၢႆးထုၼ်းႁၢၼ်ႁဝ်းၶႃႈ ဢၼ်ပွင်ႇလႅင်းမႃးၶႃႈ။ မိူဝ်းၸႂ်ႁိူၼ်းၵူၺ်းၼႆၵေႃႈလၢႆ ယၢမ်းၶဝ်ႈၽၵ်းတီႈႁိူၼ်းၸၢင်ႈ ယၢမ်းၽႃႈၵွပ်ႇတီႈၼွၼ်းဝၢင်း ၽႂ်တေပုတ်ႈတႅၼ်းတၢင်တီႈၼင်ႈ လုမ်းလႃးၸႂ်လႃႈ ဝၢႆးပၢႆးသွင်ပဵၼ်မိူဝ်းၵႆ ပေႃး ၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ ပီႈၼွင်ႉၶႃႈ။ ၽဵင်းၵႂၢမ်းမၼ်းမီးၸိုဝ်ႈဝႃႈ ယႃႇပေၼႅတ်ႈမိူဝ်း၊ ၽူႈတႅမ်ႈၵႂၢမ်းပဵၼ်ၸၢႆးမူးၶႃႈ၊ ၽူႈႁွင်ႉၵႂၢမ်းပဵၼ်ၼၢင်းၼုမ်ႇၼုတ်ႈၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၶဝ် ဢၼ်တီႈၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈ။ ယႃႇပေလိုမ်းၵူတ်းသျႄးပၼ်ၼမ်ၼမ်၊ သျႄးၵႂႃႇၵႆၵႆ၊ သျႄးပၼ်လၢႆလၢႆၵုပ်ႉ လၢႆလၢႆၵုမ်ႇၶႃႈၼေႃႈ ပီႈၼွင်ႉၶႃႈ။ လၢႆးၵၢၼ်ႁဝ်းၶႃႈၼႆႉၵေႃႈ ပဵၼ်လၢႆးၵၢၼ်ၼွင်ႉမႂ်ႇ။ မိူဝ်ႈၼႆႉႁဝ်းၶႃႈ မႃးထူပ်းၺႃးၵၼ် မႃးႁဵတ်းၵေႃႉၵၼ်ၼႆႉ ပဵၼ်ဝၼ်းထီႉသွင်ၶႃႈၼေႃႈ။ တႄႇဢဝ်ၶၢဝ်းယၢမ်း မိူဝ်ႈၼႆႉမႃးတူၵ်းလိူင်ႈၼိုင်ႈ 10 မူင်းၶိုင်ႈ။ တီႈတႄႉမၼ်းၼႆႉ ၶႃႈတမ်းမၵ်းဝႆႉဝႃႈ ၶႃႈတေမႃးၵူႈဝၼ်း တႄႇဢဝ်ၶၢဝ်းယၢမ်း 9 မူင်းၶိုင်ႈၵၢင်ၶမ်ႈ တေႃႇပေႃးထိုင်မွၵ်ႈ 11 မူင်းၼႆႉ ပၢႆပၢႆ ၸိူင်ႉၼႆၶႃႈဢေႃႈ။ ၵူၺ်းၵႃႈ မိူဝ်ႈၼႆႉႁမ်ႉ ဢမ်ႇၸႂ်ႈဝႃႈ ၵၢၼ်သုၵ်ႉသၵ်ႉၶႃႈၼႃႇ၊ ၵုမ်ႇမိူင်းလဵၼ်ႈၵဵမ်းႁေလႄႈ လိုမ်းတူၺ်းၶၢဝ်းယၢမ်းၶႃႈ။ ၶွပ်ႈၸႂ်တီႈၵူတ်းသျႄးပၼ်ၶႃႈ။ ၶွပ်ႈၸႂ်ထိုင်ပီႈၸၢႆး ထုၼ်းႁၢၼ်ႁဝ်းၶႃႈ တီႈလၢတ်ႈမႃးၶႃႈၼေႃႈ။ ၵေႃႈပွင်ႇလႅင်းထိုင်ပီႈၼွင်ႉၶႃႈ ၸိူဝ်းယူႇၼႂ်းမိူင်းတႆး ၸိူဝ်းဢၼ်ဢမ်ႇပႆႇႁူႉပႆႇငိၼ်းၼၼ်ႉၶႃႈဢေႃႈ။ လူင်ပွင်ၸိုင်ႈမိူင်းမၢၼ်ႈ တေၸွႆႈထႅမ်ပၼ် ပီႈၼွင်ႉႁဝ်း ၸိူဝ်းဢၼ်ထူပ်းတၢင်းယၢပ်ႇၽိုတ်ႇ ၽွင်းၵၢပ်ႈပၢၼ် ယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ တိုၵ်ႉၽႄႈလၢမ်းယူႇၼႆႉၼႆလႄႈ လူင်ပွင်ၸိုင်ႈ တေၸႅၵ်ႇပၼ်ၶဝ်ႈသၢၼ် ၽၵ်းမီႇ ၼမ်ႉမၼ်း တွၼ်ႈတႃႇလင်ၶႃးႁိူၼ်း ဢၼ်တေႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵႂႃႇ ဝၼ်းလႂ်ဝၼ်းၼၼ်ႉၼႆလႄႈ မီးတၢင်းတုၵ်ႉၶယၢပ်ႇၽိုတ်ႇ မီးတၢင်းတုၵ်ႉၶယၢပ်ႇၽိုတ်ႇတႄႉတႄႉ ဢၼ်ၼႆႉ လူင်ပွင်ၸိုင်ႈတေၸွႆႈထႅမ်ပၼ်ၶႃႈၼေႃႈ။ ယဝ်ႉၵေႃႈ လူင်ပွင်ၸိုင်ႈမိူင်းမၢၼ်ႈ တေပၼ်ၸႂ်ႉတိုဝ်းၾႆးၾႃႉ တႃႇ 150 ယူႇၼိတ်ႉ လၢႆလၢႆ လူၺ်ႈတီႈဢမ်ႇလူဝ်ႇသဵင်ႈငိုၼ်း ဢၼ်ၼႆႉၶႃႈၼႃႇ။ ၵေႃႈပဵၼ်ၶၢဝ်ႇငၢဝ်းတီႈလီ တွၼ်ႈတႃႇပီႈၼွင်ႉၼႂ်းမိူင်းတႆးႁဝ်းၶႃႈ တီႈတေလႆႈ ယၢင်ႇၼွႆႉၼွႆႉၵေႃႈ ၶႅၼ်းၸႂ်မႃးဢိတ်းၼိုင်ႈဢဝ်ဝႃႈၼေႃႈ။ ပိူၼ်ႈတေပၼ်ၶဝ်ႈသၢၼ်ဝႃႈ တေပၼ်ၽၵ်းမီႇၼမ်ႉမၼ်း တေပၼ်ထူဝ်ႇလိူင်ၵလႃးပႄးဝႃႈၼႆၵေႃႈ ၶႅၼ်းလီဢႃႈ။ ၶႅၼ်းလီ လိူမ်ႈလႆႈႁႅင်းဢီႈမဵဝ်း။ ၶိုဝ်းမိူဝ်ႈၽွင်းယေႃးၵႃႇတၢင်းပဵၼ် တိုၵ်ႉၽႄႈလၢမ်းႁၢဝ်ႈႁႅင်း မိူဝ်ႈၼၼ်ႉ မိူၼ်ၼင်ႇ တၢင်းပွတ်းလႅၼ်လိၼ်ထႆးတႆး ထႆးမၢၼ်ႈ မိူၼ်ၼင်ႇ တၢင်းတႃႈၶီႈလဵၵ်းၼႆႉ တၢင်းမျႃႉဝတီႇၼႆႉ ၸိူဝ်းၼႆႉၵေႃႈ တိုၵ်ႉၶၢမ်ႈလႆႈယူႇၼၼ်ႉၼႆႉ ၵေႃႈ ၶႃႈၵေႃႈယင်းဝူၼ်ႉယူႇၶႃႈ။ ၵွပ်ႈပိူဝ်ႈၶႃႈ ၵမ်းၵမ်းၵႆႉလႆႈမိူဝ်းၼႂ်းမိူင်းတႆးၶႃႈၼႃႇ ၵေႃႈယင်းဝူၼ်ႉယူႇဝႃႈ ဢေႈ ႁဵတ်းသင်လႄႈ ၼႂ်းမိူင်းမၢၼ်ႈၼႆႉ ပိူၼ်ႈတူင်ႉတိုၼ်ႇၵၼ် ၵွပ်ႈပိူဝ်ႈယေႃးၵႃႇၼႆႉ မၼ်းပေႃးၽႄႈလၢမ်းၵႂႃႇလၢႆမိူင်းၼႃႇၶႃႈၼေႃႈ။ မၢင်မိူင်းၼႆႉ ၵူၼ်းတၢႆၼပ်ႉႁူဝ်ပၢၵ်ႇႁူဝ်ႁဵင်မၼ်းၼေႃႈၶႃႈၼႃႇ။ ၵူၺ်းၵႃႈ ၼႂ်းမိူင်းမၢၼ်ႈ ၼႂ်းမိူင်းတႆးႁဝ်းၶႃႈၼႆႉ ပႆႇမီးၵၢၼ်တူင်ႉတိုၼ်ႇဢီႈသင်ၵၼ် တေႃႈတႄႉဝႃႈ လၢတ်ႈၵၼ်သူပ်းသိုပ်ႇသူပ်း လူင်ပွင်ၸိုင်ႈ ၾၢႆႇႁွင်ႈၵၢၼ် ၾၢႆႇပၢႆးယူႇလီၵေႃႈ ပႆႇဢွၵ်ႇမႃး တူင်ႉၼိုင်ဢီႈသင်ၼႆၼေႃႈ။ ၵူၺ်းၵႃႈ လၢႆလၢႆဝၼ်းမႃး လၢႆလၢႆဝူင်ႈမႃးၼႆႉ မွၵ်ႈၶဝ်ႈတင်းသၢမ်သီႇဝူင်ႈၼႆႉ မိူဝ်ႈၼၼ်ႉၶႃႈ တိုၵ်ႉမီးယူႇတီႈမိူင်းတႆး တိုၵ်ႉမီးယူႇတီႈလၢႆးၶႃႈ မႃးတၢင်းပၢင်လူင်ၸိူဝ်းၼႆႉၵေႃႈ မီးဢႃႈ ႁွင်ႈၵၢၼ်ၾၢႆႇပၢႆးယူႇလီၶဝ် မေႃယႃၶဝ် ၼၢင်းၽယႃးပၢၼ်းၶဝ်ၸိူဝ်းၼႆႉၵေႃႈ ဢွၵ်ႇမႃးၼႂ်းပွၵ်ႉၼႂ်းယွမ်ႇ မႃးပိုၼ်ၽၢဝ်ႇ လွင်ႈသတိ ယေႃးၵႃႇတၢင်းပဵၼ်ၶူဝ်ႇဝိတ်ႉ 19 ၼႆႉ မီးၵၢၼ်ၸႅၵ်ႇပၼ် ၽူဝ်းၶျူဝ်း ၸႅၵ်ႇပၼ်ဝႂ်ပိဝ်ၸိူဝ်းၼႆႉ ၵေႃႈ ၶႅၼ်းမႃးဢိတ်းၼိုင်ႈ။ ၵူၺ်းၵႃႈ လွင်ႈၵႂႃႇၼႃႈပႆတၢင်း မိူဝ်ႈၼၼ်ႉတႄႉၵေႃႈ တိုၵ်ႉၵႂႃႇမႃးလႆႈယူႇ။ ဝၢႆးႁေ ၶႃႈၶဝ်ႈမႃးၽႅဝ်ၶိုၼ်း ၼႂ်းၵဵင်းမႂ်ႇ ဝၼ်းသွင်ဝၼ်းၵေႃႈ ၼႂ်းမိူင်းမၢၼ်ႈ ၼႂ်းမိူင်းတႆး မၢင်ၸႄႈဝဵင်း ပိူၼ်ႈပေႃးပိၵ်ႉၵေႃႈၶႃႈၼႃႇ၊ ပိူၼ်ႈပၼ်ၵူၼ်းၶဝ်ႈၵူၼ်းဢွၵ်ႇ၊ ၵူၼ်းၼႂ်းၵေႃႈဢမ်ႇပၼ်ဢွၵ်ႇ၊ ၵူၼ်းၼွၵ်ႈၵေႃႈဢမ်ႇပၼ်ၶဝ်ႈ ၸိူင်ႉၼႆ။ ၵေႃႈ ပေႃးတူၺ်းတူၺ်းၵၼ်ၼေႃႈ ၵေႃႈပဵၼ်လွင်ႈတီႈ ၵေႃႈၼၼ်ႉၼႃႇၼေႃႈ ႁဝ်းၵေႃႈလူဝ်ႇလႆႈယွမ်းႁပ်ႉ ၵွပ်ႈပိူဝ်ႈယေႃးၵႃႇတူဝ်ၼႆႉ မၼ်းႁႅင်းတႄႉတႄႉ ပီႈၼွင်ႉၶႃႈ၊ မၼ်းႁႅင်း မၼ်းႁၢႆႉတႄႉတႄႉ။ သင်ၸိူဝ်ႉဝႃႈ ႁဝ်းၶႃႈတေမႃးတူင်ႉတိုၼ်ႇတူင်ႉၼိုင်ၵၼ် ထိူင်းပၼ်ဢိတ်းၼိုင်ႈ ၵေႃႈယင်းလီ ၵေႃႈယင်းလီလိူဝ် ႁဝ်းဢမ်ႇဢဝ်ၶဝ်ႈဢူၵ်းၶဝ်ႈၸႂ်ႁေ ထၢင်ႇဝႃႈ ႁဝ်းၼႆႉပဵၼ် ယူႇၼႂ်းမိူင်းတႆးႁဝ်း ပဵၼ်မိူင်းၶျွတ်ႈ မိူင်းမျၢတ်ႈ မိူင်းၽြႃးတြႃး မိူင်းဢၼ်ၼၼ်ႉဢၼ်ၼႆႉ ယေႃးၵႃႇတၢင်းပဵၼ်ၸိူဝ်းၼႆႉ မၼ်းမႃးလႆႈ ဢၼ်ဝႃႈၼၼ်ႉတႄႉ ၵေႃႈယင်းလီ။ ဢၼ်ၼႆႉ ၶႃႈယင်းယိၼ်းမႃးၵွၼ်ႇၶႃႈ၊ ယင်းယိၼ်းမႃးၵွၼ်ႇဝႃႈ ဝၢၼ်ႈႁဝ်းတႄႉ ပဵၼ်ဝၢၼ်ႈၽြႃးတြႃး ဢွင်ႇပိူၼ်ႈႁဵတ်းပွႆး ပဵၼ်ပွႆးၶျွတ်ႈပွႆးမျၢတ်ႈ ယေႃးၵႃႇတၢင်းပဵၼ်ၸိူဝ်းၼႆႉ မၼ်းၶဝ်ႈမႃးလႆႈ။ ၶႃႈယင်းယိၼ်းၵႂၢမ်းၸိူဝ်းၼႆႉမႃးထႅင်ႈၵွၼ်ႇ လူးၵွၼ်ႇၶႃႈ။ ၵူၺ်းၵႃႈ ၵေႃႈယင်းလီၶႃႈ တီႈယၢင်ႇၼွႆႉၵေႃႈ မိူဝ်ႈတႄႇၼႆႉၵႂႃႇ လူင်ပွင်ၸိုင်ႈၶဝ်သင်ၶဝ်ၵေႃႈ တူၺ်းလွမ်ႁဝ်းမႃး တူင်ႉတိုၼ်ႇ ဢီႈသင်ၵၼ်မႃး ယၢင်ႇၼွႆႉၵေႃႈ ႁဝ်းၵေႃႈတေလႆႈဝႆႉသတိဝႆႉၾၢင်ႉၵၼ်ဢိတ်းၼိုင်ႈ။ ယေႃးၵႃႇဢၼ်ၼႆႉ ပေႃးပဵၼ်ဢဝ်တႄႉ မၼ်းယႃလႆႈသေတႃႉၼႆၵေႃႈ မၼ်းယႃယၢပ်ႇၶႃႈၼေႃႈ။ ၵူၺ်းမၼ်းယႃလႆႈၶႃႈၼႃႇ။ ပေႃးဝႃႈႁႅင်းၵမ်ႉၶၢမ်ႇတူဝ်ႁဝ်းလီ ႁဝ်းဢမ်ႇပေႃးၵိၼ်လဝ်ႈလုတ်ႇသလိၵ်ႈႁႅင်းၼႃႇ ၸိူဝ်းၼႆႉၵေႃႈ ယၢင်ႇၼွႆႉၵေႃႈ မၼ်းၵေႃႈႁၢႆလႆႈယူႇ သင်ဝႃႈၸပ်းဢဝ်ၼႃႇၶႃႈၼႃႇ။ ၵူၺ်းၵႃႈ ဢၼ်ၸပ်းယဝ်ႉႁေ သမ်ႉယႃယၢပ်ႇႁေ ၸိူဝ်းဢၼ်လႆႈလူႉႁၢႆတၢႆၵႂႃႇ ၸိူဝ်းၼၼ်ႉၵေႃႈ ၵွပ်ႈပိူဝ်ႈတၢင်းပဵၼ်ဢၼ်ၼႆႉ ထီႉၼိုင်ႈ ထီႉသွင် သမ်ႉမီးယေႃးၵႃႇၵႅမ်တူဝ်ဝႆႉယူႇယဝ်ႉ မိူၼ်ၼင်ႇပဵၼ်ယူဝ်းဝၢၼ်ၼႄႇ ပဵၼ်ရူၵ်ႈႁူဝ်ၸႂ်ၼႄႇ ပဵၼ် ႁႅင်းလိူတ်ႈသုင်ဝႆႉယူႇယဝ်ႉၼႄႇ ၼႆၸိူဝ်းၼႆႉ မၼ်းယၢပ်ႇ မၼ်းတုၵ်ႉၶတႄႉတႄႉၶႃႈ ပီႈၼွင်ႉၶႃႈ။ ၵေႃႈၽၢၵ်ႇဝႆႉၶႃႈၼေႃႈ ႁႂ်ႈမီးလွင်ႈသတိဝႆႉၾၢင်ႉၵၼ်ၼိတ်ႉၼိုင်ႈၶႃႈ ပီႈၼွင်ႉၶႃႈ။ ဢၼ်ယူႇၼႂ်းမိူင်းတႆးၵေႃႈ ဢၼ်ပွႆးပွႆးလမ်းလမ်းၼႆႉ ပိူၼ်ႈၵေႃႈဢမ်ႇႁဵတ်းယဝ်ႉယဝ်ႉ မိူဝ်ႈလဵဝ် ထွမ်ႇတူၺ်းၼႂ်းၶၢဝ်ႇၼႂ်းငဝ်းတႄႉၵေႃႈ ပိူၼ်ႈယုၵ်ႉလိူၵ်ႈမူတ်းယဝ်ႉၼႆၶႃႈၼႃႇ။ ပွႆးလမ်းတႄႉ ဢမ်ႇပဵၼ်ၼၼ်ႉၵေႃႈလီယဝ်ႉဝႃႈ။ ၵူၺ်းၵႃႈ ထႅင်ႈဢမ်ႇလၢႆဝၼ်းၼႆႉၵေႃႈ တေၶဝ်ႈမႃးပွႆး တေၶဝ်ႈမႃးသၢင်ႈၵျၢၼ်ႇၼူၼ်ႉၼူၼ်ႉ ယူႇ ၶိုၼ်ႈၵျွင်းလွင်ႈမွၵ်ႇၸိူဝ်းၼႆႉၵေႃႈ တေဢမ်ႇလႅပ်ႈမီး ဢမ်ႇလႅပ်ႈပဵၼ်ၼေႃႈၶႃႈ ယွၼ်ႉၼေႃႈ။ ၼၼ်ႉၵေႃႈ ပီႈၼွင်ႉၶဝ် ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်ၶဝ်ႈမႃးၶႃႈ။ မိူဝ်ႈဝႃးၼႆႉၵေႃႈ ၶႃႈလႆႈႁၼ်ၼႂ်းၾဵတ်ႉပုၵ်ႉ ဢူႈၵမ်းၼိုင်ႈၶႃႈ ဢၼ်ပဵၼ်လိၵ်ႈပိုၼ်ၽၢဝ်ႇ လုၵ်ႉမႃးတီႈ ၵျွင်းမူၺ်ႇတေႃႇ တၢင်းဝဵင်းပၢင်လူင် ဝႃႈ သၢင်ႈၵျၢၼ်ႇၼႆႉ တေယႃႇပေႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းဝဵင်းႁဝ်း မႃးၶိုၼ်ႈၵျွင်းလွင်ႈမွၵ်ႇၼႆႉ ၵွပ်ႈပိူဝ်ႈၵူၼ်းမၼ်းတေၼမ်လႄႈ မၼ်းတေၸၢင်ႈ ၸပ်းယေႃးၵႃႇတၢင်းပဵၼ်ၵၼ်လႆႈၼႆၼႆႉ ၼႃႇ ႁၢင်ႈဝႃႈပိူၼ်ႈတေဢမ်ႇမီးၼႆၶႃႈၼႃႇ။ ၵေႃႈဢမ်ႇပဵၼ်ၼင်ႇၵၼ်ၼႆႉ ဢမ်ႇလႆႈၵႂႃႇလွင်ႈမွၵ်ႇ တီႈၵၢၼ်တီႈၵျွင်းၵေႃႈ လွင်ႈတီႈႁိူၼ်းၵေႃႈလႆႈလူး လွင်ႈတီႈၶဵင်ႇၽြႃးႁဝ်းၵေႃႈလႆႈၶႃႈၼႃႇၼေႃႈ ပီႈၼွင်ႉၼေႃႈ။ မိူဝ်ႈလဵဝ် ယေႃးၵႃႇမၼ်းႁႅင်းၼႃႇ မၼ်းႁၢႆႉၼႃႇ ယႃႇႁႂ်ႈၽူမ်ႈတိူဝ်းဝႃႈ ၼႆၵေႃႈလီယူႇ ၶႃႈဝႃႈၼႃႇ။ ၵူၺ်းၵႃႈ ဢၼ်ၼႄႈၼႄႈမၼ်းတႄႉ ၼႂ်းမိူင်းထႆးတႄႉ ပိူၼ်ႈပဵၼ်ၼေႃႈၶႃႈ ပွႆးသၢင်ႈၵျၢၼ်ႇ ပိူၼ်ႈတိုၼ်းတေဢမ်ႇမီးၵၢၼ်ႁူတ်းၼမ်ႉၵၼ် မီးယၢင်ႇႁႂ်ႈမဵဝ်းၶႃႈ။ ဢၼ်ၵပ်းၵဵဝ်ႇလူၺ်ႈလွင်ႈသၢင်ႈၵျၢၼ်ႇၼႆႉ သၢင်ႈၵျၢၼ်ႇၵေႃႈ ယူႇတေဢမ်ႇလူင်းၶိုၼ်ႈၼေႃႈယူႇ ၶႃႈ။ ၵေႃႈပၼ်ႁႅင်းဢႃႈ ပၼ်ႁႅင်းၸႂ်ၵၼ်ၶႃႈၼေႃႈ ပီႈၼွင်ႉၼေႃႈ။ ပဵၼ်ၸိူင်ႉႁိုဝ်ၵေႃႈ ႁႂ်ႈလွတ်ႈၽေးလွတ်ႈလၢၼ်ႇၵၼ် လွတ်ႈယေႃးၵႃႇတၢင်းပဵၼ်ၵၼ် ၵူႈၵေႃႉသေၵမ်းၶႃႈ။ မႃးထွမ်ႇတူၺ်း ၽဵင်းၵႂၢမ်းထႅင်ႈပုၵ်ႈၼိုင်ႈၶႃႈ။ ၽဵင်းၵႂၢမ်းၼၢင်းယိင်းၶႃႈ ပိုတ်ႇၵူၼ်းၸၢႆးမႃးလၢႆႁူဝ်ၼႃႇ ၵမ်းၼႆႉ ႁဝ်းမႃးပိုတ်ႇၼၢင်းယိင်းၽွင်ႈၶႃႈ ပီႈၼွင်ႉၶႃႈ။ ပီႈၼွင်ႉႁဝ်း ၶႂ်ႈထွမ်ႇၽဵင်းၵႂၢမ်းပုၵ်ႈလႂ်ႁူဝ်လႂ်ၵေႃႈ တွင်ႈတၵ်ႉၶဝ်ႈမႃးၶႃႈ။ သင်ဝႃႈၶဝ်ႈမႃးယဝ်ႉၼႆၵေႃႈ ယႃႇပေလိုမ်းၵူတ်းသျႄးပၼ်ၶႃႈ ဢိတ်းၼိုင်ႈၶႃႈၼေႃႈ။ ၽၢၵ်ႇဝႆႉၸွမ်းၶႃႈၼႃႇ။ ပေႃးဝႃႈတေၵႂႃႇထွမ်ႇၽဵင်းၵႂၢမ်းႁူဝ်ၼႆႉၵေႃႈ သင်ဝႃႈၶႂ်ႈယဵပ်ႉၶူဝ်းတႆး ယႃႇပေလိုမ်းတူၵ်းတၵ်ႉမႃးၶႃႈ။ ႁဝ်းယဵပ်ႉၶူဝ်းတႆးပၼ်ၶႅမ်ႉၼႃႇ ႁၢင်ႈလီၼႃႇ။ ယဵပ်ႉဢဝ် ဢဝ်ၵႂႃႇသႂ်ႇတူၺ်း ပေႃးဢမ်ႇထုၵ်ႇၸႂ် ဢမ်ႇမႅၼ်ႈၸႂ် ဢဝ်မႃးၵႄႈလႆႈ ဢဝ်မႃးမေးလႆႈၶႃႈဢေႃႈ။ ႁပ်ႉၶၢမ်ႇ ႁပ်ႉၶၢမ်ႇၶႃႈ။ ဢတ်းပၼ်ၽႃၵၢဝ်းတင်းၸုမ်ႇၶႃႈၼႃႇ ပီႈၼွင်ႉၼႃႇ။ ၶႂ်ႈယဵပ်ႉၶူဝ်းတႆးၵူၼ်းယိင်းၵေႃႈလီ ၶႂ်ႈယဵပ်ႉၶူဝ်းတႆးၵူၼ်းၸၢႆးၵေႃႈယဝ်ႉ တွင်ႈတၵ်ႉမႃးတၢင်းၾဵတ်ႉပုၵ်ႉၶႃႈ။ ၶွမ်းမႅၼ်ႉဝႆႉၶႃႈ။ ၶႃႈတေတိတ်းတေႃႇ။ ႁဝ်းဢမ်ႇၸၢင်ႈဢွၵ်ႇႁိူၼ်းႁေတႃႉၼႆၵေႃႈ ဢမ်ႇပဵၼ်ၼင်ႇ ႁဝ်းတေသူင်ႇပၼ်ထိုင်ႁိူၼ်းၼႆၶႃႈ။ ထွမ်ႇတူၺ်းၽဵင်းၵႂၢမ်းၶွင်ၼၢင်းၼွင်ႉၼွင်ႉၶႃႈ။ ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ ပိူဝ်ႈႁၵ်ႉ ဢၼ်ဝႃႈၼၼ်ႉၶႃႈဢေႃႈ။ ၸွင်ႇပီႈၼွင်ႉၶဝ် ယၢမ်ႈထွမ်ႇမူႇၶႃႈ ၽဵင်းၵႂၢမ်းႁူဝ်ၼႆႉ။ ၽဵင်းၵႂၢမ်းၶွင်ၼၢင်းၼွင်ႉၼွင်ႉၶႃႈ ဢၼ်မီးၸိုဝ်ႈဝႃႈ ပိူဝ်ႈႁၵ်ႉၶႃႈဢေႃႈ။ ဢၼ်ၼႆႉ ၶႃႈထွမ်ႇတူၺ်းမိူဝ်ႈ 7-8 ပီပူၼ်ႉမႃးပုၼ်ႉၶႃႈၼႆႉ ၶႃႈၵေႃႈ ၵျိူၵ်ႈသုၼ်ႇတူဝ်ႁႂ်ႈလႆႈဢဝ်မႃးပိုတ်ႇၼႄပီႈၼွင်ႉၶဝ်ၶႃႈ။ ယူႇပီႈၼွင်ႉၶဝ် မၢင်ၸိူဝ်းၵေႃႈ တေပႆႇယၢမ်ႈထွမ်ႇႁူဝ်ၼႆႉ။ ၶႂ်ႈထွမ်ႇၽဵင်းၵႂၢမ်းပုင်ႈလႂ်ႁူဝ်လႂ်ၵေႃႈ တွင်ႈတၵ်ႉၶဝ်ႈမႃးၶႃႈၼေႃႈ။ ၶႃႈ ၵွၼ်ႇတီႈႁဝ်းၶႃႈတေၵႂႃႇထွမ်ႇတူၺ်းၽဵင်းၵႂၢမ်းထႅင်ႈႁူဝ်ၼိုင်ႈၶႃႈ ယွၼ်းလၢတ်ႈဢိတ်းၼိုင်ႈၶႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈထွႆႈယဵပ်ႉၶူဝ်းတႆး ဢမ်ႇဝႃႈတေပဵၼ်ၶူဝ်းတႆး ၵူၼ်းယိင်းၵူၼ်းၸၢႆးၵေႃႈ တွင်ႈတၵ်ႉၶဝ်ႈမႃးၶႃႈၼေႃႈ။ တႅမ်ႈဝႆႉ တႅမ်ႈၶွမ်းမႅၼ်ႉဝႆႉၵေႃႈလႆႈ ဢမ်ႇၼၼ်ၵေႃႈ တႅမ်ႈမႃးတၢင်းမႅတ်ႉသဵၼ်ႇၵျႃႇၵေႃႈလႆႈၶႃႈ။ ႁဝ်းၶႃႈႁပ်ႉယဵပ်ႉၶူဝ်းတႆး ဢမ်ႇဝႃႈတေပဵၼ်ၶူဝ်းတႆးၵူၼ်းယိင်း ၶူဝ်းတႆးၵူၼ်းၸၢႆး တႅၵ်ႈတူဝ်ႁေယဵပ်ႉၶႃႈၼႃႇ ဢမ်ႇၸႂ်ႈယဵပ်ႉ ၸရိူဝ်ႇမိူဝ်ႇၵိူဝ်ႇၸိူဝ်းၼၼ်ႉ ဢမ်ႇၸႂ်ႈၶႃႈ။ ယဵပ်ႉၵႂႃႇယဝ်ႉ ဢဝ်ၵႂႃႇသႂ်ႇတူၺ်းႁေ သင်ဝႃႈဢမ်ႇထုၵ်ႇၸႂ် ဢမ်ႇမႅၼ်ႈၸႂ် မၼ်းလဵၵ်ႉမၼ်းယႂ်ႇပႅတ်ႈၼႆၵေႃႈ ဢဝ်မႃးမေးလႆႈၵႄႈလႆႈ ႁၢၼ်ႉတေႃႇမၼ်းပေႃးယွၵ်းယွႆးၵႂႃႇပႅတ်ႈၼၼ်ႉၶႃႈယဝ်ႉၼႃႇ ပီႈၼွင်ႉၼႃႇ။ ဢၼ်ၼႆႉ ၽၢၵ်ႇဢဝ်ဝႆႉၸွမ်းၶႃႈ။ သင်ဝႃႈၶႂ်ႈယဵပ်ႉၶူဝ်းတႆးၵေႃႈ ယဵပ်ႉၶႃႈ မႃးႁႃႁဝ်းၶႃႈ။ ယဵပ်ႉပၼ်ၵႃႈၶၼ်ၵေႃႈ ထုၵ်ႇထုၵ်ႇပေႃးပေႃးၵူၺ်း။ ၸႂ်ႈ ဢူဝ်းႁူဝ်း တွင်ႈယဵပ်ႉ တွင်ႈပဵၼ်ငိုၼ်းဢၢၼ်ႇႁူဝ်ႁဵင်ႁူဝ်ၽၼ်းမၼ်း ၸိူင်ႉၼၼ်တႄႉ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၵႃႈပၢၼ်မိူဝ်ႈလဵဝ်ၼႆႉ မၼ်းလူဝ်ႇႁဵတ်းႁႃၵိၼ် ႁႂ်ႈမၼ်းၵုမ်ႇထူၼ်ႈၵႂႃႇ ႁႂ်ႈမၼ်းပဵင်းပေႃးလဵင်ႉတွင်ႉၵႂႃႇ ၵေႃႈပေႃးယဝ်ႉ။ ဢမ်ႇမုင်ႈမွင်းဝႃႈ ႁႂ်ႈမၼ်းပေႃးမီးၵႂႃႇယွၼ်ႉမၼ်းၼႆတႄႉ ဢမ်ႇႁတ်းမုင်ႈမွင်းၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ တေႃႈတႄႉမီးၵီႈၼၼ်ႉၼႆၵေႃႈ မၼ်းၵျႃႉၼႃႇၶႃႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈပီႈၼွင်ႉတႆးၶႃႈ ၶႂ်ႈယဵပ်ႉၶူဝ်းတႆး ၶႂ်ႈလႆႈၶူဝ်းတႆးၼႆၵေႃႈ မႃးၶႃႈ။ ဢမ်ႇပဵၼ်သင် ယႃႇပေမႆႈၸႂ်လွင်ႈၵႃႈၶၼ်မၼ်း မၼ်းတိုၼ်းဢမ်ႇၵႃႈၶႃႈ။ ထွမ်ႇတူၺ်းၽဵင်းၵႂၢမ်းထႅင်ႈႁူဝ်ၼိုင်ႈၶႃႈ။ ၽဵင်းၵႂၢမ်းၶွင်ၼၢင်းၸၼ်ႁွမ်ၶႃႈ။ ၽဵင်းၵႂၢမ်းမၼ်းမီးၸိုဝ်ႈဝႃႈ ၵိင်ႇမႆႉႁႅင်ႈၸဵပ်းၸႂ် ဝႃႈပီႈၼွင်ႉ။ ၸဵပ်းၸႂ်ဢီႈသင်တႄႉ ဢမ်ႇႁူႉဝႃႈ။ ပေႃးႁူႉၸၵ်းၼၢင်းၸၼ်ႁွမ်ၵေႃႈ ထၢမ်တူၺ်းၼၢင်းၸၼ်ႁွမ်။ ၶႂ်ႈထွမ်ႇၽဵင်းၵႂၢမ်းပုၵ်ႈလႂ်ၵေႃႈ တွင်ႈတၵ်ႉမႃးၶႃႈ။ ယုမ်ႇလႃႇပီႈၸၢႆး ၼွင်ႉၼၢင်းၼႆႉ မိူၼ်ၵိင်ႇမႆႉ ၼူၵ်ႉၵေႃႈၼုမ်ႇၸပ်း ယဝ်ႉသမ်ႉတေၶိုၼ်းမိၼ်ၼူၵ်ႉပၢႆႈ ၵိုတ်းႁွႆဝႆႉယူႇ သူပီႈၸၢႆးၶိုၼ်းပၢႆႈ ၸႂ်ၼွင်ႉလႆႈမႆႈ ၸွမ်းၵွပ်ႈသူၸၢႆး ၶိုၼ်းၶိုၼ်း မိၼ်ၶိုၼ်းၶိုၼ်းမိူဝ်းၵႂႃႇ တေႃႇလႆႈတႄႇၸႃႉ ၵိင်ႇမႆႉႁႅင်ႈၶွၼ်ႈဝႆႉ ၼူၵ်ႉမိၼ်ပၢႆႈမိူဝ်းယဝ်ႉ ၼူၵ်ႉမိၼ်ပၢႆႈမိူဝ်းယဝ်ႉ ၵိင်ႇမႆႉႁႅင်ႈၵူၺ်း လႆႈသၼ်ႇဝႆႉ။ ယၢပ်ႇၸႂ်ၼွင်ႉၼၢင်း ပီႈၸၢႆးၵေႃႈပႅတ်ႈဢုပ်ႇလၢႆ ၵဝ်လႅၼ်ႈႁၵ်ႉၼၢင်း ယဝ်ႉသမ်ႉလႅၼ်ႈၶိုၼ်းၵေႃႈမႂ်ႇထႅင်ႈ ယိၼ်းၸဵပ်းၼႂ်းၸႂ် တေၸၢင်ႈႁူႉၸွမ်းလႆႈ ၸႂ်ၼွင်ႉလႆႈမႆႈ ၸွမ်းၵွပ်ႈသူၸၢႆး လိုမ်းလိုမ်း သူလိုမ်းလိုမ်းၼွင်ႉၵႂႃႇ ပွႆႇပႅတ်ႈသဵၼ်ႈတၢင်း ႁၢမ်းဢမ်ႇမီးၵူၼ်းပႆ လိုမ်းသေပၢႆႈမိူဝ်းယဝ်ႉ ၸၢင်ႈသေပၢႆႈမိူဝ်းယဝ်ႉ ပွႆႇဝႆႉၼွင်ႉၼၢင်းၵေႃႉလဵဝ်ၵူၺ်း ၶိုၼ်းၶိုၼ်း မိၼ်ၶိုၼ်းၶိုၼ်းမိူဝ်းၵႂႃႇ တေႃႇလႆႈတႄႇၸႃႉ ၵိင်ႇမႆႉႁႅင်ႈၶွၼ်ႈဝႆႉ ၼူၵ်ႉမိၼ်ပၢႆႈမိူဝ်းယဝ်ႉ ၼူၵ်ႉမိၼ်ပၢႆႈမိူဝ်းယဝ်ႉ ၵိင်ႇမႆႉႁႅင်ႈၵူၺ်း လႆႈသၼ်ႇဝႆႉ ပွႆႇဝႆႉၼွင်ႉၼၢင်း ၼမ်ႉတႃလႆ။ ၶႃႈ ၽဵင်းၵႂၢမ်းၶွင်ၼၢင်းၸၼ်ႁွမ်ၶႃႈဢေႃႈ၊ မီးၸိုဝ်ႈဝႃႈ ၵိင်ႇမႆႉႁႅင်ႈၸဵပ်းၸႂ်ၶႃႈဢေႃႈ။ ဢလူဝ်ႇလူဝ်ႇ ဝႆႉထွမ်ႇၵႂၢမ်းႁူဝ်ၼႆႉဢေႃႈ ႁၢင်ႈၼမ်ႉတႃပေႃးၶႂ်ႈလႆ။ တုမ်ႇၶိုၼ်ႈၼိူဝ်ပွၵ်ႉၵီႈဢေႈ။ ဢမ်ႇၸႂ်ႈၶႂ်ႈၶဝ်ႈႁွင်ႈၼမ်ႉၶႃႈၼႃႇ၊ ထွမ်ႇၵႂၢမ်းမၼ်းလီထွမ်ႇႁႅင်းၼႃႇ။ ၶႂ်ႈထွမ်ႇၽဵင်းၵႂၢမ်းမူၼ်ႈလႄႈ ၸိူင်ႉႁိုဝ်ၵေႃႈ တွင်ႈတၵ်ႉၶဝ်ႈမႃးၶႃႈ။ မိူဝ်ႈလဵဝ် ႁဝ်းၶႃႈယူႇၸွမ်းၵၼ်မႃး ဢူဝ်ႈ တေလႆႈ 2 ၸူဝ်ႈမူင်းယဝ်ႉၶႃႈၼႆႉၼေႃႈ။ မိူဝ်ႈလဵဝ် 11 မူင်း 40 ၼႃးထီးယဝ်ႉၶႃႈ ပီႈၼွင်ႉၶႃႈ။ 11 မူင်း 40 ၼႃးထီး ထႅင်ႈ 20 မိၼိတ်ႉ ႁဝ်းၶႃႈတေယူႇၵၼ် တေႃႇပေႃးထိုင်တဵင်ႈၶိုၼ်းၶႃႈ။ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ၶႃႈမႃးတူၵ်းလိတ်ႉဢိတ်းၼိုင်ႈ ၵေႃႈ လၢႆးၵၢၼ်ႁဝ်းၶႃႈၼႆႉၵေႃႈ တေမႃးထူပ်းၺႃးၵၼ်တင်းပီႈၼွင်ႉၶဝ် ၵူႈဝၼ်းၶႃႈ။ တေဢဝ်ၶၢဝ်းယၢမ်း 9 မူင်းၵၢင်ၶမ်ႈ 9 မူင်းၶိုင်ႈၵၢင်ၶမ်ႈ တေႃႇပေႃးထိုင် 11 မူင်းၼႆႉ။ ၵူၺ်းမိူဝ်ႈၼႆႉ ၶႃႈမႃးတူၵ်းလိုၼ်း ၵွပ်ႈပိူဝ်ႈဝႃႈ ၶႃႈလိုမ်းပႅတ်ႈ လိုမ်းၶၢဝ်းယၢမ်း ၶႃႈလိုမ်းတူၺ်းၶၢဝ်းယၢမ်း ၵုမ်ႇမၢင်ႇလဵၼ်ႈမဵဝ်းမဵဝ်းႁႄလႄႈ ဢဝ်လိုမ်းပႅတ်ႈ မႃးတူၵ်းလိုၼ်းၵႂႃႇၶႃႈဢိတ်းၼိုင်ႈ ၵေႃႈဢမ်ႇဝႃႈၵၼ်ၶႃႈၼေႃႈ။ လၢႆးၵၢၼ်ႁဝ်းၶႃႈ ပဵၼ်လၢႆးၵၢၼ်ၼွင်ႉမႂ်ႇၶႃႈ။ မိူဝ်ႈၼႆႉၶႃႈ ပွႆႇသဵင်မႃးႁဵတ်းၵေႃႉပီႈၼွင်ႉၶဝ် ဢုပ်ႇဢူဝ်းၸွမ်းပီႈၼွင်ႉၶဝ် ပိုတ်ႇၽဵင်းပိုတ်ႇၵႂၢမ်း ပၼ်ပီႈၼွင်ႉ ပၼ်ပီႈၼွင်ႉၶဝ်ထွမ်ႇၼႆၼႆႉ မိူဝ်ႈၼႆႉပဵၼ်ဝၼ်းထီႉသွင်ၶႃႈဢေႃႈ။ ပီႈၼွင်ႉၶဝ် မီးလွင်ႈ တႃႇပၼ်တၢင်းႁၼ်ထိုင်ၸိူင်ႉႁိုဝ် ဢမ်ႇၼၼ်ၵေႃႈ မီးၶၢဝ်ႇငၢဝ်းဢီႈသင်သေဢမ်ႇဝႃႈၵေႃႈ တွင်ႈတၵ်ႉၵၼ်မႃး လႅၵ်ႈလၢႆႈၵၼ်ၶဝ်ႈမႃးၶႃႈၼေႃႈ ပီႈၼွင်ႉၼေႃႈ။ ႁဝ်းၶႃႈယိၼ်းလီႁပ်ႉတွၼ်ႈယူႇၶႃႈ။ ယဝ်ႉၵေႃႈ သင်ဝႃႈ တႆးၵေႃႉတႆးသႄႈႁဝ်းၶႃႈ ပေႃႈလဵင်ႉမႄႈလဵင်ႉႁဝ်းၶႃႈ တီႈလႂ်သေဢမ်ႇဝႃႈ ပေႃးဝႃႈၶႂ်ႈၵမ်ႉထႅမ် လၢႆးၵၢၼ်ႁဝ်းၶႃႈ ၶႂ်ႈၵမ်ႉထႅမ်မႃးလွင်ႈ မူႇထုငိုၼ်းတွင်း တွၼ်ႈတႃႇတီႈၶႃႈတေဢဝ်ၵႂႃႇသိုဝ်ႉၶိူင်ႈမိုဝ်းၶႃႈမႂ်ႇ ၶိူင်ႈၸၢၵ်ႈၶႃႈမႂ်ႇ ၵွပ်ႈပိူဝ်ႈၶွမ်ႇပိဝ်ႇတိူဝ်ႇၶႃႈၼႆႉ မၼ်းပဵၼ်ၶွမ်ႇပိဝ်ႇတိူဝ်ႇပၢၼ်ၵဝ်ႇ မိူဝ်ႈ 6 ပီတီႈပူၼ်ႉမႃးပုၼ်ႉၶႃႈၼႆႉ။ ၶွမ်ႇပိဝ်ႇတိူဝ်ႇဢၼ်ၶႃႈၸႂ်ႉၼႆႉၶႃႈၼႃႇ ပေႃးၼၼ်ၼႆ ၵၢၼ်ပွႆႇသဵင်ၶႃႈၵေႃႈ မၢင်ပွၵ်ႈမႃးၵေႃႈ ယူႇယူႇၵေႃႈမၼ်းၵိုတ်းၵႂႃႇ ယူႇယူႇၵေႃႈမၼ်းမွတ်ႇပႅတ်ႈၵေႃႈမီးၶႃႈ။ ၵွပ်ႈပိူဝ်ႈမၼ်းပဵၼ်ၶွမ်ႇပိဝ်ႇတိူဝ်ႇၸႃႉၵဝ်ႇ ပၢၼ်ၵဝ်ႇၶႃႈၼေႃႈ။ ၶႃႈၵေႃႈတိုၵ်ႉႁႃငိုၼ်းႁႃတွင်းဢွၼ်ႇႁေ ၶႂ်ႈသိုဝ်ႉမႂ်ႇဢၼ်ၼိုင်ႈ ဢမ်ႇသိုဝ်ႉဢဝ်မိုဝ်းၼိုင်ႈမၼ်းၵေႃႈလႆႈၶႃႈ။ ၶႃႈဝႃႈၶႃႈတေဢဝ်မိုဝ်းသွင်ၵူၺ်း တေဢဝ်မိုဝ်းသွင်ဢွၼ်ႇၼႆႉ ဢဝ်ဢၼ်ၵဝ်ႇၵဝ်ႇပိူၼ်ႈၵူၺ်းၵႃႈ ႁႂ်ႈမၼ်းပဵၼ်ပၢၼ်မႂ်ႇမႃးဢိတ်းၼိုင်ႈ ႁႂ်ႈမၼ်းၸၢင်ႈႁဵတ်းၵၢၼ်လႆႈလီလီငၢမ်းငၢမ်းႁေ ႁႂ်ႈမၼ်းၸၢင်ႈပိုတ်ႇၽဵင်းပၼ်ပီႈၼွင်ႉၶဝ်ထွမ်ႇၶႅမ်ႉၶႅမ်ႉလႅပ်ႈလႅပ်ႈႁေၼႆၵေႃႈပေႃး ၵွပ်ႈပိူဝ်ႈၼၼ်ၼႆ သင်ဝႃႈ မီးတႆးၵေႃႉတႆးသႄႈၶႃႈ ၶႂ်ႈႁူမ်ႈလူႇႁူမ်ႈတၢၼ်း မႃးၼႆၵေႃႈ ႁႃတီႈလၢတ်ႈပေႃးဢမ်ႇမီးယဝ်ႉၶႃႈ။ ပေႃးမိူဝ်ႈၽုၵ်ႈၶႃႈ ၸင်ႇၵွႆႈတႅမ်ႈပႃးလွင်ႈမၢႆပၢၼ်ႇၶႃႈဝႆႉ။ ၶႃႈၵေႃႈတိုၵ်ႉၵဵပ်းႁွမ်တွမ်ၸူႉ တွၼ်ႈတႃႇတေၵႂႃႇသိုဝ်ႉၶွမ်ႇပိဝ်ႇတႃႇဢၼ်မႂ်ႇ သိုဝ်ႉမႅၵ်ႉဢၼ်မႂ်ႇ။ ဢၼ်ၶႃႈၸႂ်ႉၵူႈဝၼ်းၼႆႉၼႆႉ ပဵၼ်ဢၼ်ၶႃႈႁိမ်ပိူၼ်ႈမႃး ၶႃႈႁိမ်တီႈဢႃႇၸၢၼ်ႇမႆႉ ရၢတ်ႉၶျဝတ်ႉမႃး ပိူၼ်ႈၵေႃႈပၼ်ဢဝ်မႃးၸႂ်ႉၵွၼ်ႇ ၵွပ်ႈပိူဝ်ႈၶႃႈပႆႇၸၢင်ႈသိုဝ်ႉလႆႈႁင်းၵူၺ်း။ ဢူဝ်ႈ လၢတ်ႈၼႆႉၸိူင်ႉၼႆၵေႃႈ ပိူဝ်ႈတၼ်းၼေႃႈ လီဢီးလူၼႃႇ ၶႃႈ။ လႄႈၵေႃႈ သင်ဝႃႈၶႂ်ႈပၼ်ႁႅင်းထႅင်ႈမဵဝ်းၼိုင်ႈ ဢမ်ႇသင်ႇတေႃႇ တွၼ်ႈတႃႇတီႈတေလူႇငိုၼ်းလူႇတွင်းမႃး 10 ဝၢတ်ႇ 20 ဝၢတ်ႇ ဢၼ်ၼၼ်ႉဝႃႈၼၼ်ႉၵေႃႈ တေၶႂ်ႈမႃးယဵပ်ႉၶူဝ်းၵေႃႈလႆႈၶႃႈလူး။ ပေႃးမႃးယဵပ်ႉၶူဝ်းၼႆ လႆႈယဵပ်ႉၶူဝ်းၼမ်ၼမ်ၼႆၵေႃႈ ယဝ်ႉၵေႃႈ တေၸၢင်ႈမီးငိုၼ်းမီးတွင်း ၵႂႃႇသိုဝ်ႉၶွမ်ႇပိဝ်ႇတိူဝ်ႇဢၼ်မႂ်ႇ မႃးပိုတ်ႇၼႄပီႈၼွင်ႉၶဝ်ၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ ပိုၼ်ၽၢဝ်ႇၽၢၵ်ႇဝႆႉၸွမ်းၶႃႈ။ လႄႈ တႆးၵေႃႉတႆးသႄႈၶႃႈ သင်ဝႃႈၶဝ်ႈမႃးယဝ်ႉၼႆၵေႃႈ ယႃႇပေလိုမ်းၵူတ်းသျႄးပၼ်ၶႃႈဢိတ်းၼိုင်ႈၶႃႈၼႃႈ။ ၵူတ်းသျႄးၵႂႃႇၼမ်ၼမ် သျႄးၵႂႃႇမွၵ်ႈႁႂ်ႈ 10 တီႈ 20 တီႈၼႆၶႃႈၼႄႈ။ ၼင်ႇႁိုဝ်ပိူၼ်ႈပေႃးတေႁူႉလွင်ႈၶပ်ႉမၢႆလၢႆးၵၢၼ်ႁဝ်းၶႃႈၶႃႈၼေႃႈ။ လၢႆးၵၢၼ်ႁဝ်းၶႃႈၼႆႉၵေႃႈ ယိူင်းဢၢၼ်းမီးမဵဝ်းလဵဝ်ၶႃႈ ပီႈၼွင်ႉၶႃႈ။ ၼိုင်ႈ ၵေႃႈၶႂ်ႈႁႂ်ႈပၼ်တၢင်းပျေႃႇမူၼ်ႈတူၼ်ႈၸႂ် ပၼ်တၢင်းပျေႃႇတၢင်းသိူဝ်းပီႈၼွင်ႉႁဝ်းၼၼ်ႉၵူၺ်း။ ယဝ်ႉၵေႃႈ သင်ဝႃႈမီးၶၢဝ်ႇငၢဝ်းၵၢၼ်တူင်ႉၼိုင်ဢီႈသင် ၼႂ်းပွၵ်ႉၼႂ်းယွမ်ႇ ၼႂ်းဝၢၼ်ႈၼႂ်းဝဵင်းႁဝ်းၼႆၵေႃႈ တေဢဝ်မႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ယူႇၶႃႈဢေႃႈ။ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်း ၸွမ်းၼင်ႇပီႈၼွင်ႉၶဝ်ပၼ်တၢင်းႁၼ်ထိုင်မႃးၼၼ်ႉတႄႉ ၶႃႈဢမ်ႇႁတ်းဢဝ်မႃးဢုပ်ႇ ၵွပ်ႈပိူဝ်ႈဝႃႈ ၶႃႈဢမ်ႇမီးၼမ်ႉၵတ်ႉတၢင်းၶႅၼ်ႇပဵင်းပေႃး တီႈတေမႃးဢုပ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်း။ ၶႃႈတေၵႂႃႇလဵပ်ႈႁဵၼ်းၵွၼ်ႇ သင်ဝႃႈၶႃႈႁူႉလီလီယဝ်ႉ ၶႃႈၸင်ႇၵွႆႈဢဝ်မႃးဢုပ်ႇမႃးလၢတ်ႈၶႃႈၼေႃႈ။ ၵေႃႈယိၼ်းၸူမ်းၶွပ်ႈၸႂ်တီႈပၼ်တၢင်းႁၼ်ထိုင်ၶဝ်ႈမႃး တီႈၶႂ်ႈယိၼ်းလွင်ႈၵၢၼ်ဝၢၼ်ႈၵၢၼ်မိူင်းၶႃႈၼေႃႈ။ သင်ဝႃႈၶႃႈဝၵ်ႉလႆႈတၢဝ်းလႆႈဢၼ်လႂ်တီႈၶႃႈႁူႉလီလီ ၶႃႈၵေႃႈတေဢဝ်မႃးလၢတ်ႈၼႄပၼ်ယူႇၶႃႈၼေႃႈ။ ၵေႃႈယိၼ်းၸူမ်းၶွပ်ႈၸႂ်တီႈပၼ်တၢင်းႁၼ်ထိုင်ၶဝ်ႈမႃးၶႃႈ။ ႁဝ်းၶႃႈၵႂႃႇထွမ်ႇတူၺ်းၽဵင်းၵႂၢမ်းဢၼ်တီႈၶႃႈႁႅၼ်းဝႆႉၶႃႈ။ ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ ၶၢဝ်းမွၵ်ႇပဝ်းႁွမ်ၼႆၶႃႈဢေႃႈ။ ပဵၼ်ၽဵင်းၵႂၢမ်းၵဝ်ႇၵဝ်ႇၶွင်ၼၢင်းမုၼ်းမိူင်းၶႃႈ။ ၵူၺ်းၵႃႈ မီးၵူၼ်းႁွင်ႉၵႂၢမ်းပၢၼ်မႂ်ႇ ဢဝ်မႃးႁွင်ႉၶိုၼ်းမႂ်ႇ ဢဝ်မႃးႁဵတ်းသဵင်တွႆႇမၼ်းမႂ်ႇ။ ၵူၼ်းတႅမ်ႈၵႂၢမ်းပဵၼ်ၸၢႆး ဢီႈသင်ၵေႃႈ ဢၼ်လုင်းယႃႉႁဝ်းၶႃႈၼႆႉၼႆႉ လုင်းသႅင်ယႃႉႁဝ်းၶႃႈၼႆႉ ၵူၺ်းၵႃႈ ၸိုဝ်ႈတႃႇတႅမ်ႈၵႂၢမ်းပိူၼ်ႈတႄႉ ပိူၼ်ႈၸႂ်ႉၸိုဝ်ႈ ၸၢႆးဢီႈသင်ဢိတ်းၼႃႇၶႃႈ ဢမ်ႇတွင်း ထွမ်ႇတူၺ်းၶႃႈ။ ၶၢဝ်းမွၵ်ႇပဝ်းႁွမ်ၼႆၶႃႈဝႃႈ။ ၵွပ်ႈပိူဝ်ႈထိုင်မႃးၶၢဝ်းမႆႈယဝ်ႉၶႃႈလူးၼေႃႈ ၸႂ်ၵေႃႈငႅဝ်လွႆးလွႆးဢေႃႈ။ ပေႃးလႆႈယိၼ်းသဵင်မႅင်းၸႄႈႁွင်ႉ ၸွမ်းႁူၺ်ႈၸွမ်းလွႆ ၸွမ်းတႃႈၼမ်ႉၸိူဝ်းၼႆႉၼႃႇ ၸႂ်ငႅဝ်ၼႃႇၶႃႈၵူၺ်းၼႃႇ။ ဢမ်ႇႁူႉဝႃႈ မၢင်ၸိူဝ်းၵေႃႈ ၸိူဝ်းဢၼ်တီႈမီး ပျၢတ်ႈသၼႃႇ လွင်ႈမၢၵ်ႇႁူဝ်ၸႂ်ဝႆႉၵေႃႈ တေၸင်းၸႃႉ ၸင်းၶၢဝ်းမႆႈ ၸင်းသဵင်ၼူၵ်ႉတွင်ႉလေႃး ၸင်းသဵင်မႅင်းၸႄ ၸင်းသဵင်ၸၵ်းၸႃၸၵ်းၸၼ်ႇ ၸိူဝ်းၼႆႉ တိင်ႇႁွင်ႉၼႆႉ မၼ်းႁဵတ်းႁႂ်ႈငဝ်ၸႂ် ဢမ်ႇၸႂ်ႈႁၢင်ႈၶႃႈ။ ထွမ်ႇတူၺ်းၶႃႈ ထွမ်ႇတူၺ်းၶႃႈ။ ထွမ်ႇတူၺ်းထႅင်ႈပုၵ်ႈၼိုင်ႈၶႃႈ။ ၽဵင်းၵႂၢမ်းမၼ်းမီးၸိုဝ်ႈဝႃႈ မၢၵ်ႇႁူဝ်ၸႂ်လႅၵ်ႈငိုၼ်းၶႃႈ။ မိူဝ်ႈလဵဝ်ၶႃႈ တိုၵ်ႉယူႇၸွမ်းၵၼ် 10 မိၼိတ်ႉၶႃႈၼေႃႈ၊ ယူႇၸွမ်းၵၼ်ထႅင်ႈ 10 မိၼိတ်ႉၶႃႈ။ ၶႂ်ႈထွမ်ႇၽဵင်းၵႂၢမ်း မိူဝ်ႈလဵဝ်ၵေႃႈ တွင်ႈတၵ်ႉၶဝ်ႈမႃးၶႃႈ။ မိူဝ်ႈၶိုၼ်း ႁိုဝ်ၸၢင်ႈၼွၼ်းလပ်းလႆႈငၢႆႈ ႁၼ်လွင်ႈသုၵ်ႉသၵ်ႉတဵမ်ၼႂ်းမၢၵ်ႇႁူဝ်ၸႂ် လႅတ်ႇဢွၵ်ႇၵၢင်ဝၢႆး ၼႂ်းၸၢဝ်းမိူင်းလႅင်းလၢႆလၢႆ ဝူၼ်ႉၸွမ်းမွင်းၸႂ် ၽၢၼ်ၸႂ်ၵွပ်ႈၸႂ် ဢမ်ႇတၢၼ်ႇပဵၼ်လႆႈ ၸိုင်သမ်ႉထူပ်းလွင်ႈၶၢၼ်ၸႂ် ၵွပ်ႈပိူဝ်ႈငိုၼ်းႁႃ ဢမ်ႇလႆႈၶၢင်ႈၸမ် ပီႈဢိူၺ်း ၸိုင်သမ်ႉၸဵဝ်းလိုမ်းလႆႈငၢႆႈ တူဝ်ပီႈၸွမ်းၼၢင်းသထေး ၵႂႃႇယဝ်ႉလူး လူင်မၢၵ်ႇႁူဝ်ၸႂ် ဢဝ်လႅၵ်ႈငိုၼ်းပႅတ်ႈလၢႆလၢႆ ၶၢမ်ႇဢဝ်တူဝ်ၸႂ်ၵႂႃႇပဵၼ်ၶႃႈ ဢမ်ႇထၢင်ႇပဵၼ်လႆႈ ဢဝ်ႁၵ်ႉပေႃးလူႁၢႆလၢႆ ၵွပ်ႈပိူဝ်ႈငိုၼ်းၸိုမ်းဢွၵ်ႇပဵၼ်ၼမ်ႉတႃ ယွတ်ႇၸိုမ်းလူင်းမႃး တဵမ်ဝႆႉၼႂ်းတႃ ဢမ်ႇတၼ်းၸဵတ်ႉၵိင်ႇဢွၵ်ႇပဵၼ်ၼမ်ႉတႃ ဢမ်ႇတိုၵ်းသီၸွမ်း ႁၢမ်ႈၸွမ်း ၸႂ်ၼွင်ႉပေႃးယွမ်း ႁၵ်ႉလႄႈႁၵ်ႉဢမ်ႇပေႉငိုၼ်းၶမ်းလႂ်။ ၵုင်ႇတၵ်ႉၵၼ်ၶႃႈၼေႃႈ။ တင်းၽဵင်းၵႂၢမ်းမၼ်းမီးၸိုဝ်ႈဝႃႈ မၢၵ်ႇႁူဝ်ၸႂ်လႅၵ်ႈငိုၼ်းၶႃႈ ပီႈၼွင်ႉၶႃႈ။ ၵမ်းႁဝ်းၶႃႈတေ ထိုင်မႃးၶၢဝ်းယၢမ်းမၼ်းႁဝ်းၶႃႈတေလႆႈမိူဝ်းၼွၼ်းလပ်းၾၼ်လီၵၼ်ၼေႃႈၶႃႈၼေႃႈ ပီႈၼွင်ႉၼေႃႈ။ ပေႃးၵမ်းမႃးယဝ်ႉပုၵ်ႈၼႆႉၵေႃႈ ၶႃႈတေႁွင်ႉၵႂၢမ်းပၼ်ၼႄပုၵ်ႈၼိုင်ႈၶႃႈ သူင်ႇပီႈၼွင်ႉၶဝ်ၶဝ်ႈၼွၼ်းၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၶႃႈ ၵူႈၵေႃႉၵေႃႉ ၵူႈၵူၼ်းၵူၼ်း တီႈတိတ်းတၢမ်းႁပ်ႉထွမ်ႇႁဝ်းၶႃႈလႄႈ ၸွႆႈၵူတ်းသျႄးပၼ်။ သင်ဝႃႈတႄႉၵေႃႈ ႁဝ်းၶႃႈၵေႃႈလႆႈ တီႈဢမ်ႇပႆႇလႆႈၵူတ်းသျႄးပၼ်ၵေႃႈ ယႃႇပေလိုမ်းၵူတ်းသျႄးပၼ်ၶႃႈ။ ႁဝ်းၶႃႈတေမႃးဢုပ်ႇဢူဝ်းၵၼ် လႅၵ်ႈလၢႆႈလႅၵ်ႈပိၼ်ႇၵၼ်ၵူႈဝၼ်းၶႃႈ။ တႄႇဢဝ်ၶၢဝ်းယၢမ်း 9 မူင်းၶိုင်ႈၵၢင်ၶမ်ႈ တေႃႇပေႃးထိုင် 11 မူင်းၶႃႈဢေႃႈ။ ပီႈၼွင်ႉၶဝ်ယူႇတီႈလႂ်သေဢမ်ႇဝႃႈၶႃႈ ယူႇၼႂ်းမိူင်းတႆး ယူႇၼႂ်းမိူင်းထႆး ယူႇၼႂ်းမိူင်းမၢၼ်ႈ ၵူႈတီႈတီႈ သင်ဝႃႈမီးၶၢဝ်ႇငၢဝ်းဢီႈသင်သေဢမ်ႇဝႃႈၶႃႈၼေႃႈ ဢဝ်မႃးလႅၵ်ႈပိၼ်ႇလႅၵ်ႈလၢႆႈၵၼ်လႆႈၶႃႈ။ ၽၢၼ်ႇၼႂ်းၶၵ်ႉတွၼ်ႈၵၢၼ်ပွႆႇသဵင်ႁဝ်း ၼႂ်းၵၢၼ်လၢႆႉသူတ်းႁဝ်းၶႃႈ ၽၢၼ်ႇၼႃႈၾဵတ်ႉပုၵ်ႉၶွင်ၸၢႆးလွမ်ႉဝုၼ်းၶႃႈ။ ၾၢၵ်ႇဝႆႉၸွမ်းၶႃႈ။ သင်ဝႃႈပီႈၼွင်ႉၶဝ်ၶႂ်ႈယဵပ်ႉၶူဝ်းတႆး ၵူၼ်းယိင်းၵူၼ်းၸၢႆးၵေႃႈ တွင်ႈတၵ်ႉၶဝ်ႈမႃးၶႃႈ။ ႁဝ်းၶႃႈႁပ်ႉယဵပ်ႉၶူဝ်းတႆး ၵူၼ်းယိင်းလႄႈၵူၼ်းၸၢႆးၶႃႈဢေႃႈ။ လႄႈသင်ဝႃႈ တႆးၵေႃႉတႆးသႄႈႁဝ်းၶႃႈ ၵေႃႉလႂ်သေဢမ်ႇဝႃႈၶႃႈ ၶႂ်ႈႁူမ်ႈလူႇႁူမ်ႈတၢၼ်းၶဝ်ႈမႃး တွၼ်ႈတႃႇပဵၼ် ၵႃႈၶိူင်ႈၸၢၵ်ႈ ဢၼ်တီႈၶႃႈတေၵႂႃႇသိုဝ်ႉမႂ်ႇ လႄႈ ၵႃႈၼမ်ႉၵႃႈၾႆး ၵႃႈဢိၼ်ႇထိူဝ်ႇၼႅတ်ႉ ၵႃႈၼမ်ႉၵႃႈၾႆးတႄႉ ဢမ်ႇၵဵဝ်ႇၶႃႈၼေႃႈ။ ႁဝ်းဝႆႉဝႃႈပဵၼ်ၵႃႈဢိၼ်ႇထိူဝ်ႇၼႅတ်ႉ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈမီးဢဵၼ်မီးႁႅင်း မႃးဢုပ်ႇဢူဝ်းပီႈၼွင်ႉၶဝ် ၵူႈဝၼ်းၵူႈဝၼ်းၶႃႈ ၵေႃႈႁူမ်ႈလူႇႁူမ်ႈတၢၼ်းမႃးလႆႈၶႃႈဢေႃႈ။ မိူဝ်ႈၽုၵ်ႈမႃးၶႃႈ ၸင်ႇၵွႆႈမႃးပၼ်မၢႆပၢၼ်ႇၶႃႈ။ မိူဝ်ႈၼႆႉၶႃႈ ပႆႇၸၢင်ႈပၼ်မၢႆပၢၼ်ႇၶႃႈ ၵွပ်ႈပိူဝ်ႈဝႃႈၶႃႈလိုမ်းၶႃႈ။ ၶႃႈ ႁဝ်းၶႃႈမႃးႁွင်ႉၵႂၢမ်းၸွမ်းၵၼ်ၼႂ်းပုၵ်ႈၼိုင်ႈၶႃႈၼေႃႈ။ မိူဝ်ႈၵႆႈၼႆႉ ထွမ်ႇၵၼ်ၵႂႃႇ ၽဵင်းၵႂၢမ်းမၼ်းမီးၸိုဝ်ႈဝႃႈ မၢၵ်ႇႁူဝ်ၸႂ်လႅၵ်ႈငိုၼ်း သဵင်ႁွင်ႉၶွင် ၽူႈႁွင်ႉၵႂၢမ်းပၢၼ်မႂ်ႇၶႃႈၼေႃႈ။ ၵူၺ်းၵႃႈ ငဝ်ႈတိုၼ်းမၼ်းတႄႉ ပဵၼ်ၼၢင်းၶမ်းၼွင်ႉႁွင်ႉဝႆႉၶႃႈ။ ၽဵင်းၵႂၢမ်းႁူဝ်ၼႆႉ ႁဝ်းၶႃႈမႃးႁွင်ႉၵႂၢမ်းၸွမ်းၵၼ်ၼႂ်းႁူဝ်ၼိုင်ႈၶႃႈၼေႃႈ။ ၶႃႈလိူၵ်ႈဝႆႉၽဵင်းၵႂၢမ်းၶွင်ၸၢႆးလၢဝ်ပိူင်းၶႃႈ။ ၵွပ်ႈပိူဝ်ႈဝႃႈ ၶႃႈပဵၼ်ၵူၼ်းသူင်ၵျိူၵ်ႈၵႂၢမ်းၸၢႆးလၢဝ်ပိူင်းတႄႉတႄႉ။ ၵႂၢမ်းၸၢႆးလၢဝ်ပိူင်းၼႆႉ ၶႃႈႁွင်ႉ ၶႃႈထွမ်ႇမႃးၸဵမ်မိူဝ်ႈၵေႃႉလဵၵ်ႉၶႃႈၼႆႉ ၸဵမ်မိူဝ်ႈၼၼ်ႉ ယင်းပႆႇမေႃလိၵ်ႈတႆးၵွၼ်ႇၶႃႈ။ မိူဝ်ႈတႄႇထွမ်ႇၵႂၢမ်းၸၢႆးလၢဝ်ပိူင်းၼႆႉ ၵႆႉၵႆႉပိုတ်ႇထွမ်ႇၼႂ်းႁူင်းပွႆႇသဵင်ၶွင်ၼၢင်းၶျူးသီ မိူဝ်ႈပၢၼ် 10 ပီ 20 ပီပူၼ်ႉမႃးၼၼ်ႉၶႃႈၼေႃႈ။ ၼၢင်းၶျူးသီၵေႃႈ ၵႆႉၵႆႉပိုတ်ႇၼႃႇ ပိုတ်ႇပဵၼ်ၶူၺ်ႈၶူၺ်ႈဢႃႈ ပေႃးဝႃႈလႆႈပိုတ်ႇၼိုင်ႈပွၵ်ႈၼိုင်ႈပွၵ်ႈၼႆၶႃႈၼႃႇ။ ၶႃႈၵေႃႈတင်း ၸၢၵ်ႈထဵပ်ႈဢၼ်ၼႆႉၵေႃႈ ပိုတ်ႇထွမ်ႇ ၸၢႆးလၢဝ်ပိူင်းၼႆႉ ၵျိူၵ်ႈၼႃႇၶႃႈၼူႉ ၸၢင်ႈၼႆႉၶႃႈၼႆႉ ၶွင်မိူဝ်ႈပၢၼ်ၼၼ်ႉ လိၵ်ႈတႆးၵေႃႈပႆႇမေႃ ၸႂ်ဢၼ်ဝႃႈၶႂ်ႈပဵၼ်ၽူႈႁွင်ႉၵႂၢမ်းတႆးၼႆႉၵေႃႈပႆႇမီးၶႃႈ။ ဝၢႆးႁႄႉဝႃႈ မီးတိုဝ်ႉတၢင်းလႆႈထွမ်ႇၵႂၢမ်းၸၢႆးလၢဝ်ပိူင်းႁႄႉၵႃႈ ႁမ်ႉလႆႈမႃးထွမ်ႇထႅင်ႈၵႂၢမ်းၸိူင်းလႅဝ်း ၵႂၢမ်းသၶႃႉၸိူဝ်းၼႆႉ ၸင်ႇၵွႆႈမီးၸႂ်ၶႂ်ႈပဵၼ်ၽူႈႁွင်ႉၵႂၢမ်းတႆးမႃးၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်ၼႆႉ ၶႃႈတေမႃးယွၼ်းႁွင်ႉၵႂၢမ်းပၼ်ပီႈၼွင်ႉၶဝ်ဢိတ်းႁူဝ်ၼိုင်ႈၶႃႈ။ လီထွမ်ႇ လီထွမ်ႇၵေႃႈဢဝ်ႁူ ဢၼ်လီထွမ်ႇမၼ်းထွမ်ႇဢဝ်ၶႃႈၼေႃႈ။ ပေႃးဝႃႈလီထွမ်ႇၼႆၵေႃႈ ၵူတ်းသျႄးပၼ်ၼမ်ၼမ်ဢိတ်းၼိုင်ႈၶႃႈၼႃႈ။ ၽဵင်းၵႂၢမ်းမၼ်းမီးၸိုဝ်ႈဝႃႈ ႁၵ်ႉ ဢၼ်ဝႃႈၼၼ်ႉၶႃႈဢေႃႈ။ ထွမ်ႇတူၺ်းၶႃႈ။ ၶျေႇ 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 ၶျေႇ။ ၸၢင်ႈမိူဝ်ႈလပ်းသိင်ႇ ထိုင်ၵၢင်ၶမ်ႈၼႆႉ ဢၼ်ၵႆမႃးပၼ်ႁၼ်ငဝ်း ၸၢႆးမွင်းလိူၼ်လႅင်းၵူၺ်းယဝ်ႉ ၼၢင်းဢိူၺ်း။ ၸိုင်ပိုၼ်းတွၼ်းတၢႆ ဢၢႆပိုၼ်းတွၼ်းဝႃႈ လွမ်လႄႈသူၼ်ႁိူၼ်းႁဝ်း သမ်ႉဢမ်ႇၶႂ်ႈၽွမ်ႉ ပေႃးလွမ်သူၼ်ပိူၼ်ႈသမ်ႉ တူၼ်ႈမႆႉတူၼ်ႈမၢၵ်ႇ ၽၢၵ်ႇလႂ်ၵေႃႈ သုင်ႇၵူမ်ႈသုင်ႇၵွမ်ႈ ၸွမ်းလၢႆးသူၼ်တိၼ်ပိူၼ်ႈသေလႄႈ သမ်ႉၶႅမ်ႉပူၼ်ႉပႅၼ်ပိူၼ်ႈၵေႃႈယႃႇ ဢဝ်ဢၼ်တႄႉသေ ယူႇၽၢႆႇလင်ပိူၼ်ႈၵူၺ်း။ တႃႇသိုပ်ႇၵႂႃႇၽၢႆႇၼႃႈၼႆႉ ဢမ်ႇၶႂ်ႈဝႃႈသင် လွင်ႈလၢႆးသိုဝ်ႈထတ်းမႃးၼႆႉ ပေႃးဝႃႈတေလီ ပီႈၵေႃႈတေၸွမ်းႁွႆး သူတေမႃးလွႆးလွႆးၵူၺ်းၵေႃႈ ပေႃးဝႃႈၼွင်ႉတေထိုင်ၸိုင် ပီႈတေပႂ်ႉႁဵတ်းပွႆးဢိူဝ်ႈ။ ပေႃးၼွင်ႉတိူဝ်ႉၸႂ်သမ်ႉဢမ်ႇႁွင်ႉႁႃၵေႃႈ ၸႂ်တေမႃးယူႇ ႁၵ်ႉတႄႉတႄႉဝႆႉယူႇ။ ဢမ်ႇပႆႇဝၢႆႇၵဵဝ်ႇၵၢႆႇၵၼ်ဝႆႉသေၸၢတ်ႈ ၵွပ်ႈၼႆလႄႈ ပီႈဢမ်ႇပႆႇၶႂ်ႈလၢတ်ႈ တိုၵ်ႉၸပ်းဝႆႉပၢႆလိၼ်ၵူၺ်းၼေႃႈ။ ႁၵ်ႉတႄႉႁၵ်ႉ ႁၵ်ႉတႄႉႁၵ်ႉ ၸၢႆးသိမ်းဝႆႉၼႂ်းႁူဝ်ၸႂ်ၵူၺ်း။ တႃႇတေႁၢင်ႈလီ ပီႈတေၸုမ်ႈၼႄၼၢင်းဝႆႉယဝ်ႉ။ ၵူၺ်းၵႃႈ ၸၢႆးတေလပ်းတႃၾၢႆႇၼိုင်ႈ မိုၼ်းၾၢႆႇၼိုင်ႈ ဢမ်ႇပၼ်ၽႂ်ႁူႉၸွမ်းလႆႈၼႃႇ ႁၵ်ႉတႄႉတႄႉဝႆႉၼႂ်းၸႂ်ၸၢႆးယူႇ။ ၶႃႈဝႃႈၶႃႈတေသႂ်ႇဢႅပ်ႉၾႅၵ်ႉမၼ်းဢိတ်းၼႆၶႃႈၼေႃႈ၊ ၵူၺ်းၵႃႈမၼ်းတီႇလေးႁႅင်းၼႃႇ ၶႃႈဢမ်ႇသႂ်ႇဢႅပ်ႉၾႅၵ်ႉမၼ်းၼႃႇ ႁွင်ႉသဵင်လိပ်းလိပ်းၼႆႉၶႃႈၼေႃႈ။ ပေႃးဝႃႈၵျိူၵ်ႈၸႂ်ၼႆၵေႃႈ ၵူတ်းလၢႆႉၵူတ်းသျႄးပၼ်ၶႃႈ၊ သူင်ႇပၼ်ၽဵင်းလိုၼ်းသုတ်း တွၼ်ႈတႃႇၶမ်ႈၶိုၼ်းၼႆႉ မၼ်းလပ်းၾၼ်လီၶႃႈ။ ယၢမ်းမိူဝ်ႈလပ်းသိင်ႇ ၶိင်ႇၵၢင်ၶမ်ႈၼႆႉ ဢၼ်ၵႆႉမႃးပၼ်ႁၼ်ငဝ်း ၸၢႆးမွင်းလိူၼ်လႅင်းၵူၺ်းယဝ်ႉ ၼၢင်းဢိူၺ်း။ ယိူင်းပိူၼ်ႈတွၼ်ႈတၢႆ ဢၢႆပိူၼ်ႈတွၼ်ႈဝႃႈ လွမ်လႄႈသူၼ်ႁိူၼ်းႁဝ်း သမ်ႉဢမ်ႇၶႂ်ႈၽွမ်ႉ ပေႃးလွမ်သူၼ်ပိူၼ်ႈသမ်ႉ တူၼ်ႈမႆႉတူၼ်ႈမၢၵ်ႇ ၽၢၵ်ႇလႂ်ၵေႃႈ သုင်ႇၵူမ်ႈသုင်ႇၵွမ်ႈ ၸွမ်းလၢႆးသူၼ်တိၼ်ပိူၼ်ႈသေလႄႈ သမ်ႉၶႅမ်ႉပူၼ်ႉပႅၼ်ပိူၼ်ႈၵေႃႈယႃႇ ဢဝ်ဢၼ်တႄႉသေ ယူႇၽၢႆႇလင်ပိူၼ်ႈၵူၺ်း။ တႃႇသိုပ်ႇၵႂႃႇၽၢႆႇၼႃႈၼႆႉ ဢမ်ႇၶႂ်ႈဝႃႈသင်။ လၢႆးသူထတ်းမႃးၼႆႉ ပေႃးဝႃႈတေလီ ပီႈၵေႃႈတေၸွမ်းႁွႆး သူတေမႃးလွႆးလွႆးၵူၺ်းၵေႃႈ ပေႃးဝႃႈၼွင်ႉတေထိုင်ၸိုင် ပီႈတေပႂ်ႉႁဵတ်းပွႆးဢိူဝ်ႈ။ ပေႃးၼွင်ႉတိူဝ်ႉၸႂ် သမ်ႉဢမ်ႇႁွင်ႉႁႃၵေႃႈ ၸၢႆးမေႃမႃးယူႇ ႁၵ်ႉတႄႉတႄႉဝႆႉယူႇ။ ဢမ်ႇပႆႇဝၢႆႇၵဵဝ်ႇၵၢႆႇၵၼ်ဝႆႉသေၸၢတ်ႈ ၵွပ်ႈၼႆလႄႈ ပီႈဢမ်ႇပႆႇၶႂ်ႈလၢတ်ႈ တိုၵ်ႉၸပ်းဝႆႉပၢႆလိၼ်ၵူၺ်း ၼၢင်းဢိူၺ်း။ ႁၵ်ႉတႄႉတႄႉႁၵ်ႉ ႁၵ်ႉတႄႉတႄႉႁၵ်ႉ ၸၢႆးသိမ်းဝႆႉၼႂ်းႁူဝ်ၸႂ်ၵူၺ်း။ တႃႇတေႁၢင်ႈလီ ပီႈတေယုမ်ႇၼႄၼၢင်းၵူၺ်းယဝ်ႉ။ ၵူၺ်းၵႃႈ ၸၢႆးတေလပ်းတႃၾၢႆႇၼိုင်ႈ မိုၼ်းၾၢႆႇၼိုင်ႈ ဢမ်ႇပၼ်ၽႂ်ႁူႉၸွမ်းလႆႈၼႃႇ ႁၵ်ႉတႄႉတႄႉဝႆႉၼႂ်းၸႂ် ၸၢႆးယူႇ။ ဢေႃႈၶႃႈ ၼႆႉၵေႃႈပဵၼ်ၵႂၢမ်းမၼ်းမီးၸိုဝ်ႈဝႃႈ ႁၵ်ႉၶႃႈဢေႃႈ။ သဵင်ႁွင်ႉၶွင်ၸၢႆးလွမ်ႉဝုၼ်းၶႃႈ။ ၽူႈတႅမ်ႈၵႂၢမ်း လႄႈ ၽူႈႁွင်ႉၵႂၢမ်းငဝ်ႈတိုၼ်း ပဵၼ်ၸၢႆးလၢဝ်ပိူင်းၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် တႆးၵေႃႉၶႃႈ ၵူႈၵေႃႉၵေႃႉၶႃႈ ဢၼ်တီႈတူင်ႉတၵ်ႉၶဝ်ႈမႃး ၵေႃႈ ၵႂၢမ်းႁၵ်ႉၼႆႉၵေႃႈ ဝႆႉပဵၼ်ပုၵ်ႈလိုၼ်းသုတ်း တွၼ်ႈတႃႇၶမ်ႈၶိုၼ်းၼႆႉႁေၶႃႈလႄႈၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၶႃႈ ၵူႈၵေႃႉၵေႃႉ ၵူႈသျႄးသျႄး ဢၼ်တီႈသျႄးပၼ်လႄႈ ၸွႆႈၵူတ်းလၢႆႉၶဝ်ႈမႃးၶႃႈ။ ၵေႃႈ ၵွၼ်ႇတီႈႁဝ်းၶႃႈတေမိူဝ်း ၵွၼ်ႇၶႃႈၵေႃႈ တေၶဝ်ႈၼွၼ်းလပ်းၾၼ်လီၵၼ်ၼႆၵေႃႈ ၶႃႈယွၼ်းၽၢၵ်ႇဝႆႉထႅင်ႈၵမ်းၼိုင်ႈၶႃႈ။ သင်ဝႃႈ ၶႂ်ႈယဵပ်ႉၶူဝ်းတႆး ၵႃႈၶၼ်ထုၵ်ႇထုၵ်ႇ ၵႃႈၶၼ်ပေႃးပေႃးၼႆၵေႃႈ တွင်ႈတၵ်ႉၶဝ်ႈမႃးၶႃႈ။ ႁဝ်းၶႃႈႁပ်ႉယဵပ်ႉၶူဝ်းတႆး ၸဵမ်ၶူဝ်းတႆး ၵူၼ်းယိင်းၵူၼ်းၸၢႆးၶႃႈဢေႃႈ။ လႄႈထႅင်ႈမဵဝ်းၼိုင်ႈ သင်ဝႃႈ တႆးၵေႃႉတႆးသႄႈႁဝ်းၶႃႈ ပီႈဢၢႆႈပီႈၼၢင်း ပေႃႈလဵင်ႉမႄႈလဵင်ႉႁဝ်းၶႃႈ ၶႂ်ႈႁူမ်ႈၵမ်ႉၸွႆႈ လွင်ႈ သူမ်ထူပ်းထုၼ်းၼႃႇ ၵႃႈၶိူင်ႈၸၢၵ်ႈ ၵႃႈၶွမ်ႇပိဝ်ႇတိူဝ်ႇဢၼ်မႂ်ႇၼႆၵေႃႈ 10 ဝၢတ်ႇ 20 ဝၢတ်ႇ ဝႃႈၶႃႈ ၵေႃႈ ၸႅင်ႈလွင်ႈၸေႇတၼႃႇၶဝ်ႈမႃးတၢင်း ၶွမ်ႇမႅၼ်ႉၵေႃႈလႆႈ ဢမ်ႇၼၼ်ၵေႃႈ တၢင်းၶေႃႈၵႂၢမ်းၵေႃႈလႆႈၶႃႈ။ ၶႃႈတေသူင်ႇပၼ်မၢႆလဵၵ်ႈပၼ်းၶျီးၶႃႈ။ ၶႃႈဢမ်ႇႁတ်းတႅမ်ႈဝႆႉ ၶႃႈလီဢၢႆပိူၼ်ႈ ၵူၺ်းၵႃႈ သမ်ႉၶႂ်ႈလႆႈၶွမ်းမႂ်ႇ ၵွပ်ႈပိူဝ်ႈၶွမ်းၶႃႈၼႆႉ မၼ်းပဵၼ်ၶွမ်းၵဝ်ႇၼႃႇ။ ပေႃးဝႃႈ ပိုတ်ႇပိုတ်ႇၵႂႃႇၼႆ မၢင်ပွၵ်ႈမႃး မၼ်းၵႆႉမွတ်ႇပႅတ်ႈ ၵႆႉလပ်းပႅတ်ႈၼႆ ၵၢၼ်ပွႆႇသဵင်ၶႃႈၵေႃႈ မၼ်းလႆႈၵိုတ်းပႅတ်ႈၼႆၼႆ မၼ်းတေႃႇၼိူင်ႇ။ ၶႃႈၵေႃႈတိုၵ်ႉႁႃ ပီႈႁႃၼွင်ႉ ႁႃပေႃႈလဵင်ႉမႄႈလဵင်ႉႁဝ်းၶႃႈ သင်ဝႃႈၶႂ်ႈႁူမ်ႈၵမ်ႉၸွႆႈၵေႃႈ ယိၼ်းလီႁပ်ႉတွၼ်ႈယူႇၶႃႈ။ ၶႃႈၵေႃႈတေႁဵတ်းႁႂ်ႈလၢႆးၵၢၼ်ႁဝ်းၶႃႈၼႆႉ ႁႂ်ႈမၼ်းပဵၼ်ၽွၼ်းလီတီႈသုတ်း တွၼ်ႈတႃႇ ပီႈၼွင်ႉတႆးႁဝ်း တွၼ်ႈတႃႇၵူၼ်းထွမ်ႇႁဝ်း ႁႂ်ႈပေႃးလႆႈ တၢင်းမူၼ်ႈတၢင်းသိူဝ်း လွင်ႈၽဵင်းလွင်ႈၵႂၢမ်းၵေႃႈ တွၼ်ႈၼိုင်ႈႁေ လွင်ႈၶၢဝ်ႇသၢၼ်ၵၢၼ်တူင်ႉၼိုင် ၼႂ်းဢိူင်ႇၼႂ်းဝၢၼ်ႈ ၼႂ်းပွၵ်ႉၼႂ်းယွမ်ႇႁဝ်း ပဵၼ်သင်မီးသင် ၼႂ်းမိူင်းတႆးႁဝ်း ပဵၼ်သင်မီးသင်ၽွင်ႈၼႆၵေႃႈ ၶႃႈၵေႃႈ တေဢဝ်မႃးတေႃႇတႆႇၶႆႈၼႄ ႁႂ်ႈမၼ်းပဵၼ်ၽွၼ်းလီတီႈသုတ်းၶႃႈၼေႃႈ။ သင်ဝႃႈပီႈၼွင်ႉၶဝ် မီးလွင်ႈႁၼ်ထိုင်ၸိူင်ႉႁိုဝ် ၵဵဝ်ႇၵပ်းလၢႆးၵၢၼ်ႁဝ်းၶႃႈ ၶႂ်ႈႁႂ်ႈလၢႆးၵၢၼ်ႁဝ်းၶႃႈၼႆႉ ၵႂႃႇတၢင်းလႂ် ဢဝ်ဢီႈသင်မႃးဢွၵ်ႇ လႄႈ ပီႈၼွင်ႉႁဝ်းၶဝ် ဝူၼ်ႉၸိူင်ႉႁိုဝ် ႁႂ်ႈမၼ်းပဵၼ်ၽွၼ်းလီတီႈသုတ်း တွၼ်ႈတႃႇႁဝ်းၶႃႈ တင်းမူတ်းတင်းသဵင်ႈ ႁဝ်းၶႃႈမႃးႁူမ်ႈၵၼ်ထတ်းသၢင် ႁူမ်ႈၵၼ်ပၼ်တၢင်းႁၼ်ထိုင်ၶႃႈၼေႃႈ။ ၶႃႈၵေႃႈ ယိၼ်းလီတီႈတေႁပ်ႉဢဝ် ၵူႈၶွမ်းမႅၼ်ႉ တီႈမီးမႃးထိုင်လၢႆးၵၢၼ်ႁဝ်းၶႃႈ မီးမႃးထိုင်ၶႃႈ ၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ၵေႃႈထူပ်းၺႃးၵၼ်ထႅင်ႈမိူဝ်ႈၽုၵ်ႈၶႃႈ။ မိူဝ်ႈၽုၵ်ႈ တေဢဝ်ၶၢဝ်းယၢမ်း 9 မူင်းၶိုင်ႈ ၵၢင်ၶမ်ႈ တေႃႇပေႃးထိုင် 11 မူင်းၶႃႈ။ ႁဝ်းၶႃႈတေမႃးဢုပ်ႇဢူဝ်းၵၼ် မႃးပဵၼ်တႆးၵေႃႉတႆးသႄႈၵၼ် ၽွင်းၶၢဝ်းဢၼ်ယေႃးၵႃႇတၢင်းပဵၼ်ၶူဝ်ႊဝိတ်ႉ 19 ၼႆႉ တိုၵ်ႉၽႄႈလၢမ်းႁၢဝ်ႈႁႅင်း ၸွတ်ႇတူဝ်ႈလုမ်ႈၾႃႉ ယူႇမိူဝ်ႈလဵဝ်ၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၵူၼ်းၸပ်းတၢင်းပဵၼ်ၵေႃႈ မီးၼမ်ႁူဝ်ႁဵင်မၼ်းၶႃႈ။ ၼႂ်းမိူင်းထႆးၼႆႉ မီး 2000 ပၢႆယဝ်ႉ။ ၵူၼ်းတၢႆမၼ်းၵေႃႈ မိူဝ်ႈၵႆႈၼႆႉ ၶႃႈတိုၵ်ႉတူၺ်းၶၢဝ်ႇ မိူဝ်ႈၵႆႈၼႆႉၵေႃႈ မိူဝ်ႈၵႆႈ ဢၼ်မိူဝ်ႈၶႃႈတိုၵ်ႉလၢတ်ႈၵႂႃႇ မိူဝ်ႈ 10 မူင်းပၢႆပၢႆၼၼ်ႉတႄႉ မီး 26 ၵေႃႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မီး 27 ၵေႃႉၶႃႈ။ ၼႆႉပိူၼ်ႈတိုၵ်ႉလၢတ်ႈမႃးထႅင်ႈ မိူဝ်ႈၵႆႈၼႆႉ တိုၵ်ႉတၢင်ႇမႃးထႅင်ႈ မိူဝ်ႈၵႆႈၼႆႉၶႃႈၼႃႇ ပဵၼ် 27 ၵေႃႉ။ ၵူၼ်းပဵၼ်မၼ်းၵေႃႈ ၽိူမ်ႉမႃးထႅင်ႈ 2200 ပၢႆယဝ်ႉၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉတႆးႁဝ်းၶႃႈ ၸိူဝ်းယူႇၼႂ်းမိူင်းထႆး ဢမ်ႇဝႃႈယူႇတီႈဝၢၼ်ႈလႂ်ဝဵင်းလႂ် ၼႂ်းၵဵင်းမႆႇၼႆႉ ၼႂ်းၵုင်းထဵပ်ႈၼႆႉ မႄႈႁွင်ႈသွၼ် ၵဵင်းႁၢႆး ၸိူဝ်းၼႆႉၵေႃႈ ယႃႇပေလိုမ်းလုမ်းလႃး ပၢႆးယူႇလီၵၼ်လႄႈ ငိူင်ႉဝႄႈ လွင်ႈၵူၼ်းၼမ်ၶႃႈၼေႃႈ လႄႈ ႁဵတ်းၸွမ်းၼင်ႇပၵ်းပိူင်ဝၢၼ်ႈမိူင်းၶႃႈ။ ပိူၼ်ႈယူႇၼႂ်းၶၵ်ႉတွၼ်ႈၶိူဝ်ႇၾိဝ်းၼႆၵေႃႈ ယႃႇပေဢွၵ်ႇႁိူၼ်းဢွၵ်ႇယေး တႄႇဢဝ် 10 မူင်းၵၢင်ၶမ်ႈၵႂႃႇ တေႃႇပေႃးထိုင် 4 မူင်းၵၢင်ၼႂ်ၼၼ်ႉ တၵ်းတေဢမ်ႇလႆႈဢွၵ်ႇႁိူၼ်းၼႆ ႁဝ်းၵေႃႈယႃႇပေဢွၵ်ႇႁိူၼ်း။ ပေႃးဝႃႈၸဝ်ႈၼႃႈတီႈၾၢႆႇပလိၵ်ႈပိူၼ်ႈ တမ်ႇရူတ်ႇပိူၼ်ႈႁၼ်ၸွမ်းၼႃႈၸွမ်းတၢင်းၼႆ ပိူၼ်ႈၺွပ်း လႄႈ ပိူၼ်ႈမႂ်တႄႉတႄႉၵမ်းလဵဝ်ၶႃႈ။ ပိူၼ်ႈတေဢမ်ႇမီးၵၢၼ်ယွမ်းၶႂၢမ်းၵၼ်ၶႃႈၼႃႇ၊ ဢမ်ႇမီးၵၢၼ်ဢလုမ်ႈဢလူၺ်းပၼ် ၵႂႃႇလႄႈ ၵႂႃႇလႄႈၼႆ တေဢမ်ႇမီးၶႃႈ။ ပိူၼ်ႈၺွပ်းတႄႉ ပိူၼ်ႈၺွပ်းတႄႉ လႄႈၵေႃႈ ပိူၼ်ႈၵေႃႈပၼ်တၢမ်ႇတႄႉ။ ဢၼ်ၼႆႉ ၾၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်းၶႃႈ ၸိူဝ်းဢၼ်ယူႇၼႂ်းမိူင်းထႆး ၵူႈတီႈတီႈၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ မႃးထူပ်းၺႃးၵၼ်ထႅင်ႈမိူဝ်ႈၽုၵ်ႈၶႃႈဢေႃႈ။ တႄႇဢဝ်ၶၢဝ်းယၢမ်း 9 မူင်းၶိုင်ႈ ၵၢင်ၶမ်ႈ တေႃႇထိုင် 11 မူင်းၶႃႈ။ တွၼ်ႈတႃႇၶမ်ႈၶိုၼ်းၼႆႉ သူင်ႇပီႈၼွင်ႉၶဝ် ၶဝ်ႈၼွၼ်းလူၺ်ႈၽဵင်းၵႂၢမ်း သၵ်ႉၶႃႉႁႃႉသေ ပုၵ်ႈၼိုင်ႈ ယဝ်ႉၵေႃႈ တေယွၼ်းလၢတ်ႈၵႂၢမ်းဝႃႈ ၼွၼ်းလပ်းၾၼ်လီၶႃႈ။ မွၼ်းမွၼ်းလွႆးလွႆး မႂ်ႇသုင်ၶႃႈ။ မီးၼႆၼႆႉ ဢူၺ်း ဢဝ် သိႁၢႆ မီးၵၼ်ၼႆၶႃႈ။ ဢူဝ်ႇၶေႇ ဢဝ်ၸႂ်ၼႆႉ ဢူဝ်ႈ မၼ်းၸႂ်ႈ ဢဝ် သိႁၢႆလႃႈ ၵူဝ် ယူႇၼႆႉ ယူႇၼႆႉ ဢဝ် 52 52 သၵ်ႉၶႃႉႁႃႉ ဢဝ်ဝဵၼ်း ဢဝ် ယူႇၼႆႈဝႃႈ ဢႃႇလႆႈဝႃႈၼႆႉ ဢဝ် ယူႇၼႆႈဝႃႈ ၵိုင်ႇတင်ႈလူၺ်ႈၼႆႉၼႃႇ။ မိူဝ်ႈၽွင်းတိုၵ်ႉလဵၵ်ႉဢွၼ်ႇ ၶူၼ်ၶွၼ်ႇမူၵ်းတဝ်ႈ ၼႃႈ။ ႁူဝ်ၶမ်ႈ ၸမ်လပ်းသိင်ႇ ၸွမ်းႁွမ်း ၵဝ်ၵုမ်ႇၵွမ်ႈၼင်ႈယူႇႁင်းၵဝ် မိူၼ်ငဝ်းၸိူဝ်းတူၺ်းလူင်မွၵ်ႇဝႆႉ တႃၼႆႉႁၢင်ႈပေႉမႃးသႅပ်ႇၶိုၼ်ႈ တူၺ်းမွၵ်ႇဢမ်ႇၸိုၼ်ႈဝူတ်ႈဝူၺ်းဝၢႆး။ ႁူဝ်ၶမ်ႈ ၸမ်လပ်းသိင်ႇ ၸွမ်းႁွမ်း ၵဝ် ၵုမ်ႇၵွမ်ႈ ၼင်ႈယူႇႁင်းၵဝ် မိူၼ်ငဝ်းၸိူဝ်းတူၺ်းလူင်မွၵ်ႇဝႆႉ။ တႃၼႆႉႁၢင်ႈပေႉမႃးသႅပ်ႇၶိုၼ်ႈ တူၺ်းမွၵ်ႇဢမ်ႇၸိုၼ်ႈဝူတ်ႈဝူၺ်းဝၢႆး ၽၢႆႇမိုဝ်းသီတႃၶိုၼ်းယၵ်ႉထႅင်ႈ ဢမ်ႇႁၼ်ၸႅင်ႈ မိူၼ်မိူဝ်ႈၵႆႈယဝ်ႉ။ တႃၵဝ်ပဵၼ်သင်ၵႂႃႇလႃႇၼႆ တႃၵဝ်ၽိူမ်ႇႁိုဝ် တႃၵဝ်လၢႆႈ ဢမ်ႇၼၼ် ပၢႆးပႃးတႃမေႃႁိုဝ်။ တေပဵၼ်ဢၼ်လၢႆးလႃႇၸိူဝ်း ၵဝ်မိူၼ်မိုင်းၵွင်ႈယူႇၵေႃႉလဵဝ် ၽိူဝ်ႇသဵင်တႅတ်ႈတႅဝ်းသႅၼ်ပၢဝ်ႇႁွင်ႇ မုင်ႈၸၵ်းႁႅၼ်တူၺ်းၼိူဝ်ၾႃႉ ႁၼ်သႂ်ႇလိူၼ်လၢဝ်လႅင်းပေႃးႁိူဝ်ႉ ၶုပ်ႉၶုပ်ႉၸႂ်သေလၢမ်းၽူႈလႂ် ဢမ်ႇၸႂ်ႈပဵၼ် ၵွပ်ႈပိူဝ်ႈတႃၵဝ် ပဵၼ်ဢၼ်ၽႅဝ်ထိုင်လပ်းသိင်ႇယဝ်ႉ။ ၸႂ်ၵဝ်ၵႂၢင်ႈလႄႈတႃၵဝ်လၢႆႈ ၸင်ႇတေၶိုၼ်းႁူႉတူဝ်ဝၢႆးလင်။ ႁူဝ်ၶမ်ႈ ၸမ်လပ်းသိင်ႇ ၸွမ်းႁွမ်း ၵဝ်ၵုမ်ႇၵွမ်ႈၼင်ႈယူႇႁင်းၵဝ် မိူၼ်ငဝ်းၸိူဝ်းတူၺ်းလူင်မွၵ်ႇဝႆႉ။ တႃၼႆႉႁၢင်ႈပေႉမႃးသႅပ်ႇၶိုၼ်ႈ တူၺ်းမွၵ်ႇဢမ်ႇၸိုၼ်ႈဝူတ်ႈဝူၺ်းဝၢႆး ၽၢႆႇမိုဝ်းသီတႃၶိုၼ်းယၵ်ႉထႅင်ႈ ဢမ်ႇႁၼ်ၸႅင်ႈ မိူၼ်မိူဝ်ႈၵႆႈယဝ်ႉ။ တႃၵဝ်ပဵၼ်သင်ၵႂႃႇလႃႇၼႆ တႃၵဝ်ၽိူမ်ႇႁိုဝ် တႃၵဝ်လၢႆႈ ဢမ်ႇၼၼ် ပၢႆးပႃးတႃမေႃႁိုဝ်။ တေပဵၼ်ဢၼ်လၢႆးလႃႇၸိူဝ်း ၵဝ်မိူၼ်မိုင်းၵွင်ႈယူႇၵေႃႉလဵဝ် ၽိူဝ်ႇသဵင်တႅတ်ႈတႅဝ်းသႅၼ်ပၢဝ်ႇႁွင်ႇ မုင်ႈၸၵ်းႁႅၼ်တူၺ်းၼိူဝ်ၾႃႉ ႁၼ်သႂ်ႇလိူၼ်လၢဝ်လႅင်းပေႃးႁိူဝ်ႉ ၶုပ်ႉၶုပ်ႉၸႂ်သေလၢမ်းၽူႈလႂ် ဢမ်ႇၸႂ်ႈပဵၼ် ၵွပ်ႈပိူဝ်ႈတႃၵဝ် ပဵၼ်ဢၼ်ၽႅဝ်ထိုင်လပ်းသိင်ႇယဝ်ႉ။ ၸႂ်ၵဝ်ၵႂၢင်ႈလႄႈတႃၵဝ်လၢႆႈ ၸင်ႇတေၶိုၼ်းႁူႉတူဝ်ဝၢႆးလင်။ လႅတ်ႇၸူမ်ၶဝ်ႈလပ်းလွႆ ၸမ်ၵွႆသၢႆလႅင်းမၼ်း ဢေႃႈ ဝၼ်းတေၶမ်ႈယဝ်ႉလူင် ၼူၵ်ႉဢွၼ်ႇၶဝ်ၽူၵ်ႇမိၼ် ဢွၵ်ႇႁႃၵိၼ်တင်းဝၼ်း တွင်ႉမၼ်းတဵမ်ယဝ်ႉလႄႈ ႁၢၼ်ႉၸႂ်ပွၵ်ႈႁင်းၵဝ် ႁွင်ႉပၢဝ်ႇသဵင်ၵႂၢမ်းမူၼ်ႈ ဢေႃႈ ဝၼ်းၼႆႉတဵမ်ထူၼ်ႈယဝ်ႉၼႆ ၼွၼ်းမႃးတင်းဝၼ်းယဝ်ႉ တူဝ်ၵဝ်လုၵ်ႉသီတႃ တႃႁႃၵိၼ် တၼ်းၶိုၼ်း တႃႇၼွၼ်းတိုၼ်းဢိမ်ႇယဝ်ႉၼႆႁိုဝ်။ ယၢမ်းမိူဝ်ႈၼႆႉ ၵၢင်ဝၼ်း သတ်းတၼ်းယဝ်ႉၵၢၼ်ၶဝ် ၵဝ်ပဵၼ်ၵူၼ်းသမ်ႉၼႃႇ ယဝ်ႉၵၢၼ်ငၢၼ်းသင်လႃႇၵဝ် ယူႇပူၼ်ႉသဵင်ၶၢဝ်းယၢမ်း တေႃႇတႄႉမီးၵႂၢမ်းဢွၼ်ႇပုၵ်ႈၼႆႉယဝ်ႉ။ လႅတ်ႇၸူမ်းၶဝ်ႈလပ်းလွႆ ၸမ်ၵွႆသၢႆလႅင်းမၼ်း ဢေႃႈ ဝၼ်းတေၶမ်ႈယဝ်ႉလူင် ၼူၵ်ႉဢွၼ်ႇၶဝ်ၽူင်ႉမိၼ် ဢွၵ်ႇႁႃၵိၼ်တင်းဝၼ်း တွင်ႉမၼ်းတဵမ်ယဝ်ႉလႄႈ ႁၢၼ်ႉၸႂ်ပွၵ်ႈႁင်းၵဝ် ႁွင်ႉပဝ်ႇသဵင်ၵႂၢမ်းမူၼ်ႈ ဢေႃႈ ဝၼ်းၼႆႉတဵမ်ထူၼ်ႈယဝ်ႉၼႆ ၼွၼ်းမႃးတင်းဝၼ်းယဝ်ႉ တူဝ်ၵဝ်လုၵ်ႉသီၵႃႈ တႃႇႁႃၵိၼ်တင်းၶိုၼ်း တႃႇၼွၼ်းတိုၼ်းဢိမ်ႇယဝ်ႉၼႆ ယၢမ်းမိူဝ်ႈၼႆႉတင်းဝၼ်း သတ်းတၼ်းယဝ်ႉၵၢၼ်ၶဝ် ၵဝ်ပဵၼ်ၵူၼ်းသမ်ႉၼႃႇ ယဝ်ႉၵၢၼ်ငၢၼ်းသင်လႃႇၵဝ် ယူႇပူၼ်ႉသဵင်ၶၢဝ်း